လူၺ်ႈလွင်ႈတပ်ႉသိုၵ်းတႆးသွင်ၸုမ်း ဢၼ်တေပဵၼ်ပၼ်ႁႃလွင်ႈပၢင်တိုၵ်းၵၼ်ၶိုၼ်းထႅင်ႈၼၼ်ႉၼႆ ႁဝ်းၶႃႈမႃးတူၺ်းတင်းတပ်ႉသိုၵ်းၶၢင် KIA ဢွၼ်တၢင်းၵွၼ်ႇၶႃႈၼေႃႈ။ တပ်ႉသိုၵ်းၶၢင် KIA တႄႉၵေႃႈ ပိုတ်ႇပၢင်တိုၵ်း သိမ်းဝၢၼ်ႈသိမ်းဝဵင်းမႃး ဝၼ်းမိူဝ်ႈၼႆႉၵေႃႈ သိမ်းလႆႈထႅင်ႈ ဝဵင်းဢိၼ်းတေႃႇၵျီးၼႆႉၶႃႈၼေႃႈ။ ဝဵင်းဢိၼ်းတေႃႇၵျီးၼႆႉ ယူႇဝႆႉတၢင်း တိူင်းၸႄႈၵႅင်းၶႃႈၼေႃႈ၊ သၵၢႆးတၢင်းၶႃႈၼေႃႈ၊ တီႈပိုၼ်ႉတီႈၶွင်မိူင်းပီႈၼွင်ႉတႆးလႅင်ၶႃႈ။ တီႈၼႆႈၼႆႉ KIA လႄႈတင်း PDF ၶဝ် ႁူမ်ႈႁွမ်းၵၼ်သေလႄႈ ယိုတ်းသိမ်းဢဝ်လႆႈတင်းမူတ်းၼႆၶႃႈၼေႃႈ၊ တီႈဝဵင်းဢိၼ်းတေႃႇၵျီး။ ယဝ်ႉၵေႃႈ လႆႈတူဝ်လိပ်းသိုၵ်းမၢၼ်ႈ 40 ပၢႆၼေႃႈ ဢၼ်မႃးယွမ်းသုမ်း ဢၼ်လႆႈလူႉၵွႆၵႂႃႇတႄႉၵေႃႈ မီးၼမ်ဝႆႉၶႃႈၼေႃႈ။ ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ ၸိူဝ်းၼႆႉၵေႃႈ တပ်ႉသိုၵ်းၶၢင် KIA ၶဝ် လႄႈတင်း PDF ၶဝ် ႁုပ်ႈသိမ်းလႆႈၼမ်တႄႉတႄႉၼႆၶႃႈၼေႃႈ။ ၵမ်းၼႆႉ ပေႃးမႃးတူၺ်းၽၢႆႇတၢင်းရၶႅင်ႇၵေႃႈ မိူဝ်ႈ 2 ဝၼ်းပူၼ်ႉမႃးၵေႃႈ လႆႈပိုၼ်ၽၢဝ်ႇဝႃႈ ယိုတ်းလႆႈတင်းတိူင်းပၵူဝ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၽၢႆႇတၢင်းတပ်ႉသိုၵ်း AA ၶဝ်ၵေႃႈ ဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ ၵမ်းၼႆႉ ၼႂ်းၶၢဝ်းယၢမ်းတီႈဢၼ် လၢႆလၢႆၸုမ်း သိမ်းဝဵင်းၵႂႃႇ လၢႆလၢႆဝဵင်းယူႇၼၼ်ႉၼႆ ၶိုၼ်းမႃးတူၺ်းထႅင်ႈ တၢင်းၽၢႆႇတပ်ႉသိုၵ်း MNDAA ၵူဝ်းၵၢင်ႉ ဢိတ်းၼိုင်ႈၶႃႈၼေႃႈ။ ၽၢႆႇတၢင်းတပ်ႉသိုၵ်း MNDAA ၵူဝ်းၵၢင်ႉၼႆႉၵေႃႈ ဢွၼ်ႁူဝ်ၼမ်းၼႃႈလႆႈ ၾိူင်ႇတႃႇသဵင်ႇၶႃႈၼေႃႈ။ ဝၼ်းမိူဝ်ႈၼႆႉ လႆႈဢွၼ်ဢဝ်လုၵ်ႈၼွင်ႉပွင်ပၢႆ လႄႈ ပေႃႈမႄႈပီႈၼွင်ႉၵူၼ်းမိူင်း ၸိူဝ်းဢၼ်ပဵၼ်ပေႃႈမႄႈၶွင်ၵူၼ်းသိုၵ်းႁၢၼ် ၸိူဝ်းလႆႈလပ်းတႃလိုမ်းမိူင်းၵႂႃႇ ၼႂ်းၶၢဝ်းယၢမ်းပၢင်တိုၵ်းၼၼ်ႉၼႆ ၾိူင်ႇတႃႇသဵင်ႇၵေႃႈ လႆႈဢဝ်လုၵ်ႈၼွင်ႉမၼ်း တင်းၼမ်တင်းလၢႆ လႄႈ ပေႃႈမႄႈပီႈၼွင်ႉၵူၼ်းမိူင်းသိုၵ်းႁၢၼ် ၸိူဝ်းဢၼ်လႆႈလူႉတၢႆၵႂႃႇၸိူဝ်းၼၼ်ႉၼႆ ၵႂႃႇၵၼ်ႇတေႃးၶုမ်ပႃႇႁဵဝ်ႈ ၵူၼ်းသိုၵ်းႁၢၼ်ၸိူဝ်းၼၼ်ႉၶႃႈၼေႃႈ၊ တီႈၶဝ်လႆႈလူႉတၢႆၵႂႃႇ တီႈဝဵင်းလႃႈသဵဝ်ႈ တၢႆၵႂႃႇတင်းၼမ်တင်းလၢႆ။ ၵမ်းၼႆႉသမ်ႉ တပ်ႉသိုၵ်း MNDAA ၵူဝ်းၵၢင်ႉၶဝ် တေ ၽၢႆႇတၢင်းမိူင်းၶႄႇၶဝ် ၸီႉသင်ႇႁႂ်ႈထွၼ်တပ်ႉသိုၵ်းဢွၵ်ႇ ႁႂ်ႈယဝ်ႉၽၢႆႇၼႂ်းဝၼ်းထီႉ 22 လိူၼ်ထူၼ်ႈ 4 ၼႆႉၼႆၶႃႈၼေႃႈ။ ႁႂ်ႈယဝ်ႉၽၢႆႇၼႂ်းဝၼ်းထီႉ 22 လိူၼ်ထူၼ်ႈ 4။ ၵမ်းၼႆႉ ၽၢႆႇတၢင်းတပ်ႉသိုၵ်း MNDAA ၵူဝ်းၵၢင်ႉၶဝ်ၵေႃႈ ၶိုၼ်းလႆႈပိုၼ်ၽၢဝ်ႇ တႃႇတေၸွႆႈထႅမ်ၵူၼ်းမိူင်း ယွၼ်ႉပိူဝ်ႈဝႃႈ လႆႈမႃးယိုတ်းသိမ်းဝဵင်းလႃႈသဵဝ်ႈသေလႄႈ ႁဵတ်းႁႂ်ႈမီးၵူၼ်းသိုၵ်းလူႉတၢႆၵႂႃႇတင်းၼမ်တင်းလၢႆ ယဝ်ႉၵေႃႈ မီးႁိူၼ်းယေးပေႃႈမႄႈပီႈၼွင်ႉၵူၼ်းမိူင်း လူႉလႅဝ်ၵူၼ်ႇပင်းလႄႈ တူၵ်းၵႂႃႇၼႂ်းၵွင်ၾႆးၵေႃႈ မီးဝႆႉတင်းၼမ်ၼႆ တေမီးယူႇမွၵ်ႈ 309 လင်ၶႃႈၼေႃႈ။ ဢၼ်ၼၼ်ႉၵေႃႈ ၽၢႆႇတၢင်းတပ်ႉသိုၵ်း MNDAA ၵူဝ်းၵၢင်ႉၶဝ် တမ်းဝၢင်းဝႆႉငိုၼ်း သႅၼ်ပွင်ႇမၼ်း မိုၼ်ႇသႅၼ်ပၢႆၶႃႈၼေႃႈ။ သႅၼ်ပွင်ႇမၼ်းၼႆႉ ၼပ်ႉႁူဝ်မိုၼ်ႇမၼ်းၶႃႈၼႃႇ၊ မိုၼ်ႇသႅၼ်ပၢႆ ၵေႃႈဝၢင်းၽႅၼ်တႃႇတေ ၶိုၼ်းယေႃႇၵႄးပၼ်ၶိုၼ်းၼၼ်ႉၶႃႈၼေႃႈ၊ သႂ်ႇတႅၼ်းပၼ်ၶိုၼ်း တီႈပီႈၼွင်ႉၵူၼ်းမိူင်း ဢၼ်လႆႈႁိူၼ်းယေး လူႉၵွႆၵႂႃႇၶႃႈၼေႃႈ။ ၸိူဝ်းၼႆႉၵေႃႈ ပဵၼ်လွင်ႈတၢင်းဢၼ်တပ်ႉသိုၵ်းၵူဝ်းၵၢင်ႉၶဝ်ၵေႃႈ မိူဝ်ႈလဵဝ်ၼႆႉၵေႃႈ ၵူဝ်းၵၢင်ႉၶဝ်ၵေႃႈ ထွႆထွၼ်ဢွၵ်ႇဝဵင်းလႃႈသဵဝ်ႈၵႂႃႇ ၵမ်းဢီးလီယဝ်ႉၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းမိူင်းၶႄႇၶဝ် ပီႈၽႅင်းၼၼ်ႉၶႃႈၼေႃႈ၊ ဢမ်ႇထွၼ်ၵေႃႈဢမ်ႇလႆႈၼႆ ႁႂ်ႈထွၼ်သိုၵ်းႁႂ်ႈယဝ်ႉ ၽၢႆႇၼႂ်းဝၼ်းထီႉ 22 ၼႆၶႃႈၼေႃႈ၊ ၽၢႆႇတၢင်းတပ်ႉသိုၵ်းၵူဝ်းၵၢင်ႉၶဝ်ၶႃႈၼႃႇ။ ဢဝ်ၶႃႈ ၵမ်းၼႆႉ ႁဝ်းၶႃႈ လိူဝ်သေႁဝ်းၶႃႈ မႃးတူၺ်းတၢင်း KIA ၶဝ် AA ၶဝ် ယဝ်ႉ ၵူဝ်းၵၢင်ႉၶဝ်ယဝ်ႉၼၼ်ႉၼႆ ႁဝ်းၶိုၼ်းမႃးတူၺ်းထႅင်ႈ တပ်ႉသိုၵ်း SSPP/SSA ဝၢၼ်ႈႁႆးၶႃႈၼေႃႈ။ SSPP/SSA ပႃႇတီႇမႂ်ႇသုင်ၸိုင်ႈတႆး ငဝ်ႈငုၼ်းဝၢၼ်ႈႁႆး မၢင်ၵေႃႉၵေႃႈ ႁွင်ႉဝႃႈ ဝၢၼ်ႈႁၢမ်းၶႃႈၼေႃႈ။ ႁဵတ်းသင်လႃႇၼႆ ဝဵင်းမိူင်းၵိုင်ၼႆႉၵေႃႈ ၸမ်တေႁၢမ်းၶႃႈ၊ ဝၢၼ်ႈၼွၵ်ႈၼႃးပၢင်ၼႆႉ လၢႆဝၢၼ်ႈၼႆႉ ႁၢမ်းၵႂႃႇၼမ်တႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ တင်းသိုၵ်းဝႃႉ UWSA လႄႈ တင်းသိုၵ်း SSPP/SSA ၼႆႉ ႁေႃႈလိုပ်ႈၵူၼ်းမိူင်း ႁႂ်ႈၵူၼ်းမိူင်းၼႆႉပၢႆႈ။ ၵမ်းၼႆႉ ႁႃလွၵ်းလၢႆး ၵူႈလၢႆး ၵူႈပၢႆး ၵူႈဢၼ် တွၼ်ႈတႃႇတေၵူၼ်းမိူင်း ပေႃးတေဢမ်ႇယူႇလႆႈၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶဝ်ဢဝ်ၵႅင်ႉၶေႃးသဵၼ်ႇတိူဝ်ႇၼႆႉ မိူဝ်းဝႆႉတီႈဝဵင်းမိူင်းၵိုင်ၶႃႈၼေႃႈ၊ မိူဝ်းဝႆႉတီႈဝဵင်းမိူင်းၵိုင် တီႈဝၢၼ်ႈမူင်ႈ ဝဵင်းမိူင်းၵိုင်ၶႃႈ။ ဢၼ်ၼႆႉ တပ်ႉသိုၵ်းဝႃႉ UWSA လႄႈ တပ်ႉသိုၵ်း SSPP/SSA ဢဝ်ၵႅင်ႉၶေႃးသဵၼ်ႇတိူဝ်ႇ ဢၼ်ယူႇတၢင်းဝၢၼ်ႈပၢင်ႇ 758 ၼႆႉၶႃႈၼေႃႈ၊ ဢၼ်ယူႇမိူဝ်ႈတၢင်းၼႆႉ ယူႇၼႂ်းၼႃႈတီႈ 758 မိူဝ်ႈလဵဝ်ၼႆႉ ၶၢႆႉမိူဝ်းယူႇတၢင်းဝၢၼ်ႈမူင်ႈၶႃႈၼေႃႈ။ တီႈၼႆႈ တၢင်းၽၢႆႇတၢင်း SSPP ၶဝ် ဢဝ်ႁူမ်ႇလူမ်ႈပၼ်ၼႆ တင်းတပ်ႉသိုၵ်းဝႃႉ UWSA ဢဝ်ႁူမ်ႇလူမ်ႈပၼ် ယဝ်ႉၵေႃႈ တဵၵ်းၸႂ်ႉၵူၼ်းမိူင်းၼႆႉ ပႂ်ႉယၢမ်းပၼ်တႃႇသေႇၶႃႈၼေႃႈ။ ၸႂ်ႉၵူၼ်းမိူင်းၼႆႉ ပႂ်ႉယၢမ်းပၼ် ပေႃးဝႃႈငိၼ်းၶၢဝ်ႇမၢၼ်ႈမႃးၼႆ ဝႃႈဝၢၼ်ႈလႂ်သေဢမ်ႇဝႃႈ ပေႃးဝႃႈတူၵ်းၼႃႈလႄႈ ပေႃးတူၵ်းပုၼ်ႈၽွၼ်းမႃးၼႆ ဝၢၼ်ႈၼၼ်ႉ တေလႆႈၵႂႃႇပွင်ႇလႅင်းပၼ် တီႈတပ်ႉသိုၵ်းဝႃႉ လႄႈ တပ်ႉသိုၵ်း SSPP တီႈမိူင်းၵိုင်ၶႃႈၼေႃႈ၊ တီႈပၢင်ႇၵေႇတူႉ ႁၢမ်းငၢႆး။ ၵမ်းၼႆႉ ၵူၼ်းမိူင်းၼႆႉၵေႃႈ ၵူဝ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈသိုၵ်းမၢၼ်ႈမိူဝ်းၵႂႃႇၼႆ ၶဝ်ၵေႃႈသမ်ႉ တၢင်းၼိုင်ႈၼႆႉၵေႃႈ ၵူဝ်သိုၵ်းမၢၼ်ႈ၊ ထႅင်ႈတၢင်းၼိုင်ႈၼႆႉၵေႃႈ ၵူဝ်သိုၵ်းဝၢၼ်ႈႁႆး လႄႈ သိုၵ်းဝႃႉၼႆ ႁဵတ်းႁႂ်ႈၵူၼ်းမိူင်းၼႆႉၵေႃႈ ဢမ်ႇၶႂ်ႈႁတ်းယူႇႁတ်းသဝ်းၼၼ်ႉၶႃႈၼႃႇၼေႃႈ။ ၵေႃႈလႆႈဢွၼ်ၵၼ်ငိူင်ႉဝႄႈပၢႆႈပႅတ်ႈၼႆ ဝၢၼ်ႈၵေႃႈႁၢမ်းၵႂႃႇလၢႆလၢႆဝၢၼ်ႈၶႃႈၼေႃႈ။ ဝၢၼ်ႈဢၼ်ႁၢမ်းၸိူဝ်းၼၼ်ႉ ႁဝ်းၶႃႈတေဢမ်ႇလၢတ်ႈယဝ်ႉ ယွၼ်ႉပိူဝ်ႈသင်လႃႇၼႆ ပေႃးဝႃႈ ဝၢၼ်ႈလႂ်ဝၢၼ်ႈလႂ် ပေႃးတွၵ်ႇၸိုဝ်ႈဝၢၼ်ႈမၼ်းၵႂႃႇၼႆ ၶဝ်တေမိူဝ်းပေႉၵိၼ်ၵူၼ်းမိူင်းၶႃႈၼေႃႈ။ ၶဝ်တေပေႉၵိၼ်ၵူၼ်းမိူင်း ၶဝ်တေမိူဝ်းမတ်ႉ မိူဝ်ႈလဵဝ်ၼႆႉ ၶဝ်မိူဝ်းမတ်ႉၵူၼ်းမိူင်းၵႂႃႇၼႆ ဢမ်ႇႁူႉလၢႆဝၢၼ်ႈယဝ်ႉၶႃႈၼႃႇ။ ၶဝ်မတ်ႉၵႂႃႇယဝ်ႉၵေႃႈ ဢဝ်လွင်ႈတၢင်းဢၼ်ဝႃႈ သူမီးလုၵ်ႈၶူဝ်းလၢႆး ယူႇမိူင်းထႆးၵေႃႈယဝ်ႉ ယူႇမိူင်းၶႄႇၵေႃႈယဝ်ႉ ႁႂ်ႈႁွင်ႉမႃး။ ပေႃးဝႃႈတိုၵ်ႉယူႇၼႂ်းသိုၵ်းၶူဝ်းလၢႆးၵေႃႈ ႁႂ်ႈႁွင်ႉမႃးၼႆ ဢၼ်ပိူၼ်ႈမီး ၶဝ်တေလႆႈၼႄၼမ်ႉၵတ်ႉၶဝ်ဢႃႈ ၼႃႇ၊ ၼႄၼမ်ႉၵတ်ႉၶဝ်ဢမ်ႇၵႃး ၼႄလွင်ႈသိုဝ်ႈယူဝ်းၶဝ် ၼႃႇ။ ၵူၼ်းလူင် RCSS ၼႆႉ လူဝ်ႇလႆႈၼႄလွင်ႈၼႆႉ ၼႃႇ။ ပေႃးၼႄလွင်ႈၼႆႉလႆႈ ၶဝ်ႁႃၵူၼ်းမိူင်းလႆႈၼႆ ၸူႉငိုၼ်းၵၼ်လႆႈၼႆ ၶိူင်ႈလၢၵ်ႈၼၢၵ်ႈၼၼ်ႉ မၼ်းမႆႈၸႂ်ၵူၼ်းမိူင်းတိုၵ်း။ ၵူၼ်းမိူင်းၼႆႉ ဝႃႈပေႃးထွင်ႇပေႃးၸၢၼ်း ၶႃႈယုမ်ႇယမ်ဝႃႈ ၽွမ်ႉတႃႇတေၸွႆႈ RCSS ၼႆႉ ၵိုတ်းတင်းၼမ် မီးတင်းၼမ်ဢႃႈ ၼႃႇ။ မိူၼ်ၸိူင်ႉၼင်ႇ ၵူၼ်းမီးငိုၼ်းႁဝ်းၸိူဝ်းၼႆႉ ၶဝ်မီးငိုၼ်းဢေႃႈ ၶဝ်ႁဵတ်းႁိူၼ်းဝႆႉ တင်ႈတုၵ်းသုၵ်း ၵမ်းလိုၼ်းမႃး ၶဝ်ဢမ်ႇယူႇလႆႈၶႃႈလူး။ ပေႃးၶဝ်ပေႃးပေႃးသုတ်းသုတ်း ပေႃးၶဝ်ပေႃးပေႃးသုတ်းသုတ်းၵေႃႈ ဢဝ်ငိုၼ်းလဵင်ႉဢဝ်လႆႈၸူဝ်ႈၶၢဝ်းဝႆႉ။ ပေႃးဝႃႈ ငိုၼ်းၶဝ်ၸမ်သဵင်ႈဢဝ်ၼႆၵေႃႈ ပိူၼ်ႈမႃးႁႆႇလုၵ်ႈႁႆႇလၢၼ်ႁဝ်းၵႂႃႇၵေႃႈ ၵူၼ်းမီးၵေႃႈလႆႈပၢႆႈ ၵူၼ်းမီးၵေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းတီႈၼၼ်ႈယဝ်ႉၼႆ ၼႂ်းၶၢဝ်းယၢမ်းဝၢၼ်ႈမိူင်းသုၵ်ႉသၵ်ႉ မွၵ်ႈၵႃႈၼၼ်ႉၼႆႉ ႁဝ်းဢမ်ႇထၢင်ႇဝႃႈ ၶူဝ်းၶဵဝ်ၼႆႉ တေၸႂ်ႁၢႆႉ ၸႂ်မိူၵ်ႈ ၸႂ်လိူင်ႇ ထိုင်မွၵ်ႈၵႃႈၼႆႉ ႁဵတ်းႁၢႆႉတေႃႇၸိူဝ်ႉၶိူဝ်း ၶဝ်ဢမ်ႇၵႂႃႇတိုၵ်းမၢၼ်ႈၼၼ်ႉ ၶဝ်ထုၵ်ႇလီလႆႈႁူမ်ႇလူမ်ႈမၼ်း ၵူၼ်းမိူင်းလႄႈ ဢမ်ႇၸႅၵ်ႇၽေ ဢမ်ႇဝႃႈသူယၢမ်ႈယူႇၼႂ်းၶူဝ်းလၢႆးၵေႃႈယဝ်ႉ သူၵေႃႈဢမ်ႇလိူဝ်လႆႈသူၵႂႃႇၵူၺ်း။ ဢၼ်ၵူၼ်းသိုၵ်းဢၼ်မႃးယူႇၸွမ်းသူၸိူဝ်းၼၼ်ႉၵေႃႈ ၶဝ်ဢမ်ႇလိူဝ်လႆႈလႄႈ ၶဝ်မႃးၵူၺ်း။ သူလူဝ်ႇၶိုၼ်းဢဝ်ၸႂ်ၶဝ်မႃးသႂ်ႇၸႂ်ႁဝ်း ၼႃႇ။ ဢၼ်မႃးႁဵတ်းသိုၵ်းသူၸိူဝ်းၼၼ်ႉ ဢမ်ႇၸႂ်ႈဝႃႈတဵမ်ၸႂ် ၵဵၼ်ၶူဝ်းၵဵၼ်လိူင်ႇၵႂႃႇယူႇၸွမ်းသူ ဢမ်ႇၸႂ်ႈလူး။ သူၵေႃႈတဵၵ်းတဵင်ဢဝ်မႃးၵူၺ်းၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်ယူႇၼႂ်းမိူင်းၵိုင်ၵေႃႈလီ လၢႆးၶႃႈၵေႃႈလီ ယူႇတီႈလႂ်ၵေႃႈယဝ်ႉ ႁႂ်ႈပေႃးဝႃႈ တဵမ်ဢူၵ်းတဵမ်ၸႂ်ၵေႃႈ ၶႂ်ႈလုၵ်ႉၽိုၼ်ႉမႃးၼႆၵေႃႈ ယူႇၸွမ်းၶူဝ်းလၢႆးၼႆၵေႃႈ မၼ်းၵေႃႈမီးဢေႇ ဢမ်ႇၸႂ်ႈဝႃႈမီးၵေႃႈ မီးဢေႇၶႃႈ ၼႃႇ။ ယွၼ်ႉပိူဝ်ႈမၼ်း ယွၼ်ႉပိူဝ်ႈတူၵ်းၼႃႈႁိူၼ်းမႃးႁေ ပေႃးဢမ်ႇၵႂႃႇၵေႃႈ သမ်ႉတေလႆႈပၢႆႈ ပေႃးဢမ်ႇၶႂ်ႈပၢႆႈ သမ်ႉလူဝ်ႇႁၵ်ႉသႃဝႆႉ တိုၵ်းႁႆႈလွၵ်းၼႃးပဵၼ် ႁိူၼ်းယေးတီႈယူႇႁဝ်းၼႆႉ ၵေႃႈၵႃႈလႆႈယွမ်းၸုၼ်ႉလုၵ်ႈၸၢႆးႁႂ်ႈၵႂႃႇႁဵတ်းဢႃႈ ၼႃႇ။ ၵမ်းၼႆႉသမ်ႉဝႃႈ သူယၢမ်ႈၸွႆႈသိုၵ်းၶူဝ်းလၢႆးလူင် သူယၢမ်ႈယူႇၼႂ်းၶူဝ်းလၢႆးလူင် ႁွင်ႉမႃးၵူၼ်းသူ ႁွင်ႉမႃးလုၵ်ႈသူ ပေႃႈမႄႈမၼ်းၼႆႉ သင်မၼ်းႁွင်ႉလႆႈတႄႉ မၼ်းၵေႃႈႁွင်ႉမႃးၵႃႈ။ ပေႃးမၼ်းႁွင်ႉလႆႈၼႆ ဢၢႆႈၵႂႃႇယူႇၼႂ်းဝၢၼ်ႈထႆးၵေႃႈ ႁဝ်းၶႂ်ႈႁွင်ႉၶိုၼ်းၼႃႇ ၸႂ်ႈၵၼ်ၼႃႇ။ ၵေႃႈမၼ်းႁွင်ႉလႆႈ မၼ်းလူဝ်ႇပွင်ႇၸႂ်တူဝ်ၼၼ်ႉၼႃႇ ဢမ်ႇႁွင်ႉလႆႈ မဵဝ်းသိုၵ်းၼႆႉ မၢၼ်ႈမႃးဢဝ်ၵႂႃႇ ႁဝ်းၵႂႃႇႁွင်ႉမႃး မၢၼ်ႈပွႆႇမႃးၵေႃႈဝႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ တွင်းဝႃႈ ဢၼ်ၸိူဝ်းၼႆႉၼႆႉ သမ်ႉမႃးဢဝ်လွၵ်းလၢႆးဢၼ်ဝႃႈ သူယၢမ်ႈပၼ်ႁႅင်းၶူဝ်းလၢႆးဢိူဝ်ႈ သူမီးလုၵ်ႈၼႂ်းၶူဝ်းလၢႆးဢိူဝ်ႈ သူပွင်ႇၶၢဝ်ႇပၼ်ၶူဝ်းလၢႆး ၸိူင်ႉၼၼ်ၸိူင်ႉၼႆ မိူဝ်ႈမိပ်ႇၵူၼ်းမိူင်းၼႆႉတႄႉ ၼႃႇ ထႅမ်တီႈ ၵူၼ်းမိူင်းႁဝ်းလႆႈပၢႆႈၵႂႃႇၼမ်ဢေႃႈ။ ဢၼ်ယူႇတၢင်းႁွင်ႇၵေႃႈ ဢမ်ႇၵႅတ်ႇၶႄပၼ်သင်ၶဝ် ၶဝ်ၵေႃႈပၢႆႈၵႂႃႇတင်းၼမ်ဢေႃႈ။ ၵမ်းၼႆႉ ႁဝ်းမႃးယူႇတၢင်းၸၢၼ်းၼႆႉၵေႃႈ တၢင်းၸၢၼ်းၼႆႉ ဢမ်ႇသုၵ်ႉသၵ်ႉသင် ၵူၺ်းၵႃႈ ႁဝ်းမႃးႁဵတ်းႁႂ်ႈမၼ်းသုၵ်ႉၼႆႉ မၼ်းထုၵ်ႇလီလႆႈပဵၼ် မၼ်းထုၵ်ႇလီႁူႉၸႂ်မူၸႂ်မႃမၼ်း တီႈၼႆႈ သိုၵ်းဝၢၼ်ႈႁႆးၼႆႉ ၼႃႇ။ ၵူၺ်းၵႃႈ မၼ်းႁူႉၸႂ်မူၸႂ်မႃမၼ်း ၼႃႇ။ တွင်းဝႃႈၸိူင်ႉၼၼ်ၼႆႉ ဢၼ် မၢင်ၵေႃႉတႄႉဝႃႈ ယွၼ်ႉပိူဝ်ႈသူၸိူဝ်းၼႆႉလၢတ်ႈလႄႈ ၵူၼ်းႁဝ်း သိုၵ်းႁဝ်းလႆႈတိုၵ်းၵၼ်ၼႆ မၼ်းဢမ်ႇၸႂ်ႈၼႃႇ။ ၵူၼ်းမိူင်းၼႆႉ မၼ်းဢမ်ႇၸၢင်ႈလၢတ်ႈၵူၺ်း၊ မၼ်းၶႂ်ႈလၢတ်ႈၼႃႇၼႃႇ ၵူၼ်းမိူင်းတႆးႁဝ်းၶႃႈၼႆႉ မၼ်းဢမ်ႇၸၢင်ႈလၢတ်ႈ။ ယွၼ်ႉဝႃႈ ပေႃးဝႃႈထၢႆႇဝီႇတီႇဢူဝ်ႇဢွၵ်ႇမႃး ထၢႆႇမႃးႁိူၼ်းလႂ် ၵေႃႉလႂ်ပဵၼ်ၵူၼ်းထၢႆႇ ၶဝ်မိူဝ်းၸႅတ်ႈမိူဝ်းထၢမ်ဢဝ်ၼႃႇ ၸင်ႇၵႃႈႁိုဝ် ၼႃႇ။ သင်ၸၢင်ႈဝႃႈ မၼ်းၶႄႉၵွင်ႈပွတ်ႉမၼ်းမႃး ၵွင်ႈဢႃႇၵႃႇမႅၵ်ႉၵူတ်ႉမၼ်း ယႃႇပေမႃးလႄႈ ၵူႈတူဝ်တေႃႇတူဝ် ၵေႃႉတေႃႇၵေႃႉ ၽႂ်မႃးၵူဝ်ၵိၼ်ၶဝ်။ ၵူၺ်းၵႃႈ မီးၵွင်ႈႁႂ်ႈပေႉၵိၼ်ၵူၼ်းဝၢၼ်ႈၵေႃႈၼႆႉ မီးသိုၵ်းဝၢၼ်ႈႁႆးၵေႃႈၼႃႇ။ သိုၵ်းဢၼ်ပေႉၵိၼ်ၸိူဝ်ႉၶိူဝ်းၸဝ်ႈၵဝ်ႇၶိုၼ်းၼႆႉ ၼႂ်းမိူင်းႁူမ်ႈတုမ်တူဝ်ၶဝ်ၼႆႉ မီးသွင်ၸၢဝ်းၶိူဝ်း။ ၼိုင်ႈ သိုၵ်းမၢၼ်ႈ ပေႉၵိၼ်ၵူၼ်းၶိူဝ်းမၢၼ်ႈမၼ်းၶိုၼ်း၊ သွင် သိုၵ်းဝၢၼ်ႈႁႆး ပေႉၵိၼ်ၸိူဝ်ႉၶိူဝ်းတႆးမၼ်းၶိုၼ်းၶႃႈ။ မီးသွင်ၶိူဝ်းၵူၺ်းၼႃႇ။ သိုၵ်းတဢၢင်းၵေႃႈ မၼ်းပေႉၵိၼ်ၶိုၼ်းၵူၼ်းၶိူဝ်းတဢၢင်းမၼ်း၊ သိုၵ်းၵူဝ်းၵၢင်ႉၵေႃႈ ပေႉၵိၼ်ၵူၼ်းၶိူဝ်းၵူဝ်းၵၢင်ႉမၼ်း၊ သိုၵ်းဝႃႉၵေႃႈ ပေႉၵိၼ်ၵူၼ်းၶိူဝ်းဝႃႉမၼ်း၊ သိုၵ်းလႃးႁူႇၵေႃႈ ပေႉၵိၼ်ၶိုၼ်း ၵူၼ်းၶိူဝ်းလႃးႁူႇမၼ်းၶိုၼ်း။ ၵူၺ်းၵႃႈ သိုၵ်းဝၢၼ်ႈႁႆးၼႆႉ ပဵၼ်တႆးၶိုၼ်းပေႉၵိၼ်တႆး။ ယွၼ်ႉပိူဝ်ႈသင်လႄႈ မၼ်းပေႉၵိၼ်တႆး၊ ယွၼ်ႉပိူဝ်ႈၽူႈၼမ်းဢၼ်မီးဢႃႇၼႃႇမၼ်း ၵမ်ႈၼမ်မၼ်းပဵၼ်ဝႃႉ။ ဢၼ်ၼႆႉ ႁဝ်းဢမ်ႇၸႂ်ႈဝႃႈၸင်းဝႃႉၼႃႇ၊ လွင်ႈပဵၼ်တႄႉမၼ်းပဵၼ်ၸိူင်ႉၼၼ်ၼႃႇ ၼႃႇ။ ၵႂႃႇတူၺ်းၶႃႈလႄႈ သႅင်ဝႃႉၶဝ် ၵျေႃႇလႃႉၶဝ် ၸွမ်မိူင်းၶဝ် ဢၼ်ၶဝ်ႁဵတ်းပၼ်ၽွၼ်းလီတႃႇတႆး မီးသင်ၶႃႈ။ ၸိုဝ်ႈမၼ်းတႄႉ ၶဝ်ဝႃႈပဵၼ်တပ်ႉသိုၵ်းၸိုင်ႈတႆး။ ဢၼ်ၶဝ်ယၢမ်ႈႁဵတ်းပၼ်တွၼ်ႈတႃႇၵူၼ်းမိူင်းတႆး မီးသင်ၶႃႈ။ လိူဝ်သေဝႃႈ ၵႃႉယႃႈၶၢႆၽိၼ်ႇ၊ လိူဝ်သေဝႃႈ တတ်းမႆႉၶၢႆတွၵ်ႇ၊ လိူဝ်သေဝႃႈ ၶုတ်းႁႄႈၶုတ်းၶမ်း မီးသင်ၶႃႈ။ လိူဝ်ၼၼ်ႉ ဢၼ်ၶဝ်ႁဵတ်းပၼ်ၵူၼ်းမိူင်းႁဝ်းၶႃႈ မီးသင်ၶႃႈလူး။ ၵူၺ်းၵႃႈ တႆးႁဝ်းၶႃႈ ဢၼ်ငိူဝ်ႈငႃႈၵေႃႈၼမ်၊ ဢၼ်ယုမ်ႇယမ်ၼႆၶဝ်ဝႃႈ ပဵၼ်ၸဝ်ႈႁဝ်း ပဵၼ်ပေႃႈထဝ်ႈႁဝ်း ၵေႃႈတိုၵ်ႉၵိုတ်းၼမ်တႄႉတႄႉၶႃႈ ၼႃႇ၊ တိုၵ်ႉၵိုတ်းၼမ်တႄႉတႄႉၶႃႈ။ ယွၼ်ႉပိူဝ်ႈၸိူင်ႉၼႆ ၼင်ႇဝႃႈ တႆးၼႆႉ ပိူၼ်ႈဝႃႈ တႆးငိူဝ်ႈၼႆႉ မၼ်းပႃးႁဝ်းၵေႃႉဢႃႈ။ ထၢမ်ဝႃႈ ႁဝ်းငိူဝ်ႈ ႁဝ်းဢမ်ႇငိူဝ်ႈၼႃႇ။ ယွၼ်ႉပိူဝ်ႈႁဝ်းဢမ်ႇငိူဝ်ႈလႄႈ ႁဝ်းမႃးႁတ်းလွင်ႈတႄႉမႃးလၢတ်ႈ၊ ႁဝ်းႁတ်းလၢတ်ႈလွင်ႈတႄႉမၼ်း။ ၸိူဝ်းဢၼ်ငိူဝ်ႈၸိူဝ်းၼၼ်ႉတႄႉ ၶဝ်တင်းၽိတ်းၸႂ်တႅၼ်းၵၼ်ၼႃႇ၊ ႁဝ်းၶႃႈမႃးလၢတ်ႈလွင်ႈၸိူဝ်းၼႆႉ။ သိုဝ်ထႅၼ်ႈၼၼ်ႉ ပဵၼ်တႆးၶႃႈ၊ တႄႉတႄႉမၼ်း သိုဝ်ထႅၼ်ႈၼႆႉ ၵျေႃႇသဵင်ႇဢႃႈ၊ တႄႉတႄႉမၼ်း ပဵၼ်တႆးၵေႃႈၼႃႇ၊ ပဵၼ်တႆးလူင်းမႃးၼႃႇ၊ မၼ်းၵျေႃႇသဵင်ႇၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ဢၼ်ဝႃႈႁဝ်းဢမ်ႇလႆႈၸႅၵ်ႇၽေလူး၊ ဢၼ်ၸႅၵ်ႇၽေတႄႉ မိူၼ်ၸိူင်ႉဝႃႈ ၼႂ်း RCSS ၼႆႉၵေႃႈ ဢၼ်ပဵၼ်ၸၢဝ်းၶိူဝ်းဝႃႉၵေႃႈ ပဵၼ်ၽူႈၼမ်းတႆးၼႆႉၵေႃႈ မီးယူႇၵေႃႈ ၸိူင်ႉၼႆ ပိူၼ်ႈၸႂ်ႉမႃးပေႉၵိၼ်တႆး ပိူၼ်ႈၸႂ်ႉပေႉၵိၼ်ဝႃႉ ၸိူင်ႉၼႆ ႁဝ်းယုၵ်ႉယွင်ႈ ႁဝ်းပၼ်ႁႅင်းဢႃႈ ၸိူင်ႉၼႆၼႃႇ။ ဢမ်ႇၸႂ်ႈၸၢဝ်းၶိူဝ်းသင်သေဢမ်ႇဝႃႈ ပေႃးမၼ်းပေႉၵိၼ်ၵူၼ်းမိူင်းၼႆ ႁဝ်းပၼ်ႁႅင်းၵူႈၶိူဝ်းၼႃႇ။ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ၼႂ်းၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းႁူမ်ႈတုမ်တူဝ်ၶႃႈၼႆႉ မီးယူႇ 21 ၸုမ်း၊ ႁဝ်းဢမ်ႇပႆႇၼပ်ႉပႃး PDF ပႆႇၼပ်ႉပႃး သိုၵ်းလီႇသေႃးၶဝ်ၸိူဝ်းၼႆႉ ႁဝ်းဢမ်ႇပႆႇၼပ်ႉပႃးၼေႃႈ။ ဢၼ်ပဵၼ်တၢင်းၵၢၼ်လႄႈ မၵ်းမၼ်ႈဝႆႉၼႂ်းၸရၢင်း ၵမ်းၼႆႉ မႃးမိူင်းထႆး ၺႃးတေႃႇၺႃးတႅၼ်းၼၼ်ႉၼႃႇ ၺႃးၽိူဝ်ႉၼွၼ်းဝၼ်းၼၼ်ႉၼႃႇ။ ဢၼ်ၼႆႉ ႁဝ်းပဵၼ်ဢၼ်မႆႈၸႂ် တွၼ်ႈတႃႇၸိူဝ်ႉၶိူဝ်းႁဝ်းလႄႈ ၵူၼ်းမိူင်းႁဝ်းတႄႉတႄႉၶႃႈ။ ၵမ်းၼႆႉ ပေႃးဝႃႈ ၶဝ်ၵူၼ်းၸၢႆးၵေႃႈ ၸိူင်ႉၼႆ ၵူၼ်းယိင်းလဵင်ႉလုၵ်ႈၼႃႇ ၵူၼ်းယိင်းလဵင်ႉလုၵ်ႈႁေ မီးၵၢၼ်မီးငၢၼ်းၼေႃႈ။ ၵူၼ်းယိင်းလဵင်ႉလုၵ်ႈ မီးၵၢၼ်မီးငၢၼ်း လဵင်ႉလုၵ်ႈ ၸွမ်းႁွင်ႈသဝ်းႁွင်ႈထႅဝ်ၼႆႉ ၽိူဝ်ႇပိူၼ်ႈၺွပ်းၽူဝ်ၵႂႃႇလႆႈ ဝႃႈၼႆၸိုင် မၼ်းတုၵ်ႉၶၶႃႈၼႆ တႆးႁဝ်းၼႃႇ။ ၵၢၼ်ဢမ်ႇလႆႈႁဵတ်း ၵႃႈႁွင်ႈၵေႃႈ လူဝ်ႇၸၢႆႇ တိူဝ်ႉၶႆႈလွၵ်းၼမ်ႉမီးၼႃႇ ၶဝ်ႈမီးၼႂ်းယွင် ၶဝ်ႈၵေႃႈလူဝ်ႇသိုဝ်ႉၵိၼ် ၼမ်ႉၵေႃႈလူဝ်ႇသိုဝ်ႉၵိၼ် ႁွင်ႈၵေႃႈလူဝ်ႇသိုဝ်ႉယူႇ ႁိူၼ်းၵေႃႈလူဝ်ႇသိုဝ်ႉယူႇ။ ပေႃးပဵၼ်ၸိူင်ႉၼၼ် မၼ်းယၢပ်ႇဢႃႉၼႃႇ။ မိူဝ်ႈလဵဝ်ၼႆႉ တူၺ်းၶႃႈလႄႈ မိူၼ်ၸိူင်ႉၼင်ႇ တၢင်းၽၢႆႇမိူင်းထႆး မိူင်းမၢၼ်ႈ ထႆးၼႆႉ ၶႂ်ႈႁဵတ်းပၼ်ဢဝ်ဝႆႉၼႃႇ ၵူၺ်းၵႃႈ မိူင်းမၢၼ်ႈၼႆႉ ဢမ်ႇယွမ်းပၼ်ဢၶႂၢင်ႉလႃးလႃးၶႃႈ မိူဝ်ႈလဵဝ်ၼႆႉၼႃႇ။ ၵမ်းၼႆႉ ပေႃးဝႃႈ ဢမ်ႇမီးဝႆႉၼႃႇ ဢၼ်မီးဝႆႉတႄႉ မီးဝႆႉဢႃႉ ၵူၺ်းၵႃႈဝႃႈ မၼ်းပႆႇယဝ်ႉယႃႇၼၼ်ႉၶႃႈၼႃႇၼေႃႈ မၼ်းပႆႇယဝ်ႉယႃႇ။ မိူဝ်ႈလဵဝ်ၼႆႉ လူင်ပွင်ၸိုင်ႈမိူင်းထႆးၼႆႉ ႁဵတ်းႁိုဝ်လႃႇၼႆ တင်းသိုၵ်းမၢၼ်ႈၼႆႉ ၶဝ်ၸမ်ၸႂ်ၵၼ်တႄႉတႄႉ။ ၼႂ်းလုမ်ႈၾႃႉၼႆႉ ဢၼ်ႁပ်ႉမိၼ်းဢွင်ႇလႅင်ႇၼႆႉ မီးယူႇသီႇမိူင်းၵူၺ်း ဢၼ်ႁႂ်ႈမိၼ်းဢွင်ႇလႅင်ႇၵႂႃႇလႄႇလႆႈၼႆႉ ၼိုင်ႈ မိူင်းၶႄႇ၊ သွင် ရတ်ႉသျႃး၊ သၢမ် ဢိၼ်းတီးယႃး၊ သီႇ ပႄႇလႃႇရုတ်ႉ။ ၵူၺ်းၵႃႈ မႃးမိူင်းထႆးၼႆႉ ပဵၼ်မိူင်းမၢႆႁႃႈၼႃႇ။ လိူဝ်ၼၼ်ႉ မၼ်းၵႂႃႇလႆႈသေမိူင်း။ ယွၼ်ႉပိူဝ်ႈသင် လၢႆလၢႆမိူင်းၼၼ်ႉ မၼ်းလူင်းလၢႆးမိုဝ်းဝႆႉၼႂ်း ICC ၶႃႈၼေႃႈ။ ၵမ်းၼႆႉ ပေႃးဝႃႈလူင်းလၢႆးမိုဝ်း ICC ၼႆႉ မိူၼ်ၸိူင်ႉဝႃႈ သိုၵ်းမၢၼ်ႈၼႆႉၵႂႃႇၼႆႉ ၶဝ်ၺွပ်းလႆႈ ယွၼ်ႉပိူဝ်ႈသိုၵ်းမၢၼ်ႈ မိၼ်းဢွင်ႇလႅင်ႇၼႆႉ ထုၵ်ႇၺႃးမၢႆၺွပ်းဢႃႉ။ ၵူၺ်းၵႃႈ မိူင်းထႆးၼႆႉ ႁပ်ႉလႆႈ ယွၼ်ႉပိူဝ်ႈသင် မိူင်းထႆးၼႆႉ ဢမ်ႇၸႂ်ႈသမႃႇၶျိၵ်ႉၼေႃႈ ဢမ်ႇၸႂ်ႈလုၵ်ႈၸုမ်းၶွင် ICC။ ပေႃးဝႃႈၸိူင်ႉၼၼ်ၼႆ မိူင်းထႆးၼႆႉမႃးၼႆႉ ဢမ်ႇမီးၽႂ်ၺွပ်းလႆႈၼႃႇ။ ၵႂႃႇမိူင်းၵလႃး မိူင်းၵလႃးၵေႃႈ ဢမ်ႇၶဝ်ႈပႃး မိူင်းၵလႃးၵေႃႈ ဢမ်ႇၺွပ်းလႆႈ။ ၵႂႃႇမိူင်းၶႄႇ မိူင်းၶႄႇၵေႃႈ ဢမ်ႇၶဝ်ႈပႃး မိူင်းၶႄႇဢမ်ႇၺွပ်းလႆႈ။ ၵႂႃႇရတ်ႉသျႃး ရတ်ႉသျႃးၵေႃႈ ဢမ်ႇၺွပ်း။ ၵႂႃႇပႄႇလႃႇရုတ်ႉၼႃႇ ယဝ်ႉၵေႃႈ ၵဝ်းလီၼိူဝ်ၸိူဝ်းၼႆႉ ၵႂႃႇလႆႈၼႃႇ။ တီႈလိူဝ်ၼၼ်ႉ မၼ်းၵႂႃႇမိူင်းလႂ်လႆႈဢႃႉၼႃႇ။ ၵူၺ်းၵႃႈ မိၼ်းဢွင်ႇလႅင်ႇၼႆႉ တေၶိုၼ်းဢၼ်ၼႆႉ ၼႂ်းပဝ်ႉမၢႆၶွင်မိၼ်းဢွင်ႇလႅင်ႇၼႆႉ မၼ်းဢၢၼ်းလူင်းၶႃႈၼႃႇ။ မၼ်းလၢတ်ႈဝႃႈ တေႃႇႁႂ်ႈၵူႈမိူင်းမိူင်းပိၵ်ႉပႅတ်ႈၵဝ်ၵေႃႈယဝ်ႉ ၵဝ်တိုၼ်းဢမ်ႇယွမ်းပွႆႇႁႂ်ႈၸုမ်းၵေႃႇၵၢၼ်ႁၢႆႉၸိူဝ်းၼႆႉ ၶိုၼ်ႈမႃးလႆႈ မၼ်းတိုၼ်းဝႃႈၼႆၶႃႈ မိၼ်းဢွင်ႇလႅင်ႇၼႆႉၼႃႇ။ တေႃႇႁႂ်ႈမီးမိူင်းလႂ်ၵႃႉၶၢႆတေႃႇႁဝ်းၵေႃႈယဝ်ႉ ႁဝ်းပိုင်ႈဢိင်တူဝ်ႁဝ်းလႆႈ မၼ်းဝႃႈဝႆႉၸိူင်ႉၼႆၶႃႈ မိၼ်းဢွင်ႇလႅင်ႇၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ် မၼ်းဢၢၼ်းတႃႇတေၶိုၼ်းယူႇႁႂ်ႈလႆႈ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈၶႄႇလႄႈရတ်ႉသျႃးၼႆႉ မႁႃႇဢမ်းၼၢတ်ႈလွင်ႈပီႈပိူမ်ႉလွင်ႈပိူၼ်ႈၼႆႉ သွင်မိူင်းၼႆႉ ၵမ်ႉယၢၼ်ပၼ်ႁႅင်း ႁူမ်ႈပႃးတင်းဢိၼ်းတီးယႃးၼႆႉ ၵေႃႈယင်းပၼ် ယင်းၶၢႆပၼ်ၼမ်ႉမၼ်း ယင်းၶၢႆပၼ်ၶိူင်ႈၵွင်ႈၵၢင်ႇမၼ်းထႅင်ႈၼႃႇ။ မိူင်းယႂ်ႇ မိူင်းယႂ်ႇလၢႆလၢႆမိူင်း မိူၼ်ၸိူင်ႉၼင်ႇသၢမ်မိူင်းၶႃႈ ႁဝ်းၵေႃႈလႆႈၼႆႉ မႁႃႇဢမ်းၼၢတ်ႈသၢမ်မိူင်း ၶႄႇ ဢိၼ်းတီးယႃး ရတ်ႉသျႃး သၢမ်မိူင်း ႁူမ်ႈပႃးတင်းပႄႇလႃႇရုတ်ႉထႅင်ႈၼႃႇ။ ၵမ်းၼႆႉမႃးပႃးထႆးထႅင်ႈၶႃႈ။ ပေႃးႁဵတ်းၸိူင်ႉၼၼ်ၼႆ ထၢမ်ဝႃႈ မိၼ်းဢွင်ႇလႅင်ႇ တေလူမ်ႉလူင်းမိူဝ်ႈလႂ်ၶႃႈ။ ပႆႇလူမ်ႉလူင်း။ ၵမ်းၼႆႉ ပေႃးဝႃႈမၼ်းၵေႃႈ လွပ်ႉပီးဝႆႉတီႈမိူင်းၶႄႇ လွၵ်ႉဝႆႉတီႈမိူင်းၶႄႇဢဝ်ၼႆ ၶႄႇဝႃႈ ၶႄႇၵေႃႈ ဝႃႈ ယႃႇပေႁႂ်ႈဝႃႉၼႆႉ ယုင်ႈၸွမ်းၵၢၼ်မိူင်း ပွၵ်ႈၵမ်းၼႆႉ။ ပေႃးဝႃႉဢမ်ႇယုင်ႈၸွမ်း ဝႃႉၶႂ်ႈသင်ၵေႃႈႁဵတ်းလႃႈ။ ၵမ်းၼႆႉ ဝႃႉဢမ်ႇယုင်ႈၸွမ်း ဝႃႉၶႂ်ႈၵႃႉၶႂ်ႈၶၢႆတီႈလႂ်ၵေႃႈလႆႈ ၵေႃႈတင်ႈတပ်ႉသိုၵ်းတီႈလႂ်ၵေႃႈလႆႈ။ ၵမ်းၼႆႉ မၢၼ်ႈၼႆႉ ဢမ်ႇပေႃးဝႃႈၵၼ်တႄႉတႄႉၼႃႇ။ ယွၼ်ႉပိူဝ်ႈသင် မိူဝ်ႈလဵဝ်ၼႆႉ ဢၼ်မၼ်းလူဝ်ႇမၢင်ႉၼႆႉ မၼ်းလူဝ်ႇမၢင်ႉ NUG ၼႃႇ မၼ်းလူဝ်ႇမၢင်ႉ PDF လူဝ်ႇမၢင်ႉ PDF လူဝ်ႇမၢင်ႉ KIA လူဝ်ႇမၢင်ႉ AA လူဝ်ႇမၢင်ႉ KNU လူဝ်ႇမၢင်ႉ KNPP မၼ်းလူဝ်ႇမၢင်ႉၸိူဝ်းၼႆႉၼႃႇ။ ႁူမ်ႈပႃးတင်း TNLA TNLA ၼႆႉ ၶႃႈယုမ်ႇယမ်ဝႃႈ ပေႃးႁိုင်ပေႃးၼၢၼ်း မၼ်းတိုၼ်းတေလႆႈၵိုတ်းဢႃႈ TNLA ၼႆႉၼႃႇ။ ပေႃးဝႃႈၶႄႇၼႆႉ မိပ်ႇလႆႈၵူဝ်းၵၢင်ႉလီလီယဝ်ႉ မိပ်ႇလႆႈဝႃႉလီလီယဝ်ႉ TNLA ၼႆႉ မီးၽႂ်မႃးၸွႆႈမၼ်းဢဝ် ပေႃးၼႆၸိုင် ၶႃႈယုမ်ႇယမ်ဝႃႈ TNLA ၼႆႉ တိုၼ်းတေလႆႈၵိုတ်းထႅင်ႈၵူၺ်းၼႃႇ။ ပေႃးဝႃႈ TNLA ၵေႃႈၵိုတ်းယဝ်ႉၼႆ ၵမ်းၼႆႉ ၶဝ်တေႁႃလွၵ်းလၢႆးတႃႇတေတိုၵ်းၽႂ်ၼႃႇ။ ပေႃးသိုၵ်းမၢၼ်ႈမႃး ၶဝ်ၵေႃႈမီးႁႅင်းႁပ်ႉမိုဝ်းသိုၵ်းမၢၼ်ႈ၊ သိုၵ်းၸၢဝ်းၶိူဝ်းမႃး မီးႁႅင်းႁပ်ႉမိုဝ်းၸၢဝ်းၶိူဝ်း။ တၢင်းလိူၵ်ႈ RCSS ၼႆႉ ၶႃႈတူၺ်းလႆႈၵိုတ်းသဵၼ်ႈၼႆၶႃႈၼႃႇ။ ပေႃးမၼ်းတေဢဝ်ၸုမ်းလဵဝ် ပႆႁဵတ်းပၢင်တၢႆးၸုၵ်းၶႃႈလဵဝ်ၼႆ ၶႃႈယုမ်ႇယမ်ဝႃႈ မိူင်းပၼ်ႇၵေႃႈလႆႈထွႆဢႃႈၼႃႇ RCSS ၼႃႇ။ မၼ်းမိူၼ်ၸိူင်ႉႁိုဝ်ၼႆ ပေႃးဝႃႈ TNLA ၼႆႉ ၵိုတ်းတိုၵ်းၵႂႃႇၼႆ ထႅင်ႈတႃႇတေတိုၵ်းသိုၵ်းမၢၼ်ႈၼႃႇ မီးၽႂ်ၶႃႈလႄႈ ၼႂ်းမိူင်းတႆးၼႃႇ။ PDF ၸိူဝ်းၼၼ်ႉၵေႃႈ မီးႁႅင်းဢႃႈၼႃႇ။ တႄႇဝႃႈ ဝၢၼ်ႈႁႆးတေတိုၵ်းသိုၵ်းမၢၼ်ႈလႆႈ ႁဝ်းယႃႇပေၼွၼ်းၽၼ်ဢႃႈ။ ပေႃးဝႃႈဢမ်ႇတိုၵ်း ပေႃးဝႃႉတိုၵ်းလႆႈ ဝၢၼ်ႈႁႆးလႆႈ ပေႃးဝႃႉတိုၵ်းၸုမ်းလႂ် ဝၢၼ်ႈႁႆးတိုၵ်းၸုမ်းၼၼ်ႉၼႃႇ ၼႃႇ။ ပေႃးဝႃႈ ဝႃႉလႆႈတိုၵ်းၶၢင် ဝၢၼ်ႈႁႆးၵေႃႈ တေလႆႈတိုၵ်းၶၢင်ဢႃႈ။ ပေႃးဝႃႈ ဝႃႉလႆႈတိုၵ်း RCSS ဝၢၼ်ႈႁႆးၵေႃႈ တေလႆႈတိုၵ်း RCSS ဢႃႈၼႃႇ။ ပေႃးဝႃႈ ဝႃႉလႆႈတိုၵ်းမၢၼ်ႈ ဝၢၼ်ႈႁႆးၵေႃႈ တေလႆႈတိုၵ်းမၢၼ်ႈဢႃႈ။ ဝၢၼ်ႈႁႆးၼႆႉ မၼ်းမိူၼ်ၸိူင်ႉၼင်ႇ ၶႆႇႁၢမ်ႈဝႃႉ လႅၼ်ႈၸွမ်းတႂ်ႈပွင်ၶႃဝႃႉၵူၺ်း ဢၼ်ပဵၼ်ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၼႃႇ။ မၼ်းမီးဢုတုမ်ၵၢၼ်ႇၶႃႈၼႃႇ။ ပိူၼ်ႈထတ်းၵႂၢမ်းထႆး ႁွင်ႉဢုတုမ်ၵၢၼ်ႇၶႃႈ။ မၼ်းမီးပဝ်ႉမၢႆသုင်သုတ်း တွၼ်ႈတႃႇမၼ်းတႄႉတႄႉၼႃႇ။ တေႁဵတ်းႁိုဝ်လႄႈ ႁဵတ်းတပ်ႉသိုၵ်းႁႂ်ႈယူႇၵႂႃႇလႆႈဢႃႈ။ မၼ်းၵႂႃႇလၢႆးလဵဝ် ၼင်ႇမိၼ်းဢွင်ႇလႅင်ႇၵူၺ်း သိုၵ်းဝၢၼ်ႈႁႆးၼႆႉၼႃႇ။ တူၺ်းလႄႈ မိၼ်းဢွင်ႇလႅင်ႇၼႆႉ ဝၢၼ်ႈမိူင်းၶႂ်ႈပဵၼ်သင်ပဵၼ် ၵူၼ်းမိူင်းၶႂ်ႈပၢႆႈပၢႆႈၼႃႇ ၽႂ်ၶႂ်ႈပိၵ်ႉပၢႆႈ မၢၵ်ႈမီးပိၵ်ႉ။ ပေႃးႁဝ်းတင်ႈတပ်ႉသိုၵ်းလႆႈၵေႃႈ ပေႃး ဝၢၼ်ႈႁႆးၼႆႉ ၵႂႃႇလၢႆးၼၼ်ႉၵူၺ်း။ ဝၢၼ်ႈမိူင်းၶႂ်ႈလႅဝ်လႅဝ် ၶိူဝ်းတႆးၶႂ်ႈပၢႆႈပၢႆႈ ၽႂ်ၶႂ်ႈပေႉၵိၼ်တႆးၵေႃႈယဝ်ႉ ပေႃးဢမ်ႇပေႉၵိၼ်ပေႃႈၵေႃႈမႄႈၵေႃႈ ပေႃး လႄႈ ဝၢၼ်ႈႁႆးၼႆႉ ၵႂႃႇလၢႆးလဵဝ်ၵၼ်တႄႉၼႃႇ။ ၵႂႃႇလၢႆးလဵဝ်ၵၼ်ဝႆႉတင်းသိုၵ်းမၢၼ်ႈ။ တူၺ်းၶႃႈလႄႈ သိုၵ်းမၢၼ်ႈၼႆႉ ၽႅၼ်ႇလိၼ်ဝႆ ဢမ်ႇသူၼ်ၸႂ်ၼႃႇ၊ ၽႅၼ်ႇလိၼ်ဝႆမႃး ဢဝ်ၵွင်ႈမုင်ႈၵူၼ်ႇပင်းၼႃႇ မၢၵ်ႇဢုတ်ႇ ဝၢၵ်ႇဝၢၵ်ႇဝိူဝ်ႇဝိူဝ်ႇ ထႅမ်တီႈလဵဝ် လူတ်ႉပႅၵ်ႉၶူဝ်း တၵ်းဢဝ် ၵဵတ်ႇဢဝ် ပၢၵ်ႈဢဝ် ဢမ်ႇၸႂ်ႈ၊ ၵႂႃႇဢဝ်သိုၵ်းဢွင်ႇၼပ်ႉႁူဝ်ပၢၵ်ႇမၼ်း ယုၵ်ႉဢဝ်မၢၵ်ႇဢုတ်ႇ ၵေႃႉလုၵ်ႈသူင်ႇယိုၼ်ႈပၼ်ၵၼ်၊ ၵဝ်ယိုၼ်ႈပၼ်မႂ်း မႂ်းယိုၼ်ႈပၼ်ၵဝ် တႅၼ်းထႅဝ်ၵၼ်ႁဵတ်းၼႆ ယဝ်ႉဢၢႆႈဝၼ်း လဵင်ႉၶဝ်ႈထႅင်ႈၼႆ ၸၢႆႇငိုၼ်းပၼ်ထႅင်ႈၼႆ။ လွၵ်းလၢႆးႁဵတ်းၵၢၼ်သိုၵ်းမၢၼ်ႈၼႆႉ လွၵ်းလၢႆးႁဵတ်းၵၢၼ်သိုၵ်းဝၢၼ်ႈႁႆးၼႆႉ မိူၼ်ၵၼ်ၵူၺ်းၼႃႇ။ သိုၵ်းဝၢၼ်ႈႁႆးၵေႃႈ ၵူၼ်းမိူင်းပၢႆႈႁူဝ် ပေႃးပၼ်ႇႁူဝ်ပေႃးမဝ်းဢႃႉၼႃႇ။ ၵူၼ်းမိူင်းၼႆႉ ႁိူၼ်းႁဝ်းဢမ်ႇလႆႈယူႇ ၵူႈႁဝ်းဢမ်ႇလႆႈၼွၼ်း ဢွၼ်ၵၼ်ပၢႆႈ ပၢႆႈ ပၢႆႈ။ ဢၼ်ယူႇလႆႈၵေႃႈ ယဵၼ်ႇဢဝ်ၵၼ်ႈဢဝ်။ မၢင်ပွၵ်ႈၼႆႉ မၼ်းၶႂ်ႈပဵၼ်တူဝ်ၶမ်းဢႃႉၼႃႇ တႆးၼႆႉ ယဵၼ်ႇၵၼ်ႈယူႇၸွမ်းဝၢၼ်ႈႁႆးၼႆႉ။ ၵမ်းလိုၼ်းသုတ်းမႃးၼႆႉ ၵမ်းလိုၼ်းသုတ်းမႃးၼႆႉ ၵႂႃႇၸွႆႈတိူဝ်ႉထူဝ်ႇလိၼ် ၵႂႃႇၸွႆႈတိူဝ်ႉထူဝ်ႇၼဝ်ႈ ၵႂႃႇပၢတ်ႇၶဝ်ႈၸွႆႈၵူၼ်းမိူင်း ၵႂႃႇတီႇတၢင်း ၵႂႃႇလၢင်ႉႁွင်ႈ ၵႂႃႇၶုတ်းဢၼ်ၼၼ်ႉဢၼ်ၼႆႉ ႁဵတ်းၼႄၵူၼ်းမိူင်းဢႃႉ။ ဢၼ်လူဝ်ႇၸွႆႈဢမ်ႇၸွႆႈ ဢၼ်လူဝ်ႇႁဵတ်းဢမ်ႇႁဵတ်း ဢၼ်လူဝ်ႇၵႅတ်ႇၶႄဢမ်ႇၵႅတ်ႇၶႄ ၵႂႃႇလၢႆးလဵဝ်တင်းမိၼ်းဢွင်ႇလႅင်ႇၵူၺ်းၼႃႇ သိုၵ်းၵူၼ်းလူင်ဝၢၼ်ႈႁႆးၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ဢွၼ်ၵၼ်ဝူၼ်ႉတူၺ်းၶႃႈ။ ၶၢဝ်းယၢမ်းၼႆႉ မၼ်းၸိုဝ်ႈၶၢဝ်းယၢမ်းတေမႃးတိုၵ်းၵၼ်ဢဝ်ၶႃႈ။ ၶၢဝ်းယၢမ်းၼႆႉ ၸိုဝ်ႈၶၢဝ်းယၢမ်းမႃးမိပ်ႇၵူၼ်းမိူင်းဢဝ်ၶႃႈ။ ၵူၼ်းမိူင်းဢမ်ႇႁတ်းယူႇၼႆ ႁဝ်းလူဝ်ႇပၼ်ႁႅင်းၸႂ်ၶဝ် ႁႂ်ႈၶဝ်ယူႇထႅင်ႈၵၼ်ၼေႃႈ။ ၵူၼ်းမိူင်းႁဝ်းဢၼ်ပၢႆႈၵႂႃႇၼၼ်ႉၼႃႇ ႁိုဝ်ၶႂ်ႈဢမ်ႇၶႂ်ႈပၢႆႈ ၶဝ်ပေႃးၶႂ်ႈမႃးၶိုၼ်းၼၼ်ႉ ႁဝ်းလူဝ်ႇမေႃၸွႆႈထႅမ်ၶဝ်ၵၼ်ၼေႃႈ ၼႃႇ။ ၸႂ်ႈၸိူင်ႉၼၼ်ၶႃႈလူးၼႆ ႁဝ်းၶႃႈမႃးတူၺ်းၼႆႉ တၢင်းႁွင်ႇၼႆႉ ပဵၼ်ႁိုဝ်ဢမ်ႇသူၼ်ၸႂ်၊ ၼမ်ႉတူႈပဵၼ်ၸိူင်ႉႁိုဝ်ဝႆႉ၊ သီႇပေႃႉပဵၼ်ၸိူင်ႉႁိုဝ်ဝႆႉ၊ ၵျွၵ်ႉမႄးပဵၼ်ၸိူင်ႉႁိုဝ်ဝႆႉ ၼႃႇ၊ လႃႈသဵဝ်ႈၼႃႈတီႈသူ သူပဵၼ်ၸိူင်ႉႁိုဝ်ဝႆႉ၊ တၢင်းယၢၼ်းပဵၼ်ၸိူင်ႉႁိုဝ်ဝႆႉ၊ မိူင်းယႂ်ႇပဵၼ်ၸိူင်ႉႁိုဝ်ဝႆႉ ၼႃႇ။ မိူၼ်ၸိူင်ႉၼင်ႇၼမ်ႉၶမ်းဢႃႉ ၸိူင်ႉၼႆ ပဵၼ်ၸိူင်ႉႁိုဝ်ဝႆႉ ၵူၼ်းမိူင်းႁဝ်း။ ပေႃးထဵင်ၼႆ ၶဝ်ပူၵ်းပွင်လီၵေႃႈ ၵူၼ်းမိူင်းႁဝ်းၵတ်းယဵၼ်ၵႂႃႇ၊ ပေႃးထဵင်ၼႆ ပူၵ်းပွင်လီၵေႃႈ ဝၢၼ်ႈႁႆးၵေႃႈ ဢမ်ႇသူၼ်ၸႂ်ဢႃႉ။ ဢၼ်ၼၼ်ႉ ပေႃးၸိူင်ႉၼၼ်ၼႆ ႁဵတ်းတပ်ႉသိုၵ်းတႆးဢႃႉ တူၺ်းၶႃႈလႄႈ သိုၵ်းဝၢၼ်ႈႁႆးၼႆႉ ၵေႃႉလႂ်တၢႆ ၵေႃႉလႂ်ၼႅၼ်ႈၸွၼ်ႈၵႂႃႇၼႆ ၶဝ်ဢမ်ႇဢဝ်လိူင်ၶဵဝ်လႅင်ၼႆႉ ပူဝ်ႉၶႃႈၼႃႇ။ ၼိူဝ်ၵွမ်ႇမၼ်းၼႆႉ ၶဝ်တေဢမ်ႇဢဝ်လိူင်ၶဵဝ်လႅင်ပူဝ်ႉ။ ၶဝ်သင်ပူဝ်ႉလႃႇၼႆ ၶဝ်ဢဝ်ဢလၢမ်ႇၶဝ်ဝႆႉ လိူင် ၶဵဝ် ၵူၺ်းၵႃႈ ဢမ်ႇပႃးလႅင် ယဝ်ႉၵေႃႈ သႂ်ႇလၢဝ်ၼႂ်းၵၢင်မၼ်းၼႆႉၵူၺ်း ပူဝ်ႉပၼ်ၵူၼ်းၶဝ် ပွင်ႇဝႃႈ တၢႆၵႂႃႇၼႆ မိူဝ်ႈတၢႆတႅၼ်းတၢင်သိုၵ်းဝၢၼ်ႈႁႆးၵူၺ်း မိူဝ်ႈဢမ်ႇလႆႈတၢႆတႅၼ်းတၢင်ၽႅၼ်ႇလိၼ်ၸိုင်ႈတႆး။ တူၺ်းၶႃႈ ၵူၼ်းလူင်ဝၢၼ်ႈႁႆး ၵေႃႉလႂ်တၢႆ ၵေႃႉလႂ်ၼႅၼ်ႈၸွၼ်ႈမၼ်းၵေႃႈ ယဝ်ႉၸွမ်ပိဝ်သိုၵ်းၶဝ်ၵူၺ်းၼႃႇ။ ယဝ်ႉၸွမ်ပိဝ်သိုၵ်းၶဝ် ပွင်ႇဝႃႈ မၼ်းတၢႆတႅၼ်းတၢင်မုၵ်ႉၸုမ်းၵူၺ်းၼႃႇ မၼ်းလႆႈတၢႆတႅၼ်းတၢင်ဝၢၼ်ႈမိူင်းႁဝ်း။ ၵမ်းၼႆႉ ၵူၼ်းမိူင်းၶႃႈ တေႃႇထိုင်ဝၼ်းမိူဝ်ႈၼႆႉ ဢၼ်ပႆႇတိုၼ်ႇမိုၼ်းႁူမိုၼ်းတႃၵေႃႈ တိုၵ်ႉၵိုတ်းတင်းၼမ်ၼမ်ဢႃႉၼႃႇ။ ႁဝ်းလႆႈပၼ်ႁႅင်း လႆႈၵိၼ်ၸွမ်းၽႂ်ပဵၼ်ၸႂ်မၼ်းဢႃႉ တႆးႁဝ်းၼႆႉၼႃႇ။ ပေႃးႁဵတ်းၵေႃႉမၢၼ်ႈ လႆႈၵိၼ်ၸွမ်းမၢၼ်ႈပဵၼ်ၸႂ်မၢၼ်ႈ၊ ႁဵတ်းၵေႃႉထႆး ပဵၼ်လႆႈၵိၼ်ၸွမ်းထႆးပဵၼ်ၸႂ်ထႆး၊ ႁဵတ်းၵေႃႉၶႄႇ လႆႈၵိၼ်ၸွမ်းၶႄႇပဵၼ်ၸႂ်ၶႄႇ၊ ႁဵတ်းၵေႃႉတႆး ဢၼ်ဝႃႈၼၼ်ႉ မေႃႁၵ်ႉတႆးၼႃႇ တႆးႁဝ်းၼႆႉၼႃႇ ၵမ်ႈၼမ်ဢႃႉ မၼ်းၸႂ်ႈၵူႈၵေႃႉဢႃႉ။ ၶဵဝ်လႅင်ၶႃႈယဝ်ႉ ပီႈၼႆႉၶႃႈ။ ဢေႃႈ မႅၼ်ႈယဝ်ႉၶႃႈ ၶဵဝ်လႅင်ၶႃႈ။ ၶဵဝ်လႅင်ၼႆႉၵေႃႈ မႃးဢဝ်လၢဝ်သႂ်ႇၼႂ်းၵၢင်ၼၼ်ႉၶႃႈၼႃႇ။ မိူဝ်ႈၵႆႈၶႃႈလၢတ်ႈပႃးလိူင်ၶႃႈယဝ်ႉၼေႃႈ ဝၢင်းၶႃႈၼႃႇ။ လိူင်ႁႃႉလႅင်ၶႃႈၵေႃႈ ပေႃးတွင်ႉလဵဝ် သိုၵ်းဝၢၼ်ႈႁႆးၼႆႉ ၶႃႈထၢင်ႇၼႃႇ မၼ်းလႅင်ၵေႃႈလိူင်ၼႃႇ ၼေႃႈ သွင်မဵဝ်းၼၼ်ႉၼႃႇ။ ၵူၺ်းၵႃႈဝႃႈ ၸွမ်ပိဝ်ၸိူဝ်ႉၸၢတ်ႈႁဝ်းၶႃႈ လိူင်ၶဵဝ်လႅင် ဝူင်းလိူၼ်ၼႂ်းၵၢင်ၼႆႉ ၶဝ်ဢမ်ႇတွၼ်ႉသႂ်ႇသေပွၵ်ႈၶႃႈ။ ၸိူင်ႉၼၼ်ၼႆ ပေႃးဝႃႈသူပၼ်ႁႅင်းသိုၵ်းဝၢၼ်ႈႁႆး သူၶၢႆႉႁိူၼ်းသူမိူဝ်းယူႇတူၺ်း ၼႂ်းၼႃႈတီႈတီႈၶဝ်ယူႇၸိူဝ်းၼၼ်ႉၵွၼ်ႇၼႃႇ။ သူတေႁူႉၶီႈသူၵူၺ်းၼႃႇ ႁူႉၼမ်ႉၸုပ်ႉသူၵူၺ်း။ ပီႈၼွင်ႉၶဝ်တၢင်ႇၶိုၼ်ႈမႃးၼႃႇၶႃႈၼေႃႈ ဢၼ်လႅင်ၶဵဝ်ၼႆႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႇ။ ဢေႃႈၶႃႈ ဢမ်ႇၸႂ်ႈဝႃႈ ဢၼ်ႁဝ်းၶႃႈမႃးဝူၼ်ႉတူၺ်းလီလီ ပီႈၼွင်ႉၶဝ်မႃးထတ်းတူၺ်းလီလီလႃႈၼႃႇ။ သိုၵ်းဝၢၼ်ႈႁႆးၼႆႉ မၼ်းမိူၼ်ၶႆႇႁမ် မၼ်းမိူၼ်ၶႆႇႁမ် ဢၼ်ႁွႆႈယူႇၼႂ်းၶႆႇႁမ် ၼႂ်းဝွင်ႈၶႃဝႃႉၼႆႉ ဝႃႉၵႂႃႇလႂ် မၼ်းၽႅတ်ႈၵႂႃႇတၢင်းၼၼ်ႉၼႆႉ ဝႃႉယၢင်ႈၶႃယၢင်ႈဢၼ်လႂ်ၵေႃႈ မၼ်းယၢင်ႈၸွမ်းမၼ်းၼၼ်ႉၼႆႉ မၼ်းမီးဢုတူမ်ၵၢၼ်ဝႃႈ ၵဝ်ၼႆႉၸိူဝ်ႉၶိူဝ်းၵဝ် ဝၢၼ်ႈမိူင်းၵဝ် ပဵၼ်ၽႅၼ်ႇလိၼ်ၵဝ်ၼႆႉ မၼ်းလႆႈမီးၸိူင်ႉၼၼ်ၼႃႇ။ ၵဝ်ၼႆႉ ပေႃးပိူၼ်ႈဝၢင်းၶဝ် ပေႃးပိူၼ်ႈလႃႇၶဝ် ၸႂ်ႉလွၵ်းလၢႆးႁၢႆႉ လွၵ်းလၢႆးၵႅမ် ႁၢႆဝၼ်းၼႃႇ။ ပေႃးသူၵႄႈမႃးယူႇလႆႈ မႃးၼႂ်းပိုၼ်ႉတီႈလႆႈ မႃးဝၢၼ်ႈႁႆးလႆႈ မႃးၸိူင်ႉၼၼ်ၸိူင်ႉၼႆ ၶဵင်ႇတႃႉပိူၼ်ႈၼႃႇ။ ပေႃးဝႃႈၶဝ်ႁဵတ်းႁႂ်ႈမၼ်းၶိုၼ်ႈယႂ်ႇလႆႈ ႁဵတ်းႁႂ်ႈမၼ်းၵတ်းယဵၼ်လႆႈ ဢမ်ႇႁွင်ႉၵေႃႈပိူၼ်ႈမိူဝ်းၼႃႇ။ ဢဝ်ႁႅင်းသိုၵ်းဢဝ်ယႄးၶွင်ၶဝ် တမ်းဝၢင်းဝႆႉၶွပ်ႈၵေႃႈ ပိူၼ်ႈယင်းလၵ်ႉၶဝ်ႈထႅင်ႈၵၼ်ၼႃႇ ၼႃႇ။ တူၺ်းၶဝ်လႆႈပၢင်သၢင်းၼႆႉ ပေႃးဝႃႈၶဝ်ႁဵတ်းႁႂ်ႈၶိုၼ်ႈယႂ်ႇ ပၢင်သၢင်းၼႆႉ ပိူၼ်ႈယင်းလၵ်ႉၶဝ်ႈတင်းၼမ်လူး ၸႂ်ႈၶႃႈၼႃႇ။ မိူင်းလႃးၸိူဝ်းၼႆႉ ပိူၼ်ႈယင်းလၵ်ႉၶဝ်ႈၼႃႇ၊ မိူၼ်ၸိူင်ႉမိူင်းၶႄႇၸိူဝ်းၼႆႉ ပိူၼ်ႈလၵ်ႉၶဝ်ႈၼႃႇ။ လၵ်ႉၶဝ်ႈ ဢမ်ႇၸႂ်ႈဝႃႈလၵ်ႉၶဝ်ႈပိူၵ်ႇၶဝ်ႈသၢၼ်ဢဝ်ၶႃႈၼႃႇ၊ လၵ်ႉၶဝ်ႈၵႂႃႇယူႇတၢင်းၼႂ်းမၼ်းၵႂႃႇ ႁဝ်းၶႃႈၶႂ်ႈဝႃႈၼႃႇ။ မိူဝ်ႈလဵဝ်ၼႆႉ လဝ်ႉၵၢႆႇ ဢမ်ႇမီးၽႂ်ၶႂ်ႈၵႂႃႇယူႇ ယွၼ်ႉပိူဝ်ႈသင် မၼ်းပႆႇႁူမ်ႇလူမ်ႈၼႃႇ။ ပေႃးဝႃႈၵဝ်ႈၵၢင်ႉၶဝ်ႁဵတ်းပၼ်လီလႆႈ ပူၵ်းပွင်လီလႆႈ ၵတ်းယဵၼ်လႆႈၼႆ ၵူၼ်းၼႆႉတေလၵ်ႉ ၵူၼ်းၼႂ်းမိူင်းတႆးၼႆႉ ယူႇၼႂ်းၼႃႈတီႈဝၢၼ်ႈႁႆးၵေႃႈယဝ်ႉ ယူႇၼႂ်းၼႃႈတီႈၶူဝ်းလၢႆးၵေႃႈယဝ်ႉ တေလၵ်ႉၶဝ်ႈၵႂႃႇယူႇၸွမ်းၵဝ်ႈၵၢင်ႉၼႃႇ။ သင်ဝႃႈမၼ်းၵတ်းယဵၼ်ၼႃႇ ၵူၺ်းၵႃႈမိူဝ်ႈလဵဝ်ၼႆႉ မၼ်းပႆႇၵတ်းယဵၼ်လႄႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ပီႈၼွင်ႉၵူၼ်းမိူင်းတႆးၶဝ် ဝူၼ်ႉတူၺ်းၶႃႈ။ ဢၼ်ၶႃႈမႃးတႅၵ်ႈၼိူင်းဢၼ်ၼႆႉ ဢွၵ်းဢေႃသိုၵ်းမၢၼ်ႈလႄႈ ဢွၵ်းဢေႃသိုၵ်းဝၢၼ်ႈႁႆးၼႆႉ မိူၼ်ၵၼ်ၵႃႈ တီႈၶႃႈဝႃႈၼႆႉၼႃႇ။ ၶႃႈဢမ်ႇလႆႈမၢႆထိုင်သိုၵ်းႁၢၼ်မၼ်းၼႃႇ၊ သိုၵ်းႁၢၼ်မၼ်းၼႆႉ ၶဝ်ဢမ်ႇလိူဝ်လႆႈပိူၼ်ႈလႄႈ ပေႃႈမႄႈၶဝ်ယင်းဢမ်ႇလႆႈလုမ်းလႃးၶႃႈၼႃႇ ၼႃႇ၊ ပေႃႈမႄႈၶဝ်ယင်းဢမ်ႇလႆႈတူၺ်းထိုင် ပီႈၼွင်ႉၶဝ်ယင်းဢမ်ႇၸၢင်ႈၵႅတ်ႇၶႄသင်ပၼ်ၼႆမဵဝ်း ၶဝ်ဢမ်ႇလိူဝ်လႆႈပိူၼ်ႈၼႃႇ။ မိူၼ်ၸိူင်ႉလုၵ်ႈၼွင်ႉတွင်ႉပွင်ပၢႆ ၶဝ်ၶႂ်ႈၸႂ်လမ်ၼႂ်းလွင်ႈၶွင်ၶဝ် ၵူၺ်းၵႃႈၶႃႈဢမ်ႇလႆႈဝႃႈတင်းၶဝ်ၼႃႇ။ ဢၼ်ၶႃႈဝႃႈၼႆႉ ၶႃႈဝႃႈၵူၼ်းဢွၼ်ႁူဝ်မၼ်းၼႃႇ ၼႃႇ မိူၼ်သိုၵ်းမၢၼ်ႈၼႆႉလဵဝ်ဢႃႈ ၼႃႇ။ သူၸဝ်ႈတူၺ်းၶႃႈ သိုၵ်းမၢၼ်ႈၼၼ်ႉပဵၼ်ၸိူင်ႉႁိုဝ်။ ၵူၼ်းမိူင်းႁူမ်ႈတုမ်တူဝ်ႁဝ်းၶႃႈၼႆႉ မီး 65 လၢၼ်ႉၵေႃႉၼႃႇ ၸွင်ႇမၢၼ်ႈတွၼ်ႉသူၼ်ၸႂ်တီႈလႂ် ၼႃႇ။ မိူင်းႁဝ်းၶႃႈၼႆႉ ၾႆးၾႃႉၼႆႉ ဢမ်ႇလႆႈၸႂ်ႉၸၢႆႇၵူႈဝၢၼ်ႈ ဢမ်ႇလႆႈၸႂ်ႉၸၢႆႇၵူႈဢိူင်ႇ ဢမ်ႇလႆႈၸႂ်ႉၸၢႆႇၵူႈဝဵင်း မၢၼ်ႈယင်းၶၢႆၾႆးၾႃႉၵိၼ်ၶႃႈ။ တူၺ်းၶႃႈ မၼ်းလႆႈသူၼ်ၸႂ်ၵူၼ်းမိူင်းၶဝ်လူး ၼႃႇ။ ပိူၼ်ႈပိၵ်ႉပၢႆးမၢၵ်ႈမီးႁဝ်း ၽႂ်ၶႂ်ႈပိၵ်ႉပိၵ်ႉ ၼႃႇ။ ၵဵပ်းဢဝ်ၶူဝ်းၶွင်တႂ်ႈလိၼ်ႁဝ်း ငိုၼ်းႁဝ်း ၶမ်းႁဝ်း သႅင်ႁဝ်း ၶၢႆပေႃးပေႃးပၼ်ၸူးၶႄႇလဵၵ်ႉလဵၵ်ႉ ဢမ်ႇသူၼ်ၸႂ်ဝႃႈ မိူင်းႁဝ်းတေၵွတ်ႇတေၽၢၼ်ၸိူင်ႉႁိုဝ် ၼႃႇ။ ပေႃးပဵၼ်ပၼ်ႁႃမႃးၼႆ ဢမ်ႇၵႅတ်ႇၶႄတူဝ်ၵဝ်ႇလႆႈ ဢမ်ႇတူၺ်းထိုင်တူဝ်ၵဝ်ႇလႆႈ ၵႂႃႇယွၼ်းတၢင်းၸွႆႈထႅမ်မိူၼ်ႁဝ်း တၢင်းၸၢၼ်းဝႃႈ ပိူၼ်ႈပဵၼ်သင်မႃးၼႆ ဢမ်ႇၸၢင်ႈၵႂႃႇၸွႆႈပိူၼ်ႈသေဢိတ်းၶႃႈ။ တူၺ်းၶႃႈလႄႈ သိုၵ်းမၢၼ်ႈၼႆႉ မိူၼ်ၼင်ႇၼႆၶႃႈလူး။ သိုၵ်းဝၢၼ်ႈႁႆးၵေႃႈ မိူၼ်ၵၼ်ၼႃႇ။ မိူဝ်ႈတႆးႁဝ်းမီးတီႈယူႇ မိူဝ်ႈတႆးႁဝ်းမီးတီႈၵိၼ် မိူဝ်ႈတႆးႁဝ်းမီးႁိူၼ်းမီးယေး မီးႁႆႈမီးၼႃးၼၼ်ႉ မိပ်ႇတိၵ်းတိၵ်း ငႅၼ်းတိၵ်းတိၵ်း တဵၵ်းတိၵ်းတိၵ်း ၼင်ႇႁိုဝ်ၵူၼ်းမိူင်းတေပၢႆႈ။ ပေႃးပၢႆႈၵေႃႈ ဢမ်ႇမီးႁိူၼ်း ဢမ်ႇမီးယေး ဢမ်ႇမီးႁႆႈ ဢမ်ႇမီးၼႃးၵမ်းၼၼ်ႉ ၼႃႇ။ ၵမ်းၼႆႉ ပေႃးၵိုတ်းဝႆႉ ၵူၼ်းထဝ်ႈၵူၼ်းၵႄႇ ၵူၼ်းႁဵတ်းၵၢၼ်ၵေႃႈ ဢမ်ႇမီး ၵူၼ်းၼုမ်ႇမၼ်းပၢႆႈဢွၵ်ႇပၢႆႈဢွၵ်ႇ ၵူၼ်းႁဵတ်းၵၢၼ် ၵူၼ်းၼုမ်ႇမၼ်းဢမ်ႇမီးဢၼ်ၼႆႉ ႁဵတ်းၵႅင်ႈဝႃႈ ႁဝ်းမႃးၸွႆႈၵူၼ်းမိူင်းဢိူဝ်ႈ။ ထၢႆႇလူင်းတိၵ်ႉတွၵ်ႉႁႄ ထၢႆႇလူင်းၾဵတ်ႉပုၵ်ႉႁႄ ထၢႆႇတၢင်ႇၶိုၼ်ႈၼိူဝ်ဢွၼ်ႇလၢႆးႁႄ ၼၼ်ႉၼႆၼႃႇ။ ဢဝ်ႁႅင်းသိုၵ်းၶွင်ၵူၼ်းၵဝ်ႈၵူၼ်းသိပ်းႁႄ ၵမ်းၵႂႃႇတႅပ်းထူဝ်ႇႁႄဝႃႈ ၵမ်းၵႂႃႇပၢတ်ႇငႃးလမ်ဝႃႈ ၵမ်းၵႂႃႇၵၢၼ်ႉၶဝ်ႈၶႄဝႃႈ ဢၼ်ၶဝ်မိူဝ်းတဵၵ်းဢဝ်ၶဝ်ႈဢဝ်ငိုၼ်းမိူဝ်ႈၼၼ်ႉ ဢမ်ႇလႆႈၶၢမ်ႇလၢတ်ႈပႃး ပိူဝ်ႈၶဝ်ၵႂႃႇၸွႆႈပိူၼ်ႈ။ ၵမ်းၼႆႉ မႃးလူႇၵျွင်းၼႆႉၵႃႈၼႆႉဝႃႈ မႃးလူႇၵူၼ်းထူပ်းၽေးၵႃႈၼႆႉဝႃႈ မႃးၸွႆႈၵူၼ်းၽႅၼ်ႇလိၼ်ဝႆၵႃႈၼၼ်ႉၵႃႈၼႆႉဝႃႈ။ မိူဝ်ႈၶဝ်ၵႂႃႇယွၼ်းမႃးလႆႈ တဵင်ႇထူင်ၵေႃႇမႃး ၶဝ်ယွၼ်းဢဝ်ပၵ်းၶၢၼ်းဢဝ် ပိူဝ်ႈၶဝ်ၵႂႃႇၸွႆႈပိူၼ်ႈၼႆႉ တၢင်ႇၼိူဝ်ပႃႉၼၼ်ႉၵူၺ်း။ သမ်ႉမႃးၸွႆႈၵူၼ်းမိူင်းဢဝ် ႁဵတ်းၼႆႁိုဝ် မၼ်းၵႂႃႇလၢႆးလႅဝ်တင်းမႃးၼႆလႃႇ။ တၢင်းႁဝ်း ၶႂ်ႈယွၼ်းဢၢၼ်ႇလႆႈၼႆၶႃႈၼႃႇ။ မၼ်းမိူၼ်ၼင်ႇတၢင်းမၢၼ်ႈၼႆႉ သိုၵ်းဝၢၼ်ႈႁႆးၼႆႉၼႃႇ။ ၵမ်းၼႆႉ ၵူၼ်းဢၼ်ပၼ်ႁႅင်းဝၢၼ်ႈႁႆးၵေႃႈ ဢွၵ်းဢေႃမၼ်းၵေႃႈ ဢမ်ႇပိုၼ်ပၢင်ႈၼႃႇ။ မၢင်ၵေႃႉၼႆႉ ပၢႆႈမႃးယူႇမိူင်းထႆး ယင်းပႆႇႁူႉထႅင်ႈၵၼ်။ မႂ်းမႃးယွၼ်ႉပိူဝ်ႈသင် တီႈမႂ်းမႃးမိူင်းထႆးၼႆႉၼႆ မၼ်းပႆႇႁူႉတူဝ်မၼ်းထႅင်ႈၵၼ်။ တီႈယူႇတီႈၵိၼ်ႁဝ်း ပိူၼ်ႈပူၵ်းပွင် ဝၢၼ်ႈႁဝ်းမိူင်းႁဝ်း ဢမ်ႇမီးလွင်ႈႁူမ်ႇလူမ်ႈၼႆ ပႆႇႁူႉတူဝ်မၼ်းထႅင်ႈၼႃႇ။ မႃးယူႇမိူင်းထႆးၵၼ်ၼႃႇ မၢင်ၵေႃႉၼႆႉ ပႆႇႁူႉတူဝ်ထႅင်ႈၵၼ်ၶႃႈ။ ၶႃႈလႃႇပႃးၵူၼ်းပၼ်ႁႅင်းမၼ်းထႅင်ႈၼႃႇ ယွၼ်ႉပိူဝ်ႈ မၼ်းပိူၼ်ႈတူၺ်းပိူၼ်ႈၼႃႇ မီးမၢၵ်ႇတၢဝ်ႈၵေႃႈ ဢမ်ႇတူၺ်း မီးဢွၵ်းဢေႃၵေႃႈ ဢမ်ႇဝူၼ်ႉၼႃႇ။ ၼႃႇ မၢင်ၵေႃႉၼႆႉ မႃးႁႃၵိၼ်ၼႂ်းမိူင်းထႆး ပၢႆႈပဵၼ်ၽွင်ႈၵႂၢမ်း မၢင်ၸိူဝ်းၼႆႉ မၢင်ၵေႃႉၼႃႇ ပႆႇႁူႉ တိုင်တႆးတိုင်ၼိူဝ်ထႅင်ႈ လႄႇမိူင်းၶႄႇ လႄႇမိူင်းထႆး ၸွတ်ႇၸႅတ်ႈ မၢင်ၵေႃႉ ပေႃးပွင်မိူင်းလၢဝ်းဝႆႉဝႃႈၼႃႇ ပႆႇႁူႉထႅင်ႈၵွၼ်ႇ လွင်ႈပဵၼ်တႄႉပဵၼ်ၸိူင်ႉႁိုဝ်။ ၵေႃႈထၢင်ႇဝႃႈ ပိူၼ်ႈသႂ်ႇႁၢႆႉပၢႆႉသီ ပိူၼ်ႈၵေႃႈထၢင်ႇဝႃႈ ပိူၼ်ႈသႄႉပိူၼ်ႈၼႄး မႂ်းမီးဢွၵ်းဢေႃ မႂ်းၵႂႃႇတူၺ်း မႂ်းယႃႇပေၵႂႃႇၼႂ်းတီႈ မႂ်းလႆႈၵႂႃႇလႆႈလွတ်ႈလႅဝ်းၼႆလႄႈ မႂ်းၵႂႃႇၼႂ်းပိုၼ်ႉတီႈ တီႈဢၼ်မၼ်း ပိူၼ်ႈဝႃႈမၼ်းၵိၼ်းၼၼ်ႉ မႂ်းထၢမ်တူၺ်း ဢၼ်သူဝႃႈ ၶူဝ်းၶဵဝ်ပဵၼ်ၸိူင်ႉၼႆၸိူင်ႉၼႆ ပဵၼ်တႄႉႁႃႉ ပဵၼ်ဢိူင်ႇလႂ် ပဵၼ်ဝၢၼ်ႈလႂ် မႂ်းၵႂႃႇႁႃထၢမ်ဝႃႈၼႆ မႂ်းၵႂႃႇလဵပ်ႈတူၺ်း ၵႂႃႇပၵ်းႁိူၼ်းမႂ်းယူႇတူၺ်းၼႃႇ မႂ်းတိုၼ်းႁူႉ ၼမ်ႉၸုပ်ႈမႂ်းမႃးၵမ်းလဵဝ်။ ဢမ်ႇၸႂ်ႈပိူၼ်ႈလႃႈလီႈဝႃႈတင်းၶဝ်ၼႃႇ ဢဝ်ၵူၼ်းမိူင်းၵႂႃႇပႂ်ႉယၢမ်းၼႃႇ ပႂ်ႉယၢမ်းမၼ်း ၶဝ်ဢမ်ႇၵႃးပၢႆႈၵႂႃႇ ႁႂ်ႈၵႂႃႇပႂ်ႉယၢမ်းမၼ်း ၵႅင်ႉၶေႃးသဵၼ်ႇတိူဝ်ႇၼႃႇ ပေႃးၵႅင်ႉၶေႃးသဵၼ်ႇတိူဝ်ႇလၵ်ႉပၢႆႈ ႁႂ်ႈမႃးလၢတ်ႈတီႈၶဝ်။ ၵမ်းၼႆႉ ပေႃးဝႃႈမီးသိုၵ်းမၢၼ်ႈၼႆ ၼၼ်ႉၵေႃႈ သိုၵ်းၶူဝ်းလၢႆးၼႆႉ ၶဝ်ႈမိူဝ်းၼႂ်းပိုၼ်ႉတီႈ ႁႂ်ႈၼႅတ်ႈၵႂႃႇလၢတ်ႈၶဝ် ၶဝ်လူဝ်ႇၼႅတ်ႈဢဝ်ၵႅင်ႉၶေႃးသဵၼ်ႇတိူဝ်ႇၼၼ်ႉပၢႆႈၼႃႇ။ ၶဝ်ၵူဝ်ၼႃႇ ၼႂ်းမိူဝ်ႈလဵဝ်ၼႆႉ ၶဝ်ၵူဝ်သိုၵ်းမၢၼ်ႈၼႆ ဝၢၼ်ႈႁႆးၼႆႉ ယွၼ်ႉပိူဝ်ႈ သိုၵ်းမၢၼ်ႈၼႆႉ ႁပ်ႉပၢၵ်ႇဝႆႉတီႈမိူင်းၶႄႇဝႃႈ သိုၵ်းမၢၼ်ႈတေၸွႆႈၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇ ငိုၼ်းၵေႃႈ သိုၵ်းမၢၼ်ႈၵႂႃႇဢဝ်မႃး တႃႇတေၸႂ်ႉတိုဝ်း။ ၵမ်းၼႆႉ မၢၼ်ႈၼႆႉၵေႃႈ ႁႃလွၵ်းလၢႆးတႃႇတေၽဵဝ်ႈ ၼင်ႇႁိုဝ်ၶႄႇတေဝႆႉၸႂ်မၼ်းၼႃႇ။ ၵမ်းၼႆႉ မႃးႁႃၽဵဝ်ႈၼႆႉ မၼ်း ဝၢၼ်ႈႁႆးၼႆႉ ပၢႆႈလဵဝ်လဵဝ်ၼႆႉ ဢဝ် ၵမ်းဝႃႈ ပေႃးမၼ်းလႅပ်ႈပူၼ်ႉမၢၼ်ႈဢဝ် မၢၼ်ႈလႅပ်ႈမႃးႁၼ်လဵဝ် ၺွပ်းၵမ်းၼႆႉ ၺွပ်းၵေႃႈ ၵႅင်ႉၶေႃးသဵၼ်ႇတိူဝ်ႇႁဝ်း ၺွပ်းလႆႈဝႃႈ ဢဝ်ၵႂႃႇဢၢပ်ႈပၼ်မၢၼ်ႈၼႃႇ ဝႃႈမၼ်းလႅပ်ႈလွတ်ႈဢဝ် လႅပ်ႈဝဵၼ်ႇလႄႈ ဢၢပ်ႈပၼ်မၢၼ်ႈၼႃႇ ၵမ်းၼႆႉ ဝၼ်းလႅပ်ႈဢဝ်ဝဵၼ်ႇလႄႈၼႆႉ ၶဝ်တေႃႉဢဝ်ၵႃးၶဝ် ၶဝ်မီးပုၼ်ႈၽွၼ်း ၵူၼ်းတေႃႉသူင်ႇမၼ်းၼႃႇ။ ၵႅင်ႉၶေႃးသဵၼ်ႇတိူဝ်ႇၼႆႉ မီးငိုၼ်းၼမ်ၶႃႈလူး။ ၼိုင်ႈၵမ်းၼႆႉ ဢဝ်တၢင်ႇၵႃးၵႂႃႇ ၼိုင်ႈၵမ်းၼႆႉ ငိုၼ်းၼႆႉ ႁူဝ်ပၢၵ်ႇသႅၼ်ၼႃႇ ႁူဝ်ႁဵင် သဵဝ်ႈႁဵင်သႅၼ်ၵေႃႈ ပၼ်လႆႈဢႃႈၶဝ်ၼႃႇ။ ၶဝ်ၵႅင်ႉၶေႃးသဵၼ်ႇတိူဝ်ႇၼႆႉ ၶဝ်ပဵၼ်ၵူၼ်းၽိတ်းပၵ်းပိူင် ၶဝ်ယူႇမိူင်းလႂ်ဢမ်ႇလႆႈၶႃႈၼႃႇ။ ပေႃးယူႇမိူင်းၶႄႇ သမ်ႉတေလႆႈယူႇၽၢႆႇတႂ်ႈပၵ်းပိူင်ၶႄႇ။ ပေႃးၵူတ်ႉပေႃးလႅၼ်ၼႂ်းမိူင်းၶႄႇၼႆႉ တၢမ်ႇတၢႆလူး။ ပေႃးမႃးယူႇမိူင်းတႆးၼႆႉ ပေႃးမီးငိုၼ်းၼႆၵေႃႈ ၸၢင်ႈၽႂ်ၵေႃႈလႆႈဢႃႈၼႃႇ၊ ၸၢင်ႈၽႂ်မႃးယုမ်ႉၵုမ်းၵမ်ၵေႃႈလႆႈဢႃႈ။ တႄႉတႄႉၼႆႉ ၵႅင်ႉၶေႃးသဵၼ်ႇတိူဝ်ႇၼႆႉ မႃးယွၼ်းယူႇၼႂ်းၼႃႈတီႈ RCSS ၵွၼ်ႇၼႃႇ ၼႃႇ။ ၵူၺ်းၵႃႈ RCSS ဢမ်ႇပၼ်ယူႇ။ ၵူၼ်းတၢင်းတႂ်ႈမၼ်း လႆႈၶႂ်ႈႁပ်ႉ RCSS ၼႆႉၼႃႇ ၶႂ်ႈႁပ်ႉၵႅင်ႉၶေႃးသဵၼ်ႇတိူဝ်ႇယဝ်ႉမႃး။ မၼ်းႁၼ် မၼ်းတႃႁၼ်ငိုၼ်းၼႃႇ ၵူၼ်းတၢင်းတႂ်ႈမၼ်း မၢင်ၵေႃႉၵေႃႈ ဢမ်ႇၸႂ်ႈၵူႈၵေႃႉဢႃႈ။ ၵမ်းၼႆႉ တၢင်းၼိူဝ်ၼႆႉ ဢမ်ႇပၼ်ၼႃႇ။ ပေႃးႁဝ်းႁပ်ႉၵႅင်ႉၶေႃးသဵၼ်ႇတိူဝ်ႇမႃးၼႆ ႁဝ်းၼႆႉယူႇၸမ်ထႆးၼႆႉ ယႃႇပေႃးဝႃႈ ႁဝ်းတိုၼ်းတေဢမ်ႇလႆႈပၼ်မီး။ ၵႅင်ႉၶေႃးသဵၼ်ႇတိူဝ်ႇၼႆႉ ၼႂ်းၼႃႈတီႈႁဝ်းတႄႉ တိုၼ်းတေဢမ်ႇလႆႈပၼ်မီး။ မိူဝ်ႈၵူႈပွၵ်ႈၼႆႉ ၶဝ်မႃးယူႇတၢင်းပွတ်းၼၼ်ႉ မၼ်းၸင်ႇယူႇၼႂ်းၼႃႈတီႈ RCSS ၶဝ် မၼ်းယူႇၼႂ်းၼႃႈတီႈဝႃႉ။ ၵူၺ်းၵႃႈ မၼ်းလတ်းၽၢၼ်ႇမႃးၼႂ်းၼႃႈတီႈ RCSS၊ RCSS ၼႆႉ ၺႃးၵိၼ်ယွၼ်ႉမၼ်းၼႃႇ ၼႃႇ။ ထႆးၼႆႉ ပိၵ်ႉလၢၼ်ႇၵမ်းလဵဝ် ၼႃႇ။ မိူဝ်ႈၼၼ်ႉ တုမ်ႉတိူဝ်ႉတေႃႇ RCSS ၵမ်းလဵဝ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ RCSS ၼႆႉ ပေႃးလူၺ်ႈလွင်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉ မၼ်းႁတ်းဢဝ်မႃးလႃးလႃး ၼႃႇ။ ယွၼ်ႉပိူဝ်ႈၼႆ ၼိုင်ႈ ထႆးတေပၵ်းတႃတူၺ်းမၼ်း လၢႆလၢႆၽၢႆႇၵႃႈ ႁဝ်းဝႃႈၼေႃႈ။ မိူၼ်ၸိူင်ႉ RCSS မၼ်းပဵၼ်လုၵ်ႈၸုမ်းလူင်းလၢႆးမိုဝ်း ICJ ၼေႃႈ ႁဝ်းဝႃႈ ၸၼ်ႇၼဝႃႇရီႇၶေႃးၼႃႇ မၼ်းယၢမ်ႈပဵၼ်လူင်းလၢႆးမိုဝ်းတီႈၼၼ်ႈၼႃႇ RCSS ၼႃႇ ၼႃႇ။ ပွင်ႇဝႃႈမၼ်းတေလႆႈ ပွင်ႇဝႃႈ သုၼ်ႇလႆႈသုၼ်ႇပဵၼ်ၵူၼ်းၼႃႇ တူဝ်တဵမ်လႆႈတဵၵ်းတဵင် သုၼ်ႇလႆႈသုၼ်ႇပဵၼ်ၵူၼ်းၼႃႇ RCSS မၼ်းလူင်းလၢႆးမိုဝ်းဝႆႉတီႈၼၼ်ႈၼႃႇ။ ဝၢၼ်ႈႁႆးၼႆႉ ဢမ်ႇလႆႈလူင်း ၼႃႇ။ မၼ်းသူၼ်ၸႂ်ဝၢၼ်ႈႁႆးၼႆႉ မၼ်းမိူၼ်ၶႄႇၵႄႈ ပေႃးၶႄႇၸီႉမႃးၵေႃႈ ၽွမ်ႉတႃႇတေႁဵတ်းၵၢၼ်ၼႃႇ ၼႃႇ ၽွမ်ႉတႃႇတေ ၸုၼ်ႉလူဢသၢၵ်ႈဢႃႈ ပေႃးတွၼ်ႈတႃႇၶႄႇၼႆႉ။ ၵူၺ်းၵႃႈ ပေႃးတွၼ်ႈတႃႇတႆးၼႆႉ မၼ်းသူၼ်ၸႂ် ၼႃႇ။ ယွၼ်ႉပိူဝ်ႈမၼ်းလႆႈႁဵတ်းၵၢၼ်ပၼ်တႆးဢႃႈ တႆးႁဝ်းသမ်ႉႁဵတ်းၵၢၼ်ပၼ်မၼ်းၼႃႇ ၼႃႇ။ ၵူၼ်းလူင်ၶဝ်လႆႈၵိၼ်ဢိမ်ႇၼွၼ်းဢုၼ်ႇတူၺ်းၶႃႈလႄႈ လုၵ်ႈၶွင်ၵူၼ်းလူင်ဝၢၼ်ႈႁႆးၼႆႉ မီးငိုၼ်းၼႆႉ ႁူဝ်ႁဵင်သႅၼ်မၼ်း ၼႃႇ။ လူတ်ႉၵႃးၼႆႉ ဢၼ်ၶႅမ်ႉမၼ်းလၢႆလၢႆ ၼႃႇ။ ၶဝ်ပၼ်ၼႃႇ ပေႃးၶဝ်ပၼ်သုၼ်ႇလႆႈၼႃႇ ပေႃးၵူၼ်းၶွင်ၶဝ် ၸႂ်ႈမႃး။ ယွၼ်ႉပိူဝ်ႈဝႃႈ ပေႃးဝႃႈၶဝ်တဵၵ်းမၼ်းပေႃးၼႆၸိုင် ဢၢႆႈၵူၼ်းၵေႃႉၼၼ်ႉ မၼ်းတေႁႃလွၵ်းလၢႆးပၢႆႈ ၶဝ်တဵၵ်းၼႃႇ ႁႂ်ႈတေမီးၵူၼ်းၶွင်ၶဝ် ၵူၼ်းဢၼ်ဝႆႉဝၢင်းၸႂ်ၶဝ် တူၺ်းၶႃႈ။ ပေႃးပဵၼ်လုၵ်ႈၶူဝ်းၶဵဝ် ၼႃႇ ဢၼ်ပဵၼ်ၽူႈမီးၸၼ်ႉမၼ်းၼႆႉ ပဵၼ်သထေးၵၼ်တင်းၼၼ်ႉၼႃႇၶဝ် ယွၼ်ႉဝႃႈ ၵႃႉမႆႉၶၢႆတွၵ်ႇ ၼႃႇ ၶုတ်းႁႄႈၶုတ်းၽွႆႈ ၵႃႉယႃႈ ၵႃႉၶဝ်ႈၶႄႇ ၶဝ်ႈၶႄႇၼႆႉၵေႃႈ တဵၵ်းသိုဝ်ႉတဵၵ်းၶၢႆၼေႃႈ။ ပေႃးဝႃႈ ပိူၼ်ႈသိုဝ်ႉၵၼ်ၼႂ်းဝဵင်း ၸွႆႉႁဵင်ၶဝ်ဝႃႈၼႆ တူဝ်တႅၵ်ႈမၼ်းၼႆႉၵေႃႈ ၶဝ်လႆႈမိူဝ်းႁႃၸွမ်းသိုဝ်ႉၸွမ်းဝၢၼ်ႈၼွၵ်ႈ ၸွႆႉ 400 ၸွႆႉ 500 ၵိၼ်ၼမ်ႉမႅၼ်ႈၶိုင်ႈၼွၵ်ႈၶိုင်ႈဢႃႈ ပိူၼ်ႈၶၢႆပၼ်ၵေႃႈ သမ်ႉလႆႈႁိုဝ်။ မိူင်းသူႈၸိူဝ်းၼႆႉ ၺႃးၼမ်ၼႃႇ။ ဢၼ်ၼၼ်ႉတေပဵၼ်ၶိင်းၸၼ်ၶိူဝ်းၼၼ်ႉၼႃႇ ၵူၼ်းၵေႃႈႁဵတ်းၸိူင်ႉၼႆၶႃႈၼႃႇ။ ၵႃႉၵွင်ၼႆႉ မၼ်းတိုၼ်းမီးယူႇၶႃႈ ၵႃႉၵွင်ၼႆႉၼႃႇ။ ၵႃႉၵွင်ၼႆႉ မၼ်းတိုၼ်းမီးယူႇ ၵူႈၸုမ်းၸုမ်းမီးမူတ်းဢႃႈ ၵႃႉၵွင်ၼႆႉၼႃႇ။ RCSS ၵေႃႈမီးဢႃႈ ၵႃႉၵွင် ၵူႈၸုမ်းၸုမ်းဢႃႈ ၸုမ်းယူႇၵွင်ၵၢင်ႇလုၵ်ႉၽိုၼ်ႉၼႆႉ ပေႃးဝႃႈၶဝ်ႁၼ်တီႈဢဝ်တီႈသိုဝ်ႉမၼ်းၼၼ်ႉၼႆ ၶဝ်ၵေႃႈသိုဝ်ႉမႃးၼႂ်းလႃးၶႃးၵႃႈၼႆႉၼႆ ၶဝ်ၵေႃႈၶၢႆမၼ်းၸိူင်ႉၼႆ လမ်းမႅၼ်ႈဢႃႈ။ ၵူႈၸုမ်းၸုမ်းမီးၶႃႈ ဢၼ်ၵႃႉၵွင်ၼႆႉၼႃႇ။ ၸႂ်ႈဝႃႈၸုမ်းလႂ်ၵေႃႈ ၵူႈၸုမ်းယိပ်းၵွင်ႈၵၢင်ႇ ဢၼ်ၼၼ်ႉ ၵႃႉၵွင်ၼၼ်ႉ မီးၸုမ်းလႂ်ၼႃႇ။ မိူၼ်ၸိူင်ႉ TNLA ၶဝ်ၵေႃႈ ပေႃးၶဝ်လႆႈမႃးၼႂ်းၵႃႈၶၼ်ၵႃႈၼႆႉၼႆ ပေႃးၶဝ်လႆႈမႃး ႁဝ်းဝႃႈ ၵႃႈၶၼ်ၼိုင်ႈလဝ်ႈၼႆႉ မွၵ်ႈ 100,000 ႁဝ်းဝႃႈၼႆ တူဝ်တႅၵ်ႈၼေႃႈ။ ပေႃးဝႃႈမီးၵူၼ်းထႅင်ႈၸုမ်းမႃး ၶႂ်ႈလႆႈ 150 ၼႃႇ 200 ပေႃးသူသိုဝ်ႉလႄႈ ႁဝ်းယိၼ်းလီၶၢႆဢႃႈ။ ယွၼ်ႉပိူဝ်ႈႁဝ်းႁၼ်တီႈသိုဝ်ႉမၼ်းၼႃႇ မၼ်းမီးၵူႈၸုမ်းၶႃႈၼႃႇ ၸိူင်ႉၼၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းၼႆႉ ဢၼ်ႁဝ်းဢမ်ႇၶႂ်ႈႁၼ်တီႈသုတ်းၼႆႉ တႆးပေႉၵိၼ်တႆးၼႆႉၼႃႇ။ ၵူၺ်းၵႃႈ မၼ်းဝႄႈလႆႈဢႃႈ မၼ်းဝႄႈလႆႈ။ ဢၼ်ၼႆႉပဵၼ်ပၼ်ႁႃယႂ်ႇ ဢၼ်တႆးၵဵမ်ႇလႆႈၶႃႈၼႃႇ။ ယွၼ်ႉပိူဝ်ႈသင် မိူၼ်ၸိူင်ႉၶႃႈဝႃႈၼႃႇ ဝၢၼ်ႈႁႆးပဵၼ်ၶႅမ်ဝႃႉ ဝႃႉၵႂၢင်လႆႈၵႂၢင်ၼၼ်ႉၼႃႇ မဵဝ်းၶႂ်ႈႁၢမ် မဵဝ်းဢမ်ႇၽၢတ်ႇပိူၼ်ႈလႆႈၶႃႈလူး ၼႃႇ။ ဢမ်ႇၸႂ်ႈမၢႆထိုင်ၼႂ်းဝၢၼ်ႈမၼ်းၶႃႈၼႃႇ၊ ဢမ်ႇၸႂ်ႈမၢႆထိုင်ၵူၼ်းမိူင်းၶႃႈၼႃႇ၊ ဢမ်ႇၸႂ်ႈမၢႆထိုင်သိုၵ်းႁၢၼ်ၶႃႈၼႃႇ၊ ၶႃႈမၢႆထိုင်ၵူၼ်းလူင်မၼ်းၼႃႇ ၼႃႇ မၢႆထိုင်ၵူၼ်းလူင်မၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ တွင်းဝႃႈၸိူင်ႉၼႆၼႆႉ ပေႃးဝႃႈမၼ်းတေပဵၼ်ၸိူင်ႉၼႆၵႂႃႇၼႆ ၸွင်ႇမၼ်းတေလွတ်ႈပၢင်တိုၵ်းၶိုၼ်းၼႃႇ။ ဢၼ်ႁဝ်းတူၺ်းႁၼ်ဝႃႈ ပၢင်တိုၵ်းတႆးတေႃႇတႆးၼႆႉ ထၢမ်ဝႃႈတေလွတ်ႈဢႃႈ။ ပေႃးၼိုင်ႈထွႆတိၵ်းတိၵ်းၵေႃႈ သုမ်းတိၵ်းတိၵ်းၵၼ်ၼၼ်ႉၼႃႇ ၼႃႇ။ ပေႃးထွႆတိၵ်းတိၵ်းၵေႃႈ ၵူၼ်းႁဝ်းၵေႃႈ ယူႇၼႂ်းပိုၼ်ႉတီႈပိူၼ်ႈ၊ ပိူၼ်ႈဢဝ်ပိူၼ်ႈႁူပ်ႉပႃးၵူၼ်းႁဝ်း ႁူပ်ႉပႃးၼႃႈလိၼ်ႁဝ်း။ ၵေႃႈၼႆ ပိူၼ်ႈႁူပ်ႉ ဢမ်ႇၸႂ်ႈဝႃႈ ပိူၼ်ႈတေပွႆႇဝႆႉ၊ ပိူၼ်ႈတဵၵ်းတိၵ်းတိၵ်းၼႃႇ ႁႂ်ႈမၼ်းတေသိုပ်ႇပၢႆႈထႅင်ႈၼႃႇ။ မၢင်ၵေႃႉ ပၢႆႈဢမ်ႇလွတ်ႈၵေႃႈ ပၼ်တၢမ်ႇၼႃႇ လၢႆႈလုၵ်ႈၵႂၢမ်းမၼ်းဝႆႉ။ ဢၼ်ၼႆႉ ၺႃးၼမ်တႄႉတႄႉဝႃႈ ၵူၼ်း RCSS ၼႆႉ ၼႃႇ။ တွင်းဝႃႈ ၵမ်းၼႆႉ ၵူၼ်း RCSS ၼႃႇ မိူၼ်ၸိူင်ႉၵူၼ်းလူင်မၢင်ၵေႃႉ တိုၵ်ႉလိုမ်းတူဝ်လိုမ်းၶိင်းဢဝ်ႁိုဝ်။ ထႅင်ႈတီႈ ပေႃးတေႁူႉဝႃႈ ၵဝ်ဢဝ်ၶဝ်မႃးၼႆႉ ပီၼိုင်ႈမႃးၵေႃႈယဝ်ႉ ၶဝ်ပဵၼ်ၵူၼ်းလူင် တိုၼ်းလူဝ်ႇလႆႈၶိုၼ်းၵႅတ်ႇၶႄပၼ်ၶိုၼ်း လုၵ်ႈၼွင်ႉတပႄးၶဝ်ၼႆႉ တိုၼ်းလူဝ်ႇလႆႈၵႅတ်ႇၶႄပၼ်ပေႃႈမႄႈၶဝ်ဢႃႈ။ ၸၢင်ႈၵႅတ်ႇၶႄပၼ်ၼၼ်ႉၼႃႇ ၼႃႇ။ ပိူၼ်ႈလိုပ်ႈတိၵ်းတိၵ်း တင်းလၢႆၵေႃႈ မိူဝ်ႈၵူႈပွၵ်ႈၵေႃႈ တိုၵ်းၵၼ်တင်း TNLA၊ RCSS ထွႆပႅတ်ႈၵေႃႈ TNLA ၵေႃႈ တႃႇပၼ်ၵူၼ်းမိူင်းၵဵဝ်ႇၶွင်ႈၶူဝ်းလၢႆးၼႆႉ ၵွႆၵႂႃႇႁူႉၵႃႈႁိုဝ်။ ၵမ်းၼႆႉ မႃးၺႃးၶူဝ်းၶဵဝ်လိုပ်ႈပႅတ်ႈၼၼ်ႉၼႃႇၵေႃႈ ၶူဝ်းၶဵဝ်ၵေႃႈ မၢင်ႁဵတ်းၼၼ်။ ထၢမ်ဝႃႈ RCSS ႁူႉတူဝ်ယဝ်ႉႁႃႉ ဝၼ်းမိူဝ်ႈၼႆႉၼႆ မၼ်းၵေႃႈႁူႉဢွင်ႇၵေႃႈ ၼႃႇ။ ၵူၺ်းၵႃႈ ထၢမ်ဝႃႈ မၼ်းၶတ်းၸႂ်ႁႃႉ ၵူၼ်းလူင်မၼ်းၼႆႉၼႆ တၢင်းၶတ်းၸႂ် မွၵ်ႈၵႃႈၼႆႉ ပႆႇပဵင်းပေႃးၶႃႈ တႃႇတေႁပ်ႉမိုဝ်းၵႂႃႇ ဝၼ်းမိူဝ်းၼႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ ဝႃႈ ဢၼ်ၸိူင်ႉၼႆလႄႈ ႁဝ်းသေလၢႆတႄႉတႄႉဢႃႈ၊ တႆးႁဝ်းလႆႈပဵၼ်ၸိူင်ႉၼႆ ၼႃႇ၊ တႆးႁဝ်းလႆႈပဵၼ်ၸိူင်ႉၼႆၼႆႉ သေလၢႆတႄႉတႄႉ။ ၵူၼ်းၸိူဝ်းဢၼ်ပၼ်ႁႅင်းဝၢၼ်ႈႁႆး လႆႈၵိၼ်ၸွမ်းဝၢၼ်ႈႁႆးလႄႈ ႁဝ်းၶႂ်ႈဝႃႈသင်ဝႃႈ ႁဝ်းၶႂ်ႈလၢတ်ႈသင်လၢတ်ႈ ၶဝ်မီးပုၼ်ႈၽွၼ်း တွၼ်ႈတႃႇတေမႃးတွပ်ႇၵူၺ်း ၼႃႇ။ ၵူၺ်းၵႃႈ ဢၼ်တီႈၶဝ်တွပ်ႇၼၼ်ႉ ၶဝ်ဢမ်ႇဢဝ်လွင်ႈတႄႉမႃးတွပ်ႇ ၼႃႇ။ ၶဝ်လႆႈပႂ်ႉထွမ်ႇႁဝ်း ၶဝ်လႆႈပႂ်ႉတူၺ်းႁဝ်း ယဝ်ႉၵေႃႈ ပႂ်ႉမႃးၵႄႈပဵၼ်ၶေႃႈပဵၼ်ၶေႃႈ ဢၼ်ႁဝ်းလၢတ်ႈၼၼ်ႉၼႃႇ။ ၵူၺ်းၵႃႈ ၶဝ်ဢမ်ႇဢဝ်လွင်ႈတႄႉမႃးၵႄႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၸိူဝ်ႉၶိူဝ်းတႆးၼႆႉ ငိူဝ်ႈၵေႃႈပဵၼ်တႆး လၵ်းၵေႃႈပဵၼ်တႆးဢႃႈ ၼႃႇ။ ဝၢၼ်ႈႁဝ်းပေႃးတေဢမ်ႇလႆႈယူႇ ၵူႈႁဝ်းပေႃးတေဢမ်ႇလႆႈၼွၼ်း ႁႆႈၼႃးႁဝ်းပေႃးတေယဵၼ်းပဵၼ်ပိူၼ်ႈၼႆ တိုၵ်ႉဝႃႈ ဝၢၼ်ႈႁႆးလီဢိူဝ်ႈ၊ ဝၢၼ်ႈႁႆးၼႆႉ ႁဵတ်းတႃႇဝၢၼ်ႈမိူင်းဢိူဝ်ႈ၊ ဝၢၼ်ႈႁႆးၼႆႉ ၽွမ်ႉၸၢဝ်းၶိူဝ်း ၵူႈၸၢဝ်းၶိူဝ်း၊ ဝၢၼ်ႈႁႆးၼႆႉ ဢမ်ႇၶိုၼ်းတိုၵ်းၶိုၼ်းၸၢဝ်းၶိူဝ်း။ တီႈမၼ်းၶိုၼ်းတိုၵ်းၶိုၼ်းၸၢဝ်းၶိူဝ်းၼႆႉ ယွၼ်ႉပိူဝ်ႈသင်၊ ပေႃးပဵၼ်တႆးမၼ်းႁတ်းတိုၵ်း ယွၼ်ႉပိူဝ်ႈသင်ၼႆ ဢၼ်ၼႆႉ ၵူၼ်းတႆးမၢင်ၵေႃႉၼႆႉ ပႆႇမေႃၸႅၵ်ႇၽႄၵၼ်ၼႃႇ။ ပေႃးမၼ်းၵႂႃႇတိုၵ်းတၢင်ႇၸၢဝ်းၶိူဝ်းလၢႆၸုမ်းၼႆ ဝႃႉဢမ်ႇၸွႆႈမၼ်းၼႃႇ မၼ်းတေၺႃးၵိၼ်လၢႆ မၼ်းႁတ်းတိုၵ်း။ ပေႃးတိုၵ်းၼႆ ပိူၼ်ႈဢဝ်လၢႆၸုမ်းမႃးႁူႇပိူၼ်ႈ မၼ်းၵူဝ်။ ၵမ်းၼႆႉ မိူၼ်ၸိူင်ႉသိုၵ်းမၼ်းၸိူဝ်းၼႆႉ ပိူၼ်ႈတေႁႆႈဢႃႈၼႃႇ မၼ်းယွၼ်ႉပိူဝ်ႈမၼ်းယၢမ်ႈႁဵတ်းတီႈပိူၼ်ႈၼႃႇ။ ၽႂ်ပၼ်ႁႅင်းၶူဝ်းၶဵဝ် ၽႂ်ပဵၼ်ပေႃႈမႄႈၶူဝ်းၶဵဝ် တႃႇပႅတ်ႈသဵင်ႈသဵင်ႈ။ ပေႃးႁဵတ်းၸိူင်ႉၼႆ မၼ်းၺႃးၵိၼ်ၼႃႇ။ မၼ်းႁူႉတူဝ်ၼႆႉ မၼ်းႁတ်းႁဵတ်း။ တူၺ်းၶႃႈ ပေႃးထဵင်ၼႆ တင်းၶဝ်ၶဵင်ႈၶႅင်ၵေႃႈ ၵမ်းမၼ်းဢုပ်ႇပၼ်လႆႈဢႃႈၼႃႇ။ ပေႃးဝႃႈ တင်းၵဝ်ႈၵၢင်ႉ တင်းၶဝ်ၶဵင်ႈၶႅင်ၵေႃႈ ၵဝ်ႈၵၢင်ႉႁႅပ်ႇပႅတ်ႈၵူၼ်းၶဝ် ၵမ်းသွင်သၢမ်ၵေႃႉ ၶိုၼ်းဢုပ်ႇၵၼ်ၶိုၼ်းဢဝ်ၼႃႇ။ မၼ်းမိူၼ်ၼၼ်ၵူၺ်း။ မိူၼ်ၸိူင်ႉၼင်ႇဝႃႉၵေႃႈ လၵ်ႉယိုဝ်းတၢႆပႅတ်ႈၵူၼ်းၶဝ်ၵေႃႈ ႁိုဝ်ဢမ်ႇႁူႉၼႃႇ။ ဢဝ်တၢင်းၽိတ်းဢဝ်ထိုင်မၼ်းဝႃႈ ပဵၼ်ၶူဝ်းလၢႆးႁဵတ်းဢိူဝ်ႈၼႆ မႃးဢဝ်ၸႂ်လမ်တေႃႇဝႃႉ ဢဝ်ၸႂ်လမ်တေႃႇတႆးၶႃႈ။ ၸင်ႇဝႃႈ မၼ်းပဵၼ်လုၵ်ႈၸၢႆးႁၢႆႉၼႂ်းႁိူၼ်းၵူၺ်း ဢၼ်လုင်းသၢႆမၢဝ်းၶဝ် ႁွင်ႉၵႂၢမ်းဝၢၵ်ႇဝႆႉၼၼ်ႉၼႃႇ ပဵၼ်လုၵ်ႈၸၢႆးႁၢႆႉၼႂ်းႁိူၼ်းၵူၺ်း ၵႆႇၶၼ်ႁၢႆႉၼႂ်းသွင်ဢႃႈ မိူၼ်ၼၼ်ၵူၺ်းၼႃႇ။ ပေႃးပဵၼ်မၢၼ်ႈၼႆ လႆႈၵမ်းငူပ်ႉငီႉၼႆၶိုၼ်းဢႃႈ ပေႃးပဵၼ်မၢၼ်ႈ ယွၼ်ႉပိူဝ်ႈသင် မၼ်းႁူႉဝႃႈ တူၺ်းၽႂ်မီးၽႂ်မႃးၸွႆႈၼႃႇ။ ၵူၺ်းၵႃႈ ပေႃးပဵၼ်တႆးၼႆ တွမ်ႇသင် ႁဝ်းပေႃးၶႂ်ႈလႆႈမိူင်းတႆးဢႃႈၼႃႇ ၶဝ်ၵေႃႈတွင်ႈၸွႆႈဢႃႈၼႃႇ။ ၶႂ်ႈလႆႈၵွင်ႈပၼ်ၵွင်ႈ ၶႂ်ႈလႆႈၵူၼ်းပၼ်ၵူၼ်း ၶႂ်ႈလႆႈငိုၼ်းပၼ်ငိုၼ်းဢႃႈ ဢမ်ႇမီးၵေႃႈပၼ်ၵူႈထႅင်ႈဢႃႈၼႃႇ။ ယွၼ်ႉပိူဝ်ႈ ၵဝ်လူဝ်ႇလႆႈၽႅၼ်ႇလိၼ်မႂ်း ၵဝ်လူဝ်ႇလႆႈႁိူၼ်းယေးမႂ်း ၵဝ်လူဝ်ႇလႆႈႁႆႈၼႃးမႂ်း ၵဝ်လူဝ်ႇလႆႈထိုင်ၶိူဝ်းပႃႇမႂ်း မႂ်းလူဝ်ႇၵွင်ႈၵေႃႈပၼ်လႆႈ မႂ်းလူဝ်ႇၵူၼ်းၵေႃႈပၼ်လႆႈဢႃႈ။ ပီႈၼွင်ႉၶဝ်ဝႃႈ ၸဵတ်ႉၵွင်ႈၽွင်ႈၶႃႈလႄႈၼႆ မၼ်းၸၢင်ႈႁႂ်ႈၸဵတ်ႉၶႃႈ မိူဝ်ႈလဵဝ်မၼ်းတူၵ်းၼမ်ႉၶႃႈ ပီႈၼွင်ႉၶႃႈ။ မိုဝ်းထိုဝ်ၶႃႈတူၵ်းၼမ်ႉၶႃႈၼႃႇ။ ဢၼ်ပီႈၼွင်ႉၶဝ်ဝႃႈ ႁႂ်ႈၶႃႈၸဵတ်ႉၵွင်ႈ ၸဵတ်ႉၵွင်ႈ မၼ်းမူဝ်းၶႃႈၼေႃႈ။ ၶႃႈၵေႃႈႁူႉဝႃႈမၼ်းမူဝ်း မၼ်းၸၢင်ႈႁႂ်ႈၸဵတ်ႉၶႃႈ ပီႈၼွင်ႉၶႃႈ။ မၼ်းတူၵ်းၼမ်ႉၼႃႇ မၼ်းဢဝ်ၼမ်ႉၼႆႉမႃးၶမ်ဝႆႉ ၼႃႈမိုဝ်းထိုဝ် ၼႃႈၵွင်ႈထၢႆႇမၼ်းၼႆႉၵေႃႈ မၼ်းမူဝ်းမူဝ်းလဵၼ်းလဵၼ်းလၢႆးလၢႆးၼၼ်ႉၶႃႈၼၼ်ႉၼေႃႈ။ ၼွၼ်းၽၼ်ဢဝ်ၵူၺ်း ဢမ်ႇပဵၼ်လႆႈယဝ်ႉ မိူင်းတႆးၼႆႉၶႃႈ ပီႈၼွင်ႉၶဝ်ဝႃႈ။ မၢင်ပွၵ်ႈၵေႃႈ ၼွၼ်းဢမ်ႇၽၼ်ၵၼ်ၼႃႇ မၢင်ပွၵ်ႈၼႆႉၼႃႇ ပေႃးတူၺ်းလၢႆးတႆးႁဵတ်းၼႆႉ ၼွၼ်းဢမ်ႇၽၼ်ၼႃႇ ယႃႇပေဝႃႈၼွၼ်းၽၼ်ၼႃႇ ၼွၼ်းဢမ်ႇၽၼ်ၵၼ်ၼႃႇ မၢင်ပွၵ်ႈၼႆႉ တႃႇတေလႆႈၶိုၼ်းမိူင်းတႆးၼႆႉ ယွၼ်ႉပိူဝ်ႈၼႆ ၶၢဝ်းယၢမ်းပိူၼ်ႈႁွမ်ႁႅင်း ပိူၼ်ႈႁိမ်ဝၢၼ်ႈႁိမ်ဝဵင်း ဢၼ်သိမ်းဝၢၼ်ႈသိမ်းဝဵင်းၼႆႉ ႁဝ်းၼႆႉ ႁႃလွၵ်းလၢႆးဢဝ်တၢင်းၽိတ်းဢဝ်သႂ်ႇၵၼ်ဢဝ်တိၵ်းတိၵ်းလႄႈ ၵေႃႉၼႆႉပဵၼ်ၸွႆႈၶူဝ်းလၢႆး ၵေႃႉၼႆႉပဵၼ်လုၵ်ႈပေႃႈမႄႈ ပဵၼ်ပေႃႈမႄႈၶူဝ်းလၢႆးဢႃႈ ၼႃႈတီႈၼႆႉပဵၼ်ၼႃႈတီႈၶူဝ်းလၢႆးယၢမ်ႈယူႇဢႃႈ တဵၵ်းတိၵ်းတိၵ်း ၼင်ႇႁိုဝ်တေယူႇဢမ်ႇလႆႈၼႃႇ။ ၼႃႇ ပီႈၼွင်ႉၶဝ်ဝႃႈ တႃႇတေလႆႈမိူင်းတႆးၼႆႉ ၼွၼ်းၽၼ်ဢဝ်ၵူၺ်း ဝႃႈၶႃႈတႄႉ ၼွၼ်းပေႃးဢမ်ႇၽၼ်ဢဝ်မူတ်းလႄႈၼႆ ပေႃးလၢႆးႁၼ် ပေႃးမႃးႁၼ်တႆးႁဝ်းႁဵတ်းၵၢၼ်မိူင်းမိူၼ်ၼႆၼႃႇ တႃႇတေလႆႈၶိုၼ်းမိူင်းတႆး ၼွၼ်းပေႃးဢမ်ႇၽၼ်ဢဝ် ယႃႇပေဝႃႈၼွၼ်းၽၼ်ၶႃႈလႃႈ။ ယွၼ်ႉပိူဝ်ႈႁၢင်ႈၼႆၼႃႇ ႁဝ်းသီလၢႆတႄႉတႄႉၼႃႇ တႆးႁဝ်းၶႃႈၼႆႉ ထႅမ်တီႈတေလႆႈယူႇလႆႈသဝ်း မႃးမိူင်းထႆးၼႆႉ ဢမ်ႇၸႂ်ႈဝႃႈ မူတ်းၵူၼ်းတဵမ်ၸႂ်သႂ်ႇၸႂ်သႂ်ႇၶေႃး မႃးမိူင်းထႆးၼႆႉ မၼ်းဢမ်ႇၸႂ်ႈၼႃႇ။ ၵူၼ်းထဝ်ႈၼႆႉ ပေႃးတူၺ်း ယူႇမိူင်းႁဝ်းၼႆႉ ယူႇၼႂ်းသူၼ်ႁေႃၵႂၢင်ႈ သုတ်းႁူသုတ်းတႃၼေႃႈ ၵႂႃႇလႄႇတၢင်းလႂ်ၵေႃႈ ပၢင်ႇႁူပၢင်ႇတႃၼႃႇ။ ၵႂႃႇဝဵင်းၼႆႉၵေႃႈ ဢမ်ႇမီးၽႂ် ၵႂႃႇဝဵင်းၼႆႉၵေႃႈ ၶီႇထူဝ်ႇၶီႇၵၢၼ်ႉ ၵႂႃႇၵိၼ်ၶဝ်ႈသဵၼ်ႈၶဝ်ႈသွႆး မၼ်းၵျေႃႇမွၵ်ႈၵႃႈမိူင်းႁဝ်း သင်ၸိူဝ်ႉဝႃႈ မီးဢၢႆႈမိူၵ်ႈ ဢၢႆႈတိုဝ်ႉ ဢၢႆႈတၼ်ၼွင်ႉ ၸိူဝ်းဢမ်ႇႁၼ်မိူင်းၶမ်ႈမိူင်းလႅင်း မႃးတဵၵ်းသႂ်ႇၶဝ်ယၢင်ႇၼၼ်ၼႆႉ ၶဝ်မႃးၶဝ်လူး။ မႃးယူႇမိူင်းထႆးၼႆႉ ႁွင်ႈဢၼ်ၵႅပ်ႈၵႅပ်ႈ ႁိူၼ်းၵႅပ်ႈၵႅပ်ႈဢႃႈ တူတ်းပေႃးငိၼ်းသဵင်ၵၼ်ၼႃႇ မႃးယူႇမိူင်းထႆးၼႆႉၼႃႇ။ ႁွင်ႈႁဝ်းၼႆႉ ၶႅၼ်ႇၵၼ်ၽၢင်ၼႆႉၼႃႇ ၶႅၼ်ႇၼမ်ၼႃႇ ဢုၼ်ႇလုၵ်ႉၼႆႉၼႃႇ တီႈယူႇႁဝ်း။ ပေႃးၵၢၼ်ႉဢွၵ်ႇမႃးၼွၵ်ႈႁွင်ႈၵေႃႈ မႆႈသူႈသူႈသႃႇသႃႇ ၵၢၼ်ႉၶဝ်ႈၼႂ်းႁိူၼ်းၵေႃႈ ၽတ်ႉလူမ်ႉႁႅတ်ႈႁႅတ်ႈ မၼ်းၶႂ်ႈယူႇဢိတ်းဢဝ်မႃးၵေႃႈ ၵူၼ်းထဝ်ႈၼႆႉ ၶႂ်ႈမိူဝ်းလႆႈၵေႃႈလႆႈၵေႃႈ ၵူၼ်းၼုမ်ႇၵေႃႈ ၶႂ်ႈမိူဝ်း ဢမ်ႇၸႂ်ႈဢမ်ႇၶႂ်ႈမိူဝ်း။ ၵူၺ်းၵႃႈ ဢၢႆႈတိုဝ်ႉဢၢႆႈတၼ်ၼွင်ႉၸိူဝ်းၼႆႉ သမ်ႉယွမ်းပွင်ႇၸႂ်ပၼ်ၵူၼ်းမိူင်းႁဝ်းလႃးလႃးလႄႈ ဢမ်ႇမီးၶဝ်ႈၵေႃႈမႃး သူမီး မီးလွင်ႈၶွင်သူ ၵူၺ်းၵႃႈ ႁဝ်းတေလူဝ်ႇလႆႈဢႃႈၼႃႇ။ ၶဝ်ႈယင်းပႆႇထိုင်ႁိူၼ်း ပေႃးလူဝ်ႇယွၼ်းဢဝ်ၶဝ်ႈသၢၼ်ဢဝ်ၼႃႇ ၶဝ်ႈပိူၵ်ႇၵေႃႈ ပႆႇထိုင်ႁိူၼ်းၼႃႇ။ ထူဝ်ႇၼဝ်ႈထူဝ်ႇလိၼ်ၼႆႉ ပႆႇလႆႈၶၢႆငိုၼ်းၼႃႇ ပေႃးလူဝ်ႇၵႂႃႇသႂ်ႇပၼ်ၶဝ်ႈထႅင်ႈၼႃႇ မႃးလႆႈ 20,000 မႃးလႆႈ 30,000 မႃးလႆႈ 100,000။ ၼႃႇ ပီႈၼွင်ႉၶဝ်ဝႃႈ ဢၼ်လၢတ်ႈပၼ် ဢၼ်ၶူဝ်းၶဵဝ်ၸႂ်ႉၵူၼ်းမိူင်း ပၢႆႈတီႈမိူင်းၵိုင်ၼႆႉ ၽွင်ႈၶႃႈ။ မိူဝ်ႈလဵဝ်ၼႆႉ ၶႃႈၵေႃႈတိုၵ်ႉလၢတ်ႈလွင်ႈၶူဝ်းၶဵဝ်ၶႃႈၼႆ မိူဝ်ႈလဵဝ်ၼႆႉၼႃႇ ပီႈၼွင်ႉၶဝ် ဢမ်ႇလႆႈထွမ်ႇငဝ်းၶႃႈၼေႃႈ။ ပီႈၼွင်ႉၶဝ်ဝႃႈ ပေႃးႁၼ်ၼႃႈဝႃႉၵေႃႈ ႁၼ်ၼႃႈ SSPP ဝႃႈၼႆ။ ၶႃႈဝႃႈလူး မၼ်းပဵၼ်ၶႅမ်ဝႃႉၵေႃႈ သိုၵ်းဝၢၼ်ႈႁႆးၼႃႇ။ ပေႃးၶႅမ်ဝႃႉဝႃႈၼႆ ဝႃႉပႆႇဢွင်ႇလႄႈ မၼ်းတိုၵ်ႉၵႂႃႇၸွမ်းၼၼ်ႉၼႃႇ။ ပီႈၼွင်ႉၶဝ်ဝႃႈ ႁၼ်ဝႃႉၵေႃႈ ပေႃးႁၼ်ဝၢၼ်ႈႁႆးၵေႃႈ ႁၼ်ၼႃႈဝႃႉ မၼ်းဢၼ်လဵဝ်ၵၼ်ၼႃႇ မၼ်းဢၼ်လဵဝ်ၵၼ်ၼႃႇ ၼႃႇ။ တႄႉတႄႉၼႆႉ ဢၼ်တီႈမၼ်းပဵၼ်ၸိူင်ႉၼႆၼႆႉ ယွၼ်ႉပိူဝ်ႈသင်ၼႆ ဢၼ်ၶဝ်ၶႂ်ႈလႆႈၼႃႇ ၼႆႉ ၶဝ်ၶႂ်ႈလႆႈၶူဝ်းၶွင်တႂ်ႈလိၼ်ၼႆႉ သမ်ႉမိပ်ႇၵူၼ်းမိူင်းဢႃႈ ၼႃႇ။ ၶႂ်ႈလႆႈၶူဝ်းၶွင်တႂ်ႈလိၼ်ၼၼ်ႉၸိူင်ႉၼႆ ၶူဝ်းၶွင်တႂ်ႈလိၼ်ၼႆႉ ၶႂ်ႈလႆႈဢဝ်ၵႅင်ႉၶေႃးသဵၼ်ႇတိူဝ်ႇမိူဝ်းယူႇဝႆႉလႄႈ ၽႂ်တေဢမ်ႇလႆႈထၢႆႇ ၽႂ်တေဢမ်ႇလႆႈပွႆႇၶၢဝ်ႇ ၽႂ်တေဢမ်ႇႁပ်ႉႁူႉၸွမ်း။ မိူဝ်ႈလဵဝ်ၼႆႉ ၶဝ်လိုမ်းဝူၼ်ႉပဵၼ်ၵၢပ်ႈပၢၼ်မႂ်ႇဢႃႈ ၵၢပ်ႈပၢၼ်သူဝ်ႇသျႄႇမီႇတီႇယႃႇ ၵၢပ်ႈပၢၼ် သတဝတ်ႉထီႉ 21 ဢႃႈ ၶဝ်ပႆႇပွင်ႇၸႂ်ထႅင်ႈ ၶတ်းၸႂ်ပိၵ်ႉၵူၼ်းမိူင်းဢႃႈၼႃႇ ၼႃႇ။ မိုဝ်းထိုဝ်ၼႆႉ ၶဝ်ၸႅတ်ႈၶဝ်ႈၸႅတ်ႈၶမ်ႈၸႅတ်ႈၼႂ်ၼႆႉ ပေႃးၽႃႇလၢၼ်ႇၶဝ် ၼႃႇ ဢွၵ်ႇၵႂႃႇ ၸႅတ်ႈဢႃႈ မၼ်းလၢတ်ႈတေႃႇၽႂ်တေႃႇၽႂ် ၼႃႇ ၸႅတ်ႈ။ ၶဝ်ႈမႃးၵေႃႈ ၸႅတ်ႈဝႃႈ မၼ်းလၢတ်ႈတေႃႇၽႂ်။ ပေႃးဝႃႈ ၵေႃႉမၼ်းလၢတ်ႈတေႃႇၼၼ်ႉ ပဵၼ်ၵူၼ်းတၢင်းမိူင်းထႆး တႅမ်ႈလိၵ်ႈထႆးသႂ်ႇၼႃႈၾဵတ်ႉမၼ်းၼၼ်ႉလႄႈ တွင်းဝႆႉဝႃႈ ၼႃႈ ၶဝ်ၶႅပ်ႉၼႃႈၸေႃးဝႆႉၵမ်းလဵဝ်ဢႃႈ ထၢႆႇဝႆႉၵမ်းလဵဝ်ဢႃႈ။ ၶဝ်တိုၼ်းၶႂ်ႈပၼ်ပိူၼ်ႈလၢတ်ႈတၢင်းမိူင်းထႆး ယွၼ်ႉဝႃႈ မိူင်းထႆးၼႆႉ မၼ်းပွင်ႇၵၼ်မူတ်းဢႃႈ ၼႃႈ။ မၼ်းၸိူင်ႉၶဝ်လၢတ်ႈၼႂ်းလုၵ်ႈၼႂ်းလၢၼ်ၶဝ်မႃး လုၵ်ႈလၢၼ်ၶဝ်မႃးလၢတ်ႈၼႄႁဝ်းၶႃႈ ႁဝ်းၶႃႈၶိုၼ်းဢဝ်လၢတ်ႈဢွၵ်ႇၼႃႈ ပွင်ႇၵၼ်မူတ်းဢႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ။ မိူဝ်ႈလဵဝ်ၼႆႉ ၶႃႈဝႃႈၼၼ်ႉၼႃႇ ပီႈၼွင်ႉၶဝ်ဝႃႈ ဝႃႉတင်းမၢၼ်ႈ SSPP ၽီတူဝ်လဵဝ်ၼႃႇ၊ ဝႃႉၼႆႉ ဢမ်ႇၸႂ်ႈၽီတူဝ်လဵဝ်တင်းမၢၼ်ႈ။ ၸိူင်ႉလႂ်ၶႃႈဝႃႈၼၼ်လႃႇၼႆ ဝႃႉၼႆႉ မၼ်းမိူဝ်းပေႉၵိၼ်ၵူၼ်းၶိူဝ်းဝႃႉမၼ်းၶိုၼ်းၼႃႇ။ ဢၼ်မိူၼ်မၢၼ်ႈလႄႈ ႁဵတ်းမိူၼ်မၢၼ်ႈၼႆႉ မၼ်းမီးဝၢၼ်ႈႁႆးၵူၺ်း၊ မီးသိုၵ်းဝၢၼ်ႈႁႆးၵူၺ်း။ တူၺ်းၶႃႈလႄႈ ဝႃႉၼၼ်ႉၼႆႉ ၵူၼ်းၶိူဝ်းဝႃႉ ပၢႆႈပဵၼ်ၵေႃပဵၼ်ၵွင်ႈ မီးၶႃႈလူး။ ပေႃးႁဵတ်းသိုၵ်းၼႆၵေႃႈ ၶဝ်ႁဵတ်းၽွမ်ႉၵၼ် ၼႃႇၶႃႈၼႃႇ။ ပေႃးၵႅတ်ႇၶႄၼႆၵေႃႈ ၶဝ်ၵႅတ်ႇၶႄၽွမ်ႉၵၼ်။ ဝၢၼ်ႈႁႆးၼႆႉ ဢမ်ႇၸႂ်ႈ ၵႅတ်ႇၶႄၵေႃႈ ဢမ်ႇၵႅတ်ႇၶႄ၊ တူၺ်းထိုင်ၵေႃႈ ဢမ်ႇတူၺ်းထိုင်၊ သမ်ႉတဵၵ်းတဵင်ထႅင်ႈ ၼႃႇ။ ဝၢၼ်ႈႁဝ်းၵူၼ်ႇ ဝၢၼ်ႈႁဝ်းပင်း ႁိူၼ်းႁဝ်းၶႃႈ လႆႈလူႉလႆႈသုမ်းၵႂႃႇ ၼႂ်းၵွင်ၾႆးၼႃႇ မၼ်းၵေႃႈၵႃႈႁိုဝ်။ TNLA တင်းမၢၼ်ႈတိုၵ်းၵၼ်ၵေႃႈ ၶိူဝ်းတႆးၵႂႃႇၵႃႈႁိုဝ်၊ ၵူဝ်းၵၢင်ႉတင်းမၢၼ်ႈတိုၵ်းၵၼ်ၵေႃႈ ၶိူဝ်းတႆးၵႂႃႇၵႃႈႁိုဝ်၊ ရၶႅင်ႇတင်းမၢၼ်ႈတိုၵ်းၵၼ်ၵေႃႈ ၶိူဝ်းတႆးၵႂႃႇၵႃႈႁိုဝ်၊ ၶၢင်တင်းမၢၼ်ႈၵေႃႈ တိုၵ်းၵၼ်ၵေႃႈ ၶိူဝ်းတႆးၵႂႃႇၵႃႈႁိုဝ်၊ ဝၢၼ်ႈႁႆးလႄႈ လွႆတႆးလႅင်း တိုၵ်းၵၼ်ၵေႃႈ ၶိူဝ်းတႆးၵႂႃႇၵႃႈႁိုဝ် ၼႃႇ။ ၵမ်းလိုၼ်းမႃး ပဢူဝ်းလမ် ပဢူဝ်းလႅင် မၢင်ၵၼ်ၵေႃႈ မိူၼ်ၸိူင်ႉၼင်ႇ တင်းသီႇသႅင်ႇႁူဝ်ပူင်းၼႆႉ ၶိူဝ်းတႆးလႄႈ ၵူၼ်းမိူင်းတႆးလႄႈ တူၵ်းသုမ်းၵႂႃႇ ယွၼ်ႉပိူဝ်ႈမၼ်းမီးတၢင်းၵႃႈႁိုဝ်။ ဢၼ်ၼႆႉ ၸွင်ႇဢၢႆႈၶဵဝ်ဝၢၼ်ႈႁၢမ်းၶဝ် ႁူႉၸွမ်းၶႃႈ။ ၶဝ်ႁူႉဢိူဝ်ႈ ၵူၺ်းၵႃႈ ၶဝ်ဢမ်ႇပွင်ႇၸႂ်လႃးလႃးဝႃႈ ပဵၼ်သိုၵ်းတႆးၼႆႉ မႂ်းတႃႇလႆႈၵႅတ်ႇၶႄဝၢၼ်ႈမိူင်းၼႆႉ ဢမ်ႇၸႂ်ႈၵႅတ်ႇၶႄမေႃႈၶဝ်ႈ တႃႇမႂ်းလႆႈၵိၼ်ဝႆႉ။ မႂ်းလူဝ်ႇၵႅတ်ႇၶႄ မႂ်းတႃႇမႂ်းလႆႈၵိၼ်ၶဝ်ႈၼၼ်ႉ တႃႇလႆႈၵႅတ်ႇၶႄ ၸဝ်ႈႁႆႈၸဝ်ႈၼႃး။ ဢၼ်မႂ်းလႆႈၵိၼ်ၶဝ်ႈၼၼ်ႉ ၸွမ်းမႂ်းမီးၸဝ်ႈႁႆႈၸဝ်ႈၼႃး ႁဵတ်းလဵင်ႉမႂ်း ၼႃႇ။ တေႃႇႁႂ်ႈမႂ်းမီးငိုၼ်းၼႆႉ ၵႂႃႇႁႃသိုဝ်ႉၵိၼ်ၼႆသေတႃႉၵေႃႈ တီႈမႂ်းလႆႈငိုၼ်းမႃးၼၼ်ႉ ယွၼ်ႉပိူဝ်ႈသင်။ မႂ်းဢဝ်ၼမ်ႉလိၼ်ႁိၼ်ၽႃမိူင်းႁဝ်း ဢွၵ်ႇၶၢႆဢႃႈ ၼႃႇ။ ဢၼ်ၼၼ်ႉ ယွၼ်းၽၢၵ်ႇဝႆႉၼိတ်ႉၼိုင်ႈၶႃႈ ၼႃႇ။ ၸိူဝ်းဢၼ်ပၼ်ႁႅင်းဝၢၼ်ႈႁႆး ပေႃးၶႂ်ႈႁူႉလွင်ႈတႄႉမၼ်းၼႃႇ ၸၢႆးၸွမ်လၢတ်ႈလွင်ႈတႄႉ ႁႂ်ႈမၼ်းတႄႉၼႆႉ ၵပ်းသိုပ်ႇမႃးႁႃၶႃႈလႄႈ။ ပေႃးၵပ်းသိုပ်ႇမႃး ယႃႇပေမႃးထၢမ်တႂ်ႈထၢမ်ၼိူဝ်မဵဝ်းလဵဝ်ၵူၺ်း။ ၵဝ်တေၸႂ်ႉမႂ်းမိူဝ်းတူၺ်း ဝၢၼ်ႈၼႆႉဢႃႈ ပႃႈၼၼ်ႉၼႃႇ လုင်းၼႆႉဢႃႈ တီႈၶဝ်ၸႂ်ႉလုၵ်ႈၸၢႆးၶဝ်မႃးၶိုၼ်းၼႆႉ တေလၢတ်ႈၼႄၵေႃႉၼႃႇ ၵူၺ်းၵႃႈ ယႃႇပေမိူဝ်းပေႉၵိၼ်ၼႃႇ။ ၵူႈဝၼ်းၼႆႉ ဢမ်ႇႁတ်းလၢတ်ႈဝၢၼ်ႈမၼ်း ဢမ်ႇႁတ်းလၢတ်ႈၵေႃႉမၼ်း တီႈမီးပၼ်ႁႃၸိူဝ်းၼႆႉ ၼႃႇ။ ယွၼ်ႉပိူဝ်ႈသင်ၼႆ လွၵ်းလၢႆးႁဵတ်းမၢၼ်ႈ ၼႃႇ လွၵ်းလၢႆးႁဵတ်းသိုၵ်းဝၢၼ်ႈႁႆးၼႆႉ မိူၼ်ၼင်ႇတင်းသိုၵ်းမၢၼ်ႈ။ ၸွင်ႇလႆႈဝႃႈ ႁဵတ်းသိုၵ်းမႃး 50 ပီပၢႆ ဢမ်ႇၵႂႃႇတၢင်းၼႃႈလႆႈ ထွႆလင်တိၵ်းတိၵ်းမႃးၼႆႉ မၼ်းမိူၼ်မၢၼ်ႈၼႃႇ။ မၢၼ်ႈၼႆႉ ဢုပ်ႉပိူင်ႇမိူင်း ႁူမ်ႈတုမ်တူဝ်ၶဝ်မႃးၼႆႉ 78 ပီဢႃႈ။ 78 ပီၼႆႉ မၼ်းတိူဝ်းတွၼ်းမႃးတီႈလႂ်ၶႃႈ။ လိူဝ်သေဝႃႈ ထွႆလင်ၶဝ်ႈဝႆႉၶဝ်ႈႁွင်ႈ မိူဝ်ႈတၢင်းၼႆႉ ႁဝ်းပဵၼ်မိူင်းသထေး မိူင်းႁူမ်ႈတုမ်တူဝ်ႁဝ်းၼႆႉ ၼႃႇ။ မိူဝ်ႈပၢၼ်ဢူးၼူးၶဝ်ၶႃႈယဝ်ႉ မိူဝ်ႈပၢၼ်ၼၼ်ႉၶႃႈၼေႃႈ။ မိူဝ်ႈၼၼ်ႉၼႆႉ မိူင်းႁူမ်ႈတုမ်တူဝ်ၼႆႉ ၵႃႉၶၢႆသူင်ႇဢွၵ်ႇ ၼႂ်းဢေးသျႃးၼႆႉ ၼႃႇ ၼႂ်းဢႃႇသီႇယၢၼ်ႇ ဢေးသျႃး ပဵၼ်ဝႆႉမၢႆၼိုင်ႈၶႃႈ မိူဝ်ႈၼၼ်ႉ။ ဝၼ်းမိူဝ်ႈလဵဝ်ၼႆႉ တူၵ်းၶီႈထုင်ႉမၼ်းၵႂႃႇမူတ်းယဝ်ႉၼၼ်ႉၼႃႇ။ ၸွင်ႇဝႃႈမၼ်းႁိုင် ၵူၼ်းမိူင်းၶႂ်ႈပဵၼ်သင်ပဵၼ် ၵူၼ်းမိူင်းၶႂ်ႈၵွႆၵွႆ ၵူၼ်းမိူင်းၶႂ်ႈပၢႆႈပၢႆ ဝၢၼ်ႈမိူင်းၶႂ်ႈႁၢမ်းႁၢမ်း ၽႅၼ်ႇလိၼ်ၶႂ်ႈဝႆဝႆ ဢမ်ႇသူၼ်ၸႂ်။ ဢၼ်ၵဝ်လူဝ်ႇလႆႈ ၵဝ်တိုၼ်းလူဝ်ႇလႆႈ မီးတပ်ႉသိုၵ်း ယိပ်းၵွင်ႈၵၢင်ႇ ၼႄၵူၼ်းၵမ်ႇၽႃႇၵူၺ်းၼႃႇ။ သိုၵ်းမၢၼ်ႈႁဵတ်းၼႆၶႃႈၼႃႇ၊ သိုၵ်းဝၢၼ်ႈႁႆးၵေႃႈ ႁဵတ်းၼၼ်ၵူၺ်းၼႃႇ ၵူႈဝၼ်းၼႃႇ။ မိူၼ်ၼင်ႇၼႆၼႃႇ မၼ်းႁၼ်ၸႂ်ၶႃႈလူးၼႆႉ၊ တႃမၼ်းၵေႃႈ ဢမ်ႇပႆႇမူၼ်ႇၶႃႈလူးၼႆႉ၊ တႃမၼ်းၵေႃႈ ဢမ်ႇပႆႇမွတ်ႇ၊ ႁူမၼ်းၵေႃႈ ဢမ်ႇပႆႇၼူၵ်ႇ၊ ဢူၵ်းဢေႃမၼ်းၵေႃႈ ဢမ်ႇပႆႇတၢႆ၊ ၵူၺ်းၵႃႈ ပၢႆးဝူၼ်ႉမၼ်းတၢႆဢႃႈ၊ မီးပၢႆးဝူၼ်ႉ ၼႃႇ။ ယွၼ်ႉမီးပၢႆးဝူၼ်ႉလႄႈ တူၺ်းၶႃႈလႄႈ မိူင်းတႆးပိူၼ်ႈႁၢႆ ၼမ်ႉၶမ်းပိူၼ်ႈႁၢႆၵႂႃႇ ဢမ်ႇပဵၼ်သင် ၼႃႇ။ ပိူၼ်ႈတႆးတေႃႇတႆး တေဢမ်ႇလႆႈလူး ၶဵဝ်ၼႆႉ ၶဝ်ၸွမ်းလိုဝ်ႈၸွမ်းလမ်းထူၼ်ႈၼႃႇ ၼႃႇ။ ၼမ်ႉတူႈၸိူဝ်းၼႆႉ ဢမ်ႇလႆႈ မိူဝ်ႈၼၼ်ႉ ၼႃႇ ၸိူဝ်းၼႆႉမႃးဢမ်ႇလႆႈ။ ဝၼ်းမိူဝ်ႈလဵဝ်ၼႆႉ ၽႂ်ၶႂ်ႈယူႇတီႈလူႇ ၽႂ်ၶႂ်ႈၶီႈတီႈလႂ်ၶီႈ ၽႂ်ၶႂ်ႈယဵဝ်ႈတီႈလႂ်ယဵဝ်ႈ ၽႂ်ၶႂ်ႈၵိၼ်တီႈလႂ်ၵိၼ် ၽႂ်ၶႂ်ႈယွၼ်းတီႈလႂ်ၼွၼ်း ၽႂ်ၶႂ်ႈၵႂႃႇယွၼ်းၵိၼ် ၽႂ်ၵေႃႈၵႂႃႇလႃႈ ပႆႇႁႃႉ ဢမ်ႇသူၼ်ၸႂ် ၼႃႇ။ ၼမ်ႉတူႈသီႇပေႃႉ ၵျွၵ်ႉမႄး ၶႂ်ႈပဵၼ်လွင်ႈၶွင်ပိူၼ်ႈ ပေႃးပဵၼ်တႆး ဢမ်ႇလႆႈ။ ၶူဝ်းလၢႆးမိူင်းၵိုင်ၼႆႉ ႁၼ်ႁွႆးတိၼ်ၼႆႉ ပေႃးတူၵ်းၸႂ်ဢႃႈ ၼႃႇ၊ ႁၼ်ႁွႆးတိၼ်ၼႆႉ ပေႃးၸွမ်းၶႆႈဢႃႈ ၼႃႇ၊ မၼ်းမိူၼ်မႃၶႆႈႁွႆးၽၢၼ်းဢႃႈ ၶႃႈဝႃႈၼၼ်ၼႃႇ။ ယူႇမိူင်းထႆး ပဵၼ်ၸႂ် SSPP ၼႃႇၶႃႈ၊ ပဵၼ်ၶႃႈလႃႈ၊ ပဵၼ်ၸႂ်ၽႂ်ၵေႃႈပဵၼ်လႃႈ၊ ၵူၺ်းၵႃႈဝႃႈ ယႃႇပေလိုမ်းတူၺ်းပေႃႈတူၺ်းမႄႈမႂ်းၵေႃႈပေႃး ၼႃႇ။ ယႃႇပေလိုမ်းတူၺ်းပေႃႈတူၺ်းမႄႈၸဝ်ႈၵဝ်ႇၵေႃႈပေႃး ဢၼ်ၼၼ်ႉၶႃႈ ပဵၼ်ၸႂ်ပဵၼ်ၼႃႇ။ ၵူၺ်းၵႃႈလူဝ်ႇ ပေႃးဝႃႈမီးဢွၵ်းဢေႃ ၼႃႇ၊ ပေႃးဝႃႈမီးမၢၵ်ႇတႃ ပေႃးဝႃႈမီးႁူထွမ်ႇ ထုၵ်ႇလီလႆႈငိၼ်း ထုၵ်ႇလီလႆႈႁၼ်ၼႃႇ ၼႃႇ။ ပေႃးတႃဢမ်ႇမူၼ်ႇၵေႃႈ လွင်ႈပဵၼ်တႄႉမၼ်း တိုၼ်းတေလႆႈႁၼ်ၼႃႇ၊ ပေႃးႁူဢမ်ႇၼူၵ်ႇၵေႃႈ လွင်ႈပဵၼ်တႄႉ တိုၼ်းတေလႆႈငိၼ်းၼႃႇ ၼႃႇ။ ဢေႃႈ လိူၼ်သႂ်ၼၼ်ႉၼႆၶႃႈ ဝႃႈၼႆၶႃႈၼေႃႈ။ ဢေႃႈၶႃႈ ငိၼ်း ယွမ်းၼွမ်းၶႃႈၼေႃႈ။ ၶႃႈမႃးႁၼ်ဢွၵ်ႇမႃးၶိုတ်းတီႈၼႆႈၶႃႈၼႃႇ။ ဢေႃႈၶႃႈ ယွမ်းၼွမ်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ မၢင်ပွၵ်ႈမႃးလႆႈဝႃႈ ၶႃႈတွပ်ႇၵၼ်ၼႂ်းၶွမ်းမႅၼ်ႉၼၼ်ႉလႄႈဝႃႈ လႆႈဝႃႈ ၶႃႈဢမ်ႇသူႈလၢတ်ႈ ၶႃႈဢမ်ႇသူႈဢၢၼ်ႇၶွမ်းမႅၼ်ႉဝႃႈၼၼ် မၢင်ပွၵ်ႈႁဝ်းၵေႃႈတွပ်ႇၽိတ်းၵေႃႉၼၼ်ႉၶႃႈၼႃႇ။ ဢၼ်ၼၼ်ႉၵေႃႈ ယွမ်းၼွမ်းပီႈၼွင်ႉႁဝ်းၶႃႈၼေႃႈ၊ ယွမ်းၼွမ်းယႂ်ႇၼမ်ၶႃႈၼႃႇ။ ဝႃႈပီႈၼွင်ႉၶဝ်မႃး မႃးတႅမ်ႈလႃႇၵၼ်ၼႂ်းၼႆႉၼႆ ၶႃႈၵေႃႈဢမ်ႇႁူႉလူးဝႃႈ မၼ်းလႃႇၽႂ်ၵေႃႉလႂ်ၶႃႈၼေႃႈ။ ၶဝ်မၼ်းဢွၵ်ႇမႃးၼႂ်းၼႃႈမိုဝ်းထိုဝ်ၶႃႈၼႆႉ ႁၼ်ၵေႃႉတႅမ်ႈဝႆႉၶႃႈၼႃႇ။ ဢဝ်ၶႃႈ ၸိူင်ႉၼႆၵေႃႈ ယွၼ်းၼွမ်းၶႃႈၼေႃႈ။ ဢမ်ႇလိုမ်းမိူင်းတႆး တၢင်းႁဵတ်းတႆးႁဝ်းၼႆႉ မၼ်းမီးတီႈလီယုၵ်ႉယွင်ႈတီႈလႂ်ၼႆၶႃႈဝႃႈ။ ဢၼ်လီယုၵ်ႉယွင်ႈတႄႉ မီးတူၼ်ႈငိုၼ်း တူၼ်ႈၶမ်း မႆႉပူၵ်ႇမႆႉသၢင်ႈ ၵၢႆႇသႂ်ႇ ၵၢႆႇသႂ်ႇ ပဵၼ်ၸၼ်ႉ ပဵၼ်ၸၼ်ႉ ပဵၼ်ၸွမ် ပဵၼ်ၸွမ် ဢၼ်တႆးႁဝ်းယုၵ်ႉယွင်ႈၼၼ်ႉၼႃႇ ယုၵ်ႉႁႂ်ႈယွင်ႈႁႂ်ႈဝၢင်းႁႂ်ႈ မီးၼၼ်ႉႁႂ်ႈလႄႈ ဢၼ်တႆးႁဝ်းလီယုၵ်ႉယွင်ႈၼၼ်ႉၼေႃႈ။ ဢေႃႈ မႂ်ႇသုင်ဢေႃႈ ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ။ ပီႈၼွင်ႉၶဝ် ႁဝ်းၶႃႈမႃးဝူၼ်ႉတူၺ်းၶႃႈၼႃႇ ၼႂ်းတႄႉတႄႉမၼ်း ၼႂ်းလွင်ႈတႆးၼႆႉ ႁဝ်းဢမ်ႇၶႂ်ႈလၢတ်ႈ ၵူၺ်းၵႃႈ မၼ်းၸမ်ပဵၼ်တီႈတေလႆႈလၢတ်ႈ ယွၼ်ႉပိူဝ်ႈသင်ၼႆ သူၸဝ်ႈၶႃႈမႃးမိူင်းထႆးၼႆႉ မၼ်းဢမ်ႇၸႂ်ႈဝႃႈ ၼႃႈၵီႈတႃဝႃၼႆႉ မီးၼႃႈၵၢၼ်တႃငၢၼ်း ၶႅမ်ႉလႅပ်ႈပႆမႃး ဢမ်ႇၸႂ်ႈၶႃႈ။ မၼ်းပဵၼ်ၵူၼ်းမႃးၸၢမ်းၵၢမ်ႇၼႆၶႃႈ မႃးမိူင်းထႆးၼႆႉ ပႆႇႁူႉဝႃႈ တေၵႂႃႇၺႃးပေႃႈလဵင်ႉၵေႃႉလႂ် မၢင်ၵေႃႉၼႆႉ ၵႂႃႇၺႃးပေႃႈလဵင်ႉ ၸႂ်ႁၢႆႉၸႂ်မိူၵ်ႈဢေႃႈ ႁဵတ်းၵၢၼ်တင်းပီတင်းလိူၼ် ၸၢႆႇငိုၼ်းၵေႃႈမီးၶႃႈၼႃႇ။ မၢင်ၵေႃႉ ဢမ်ႇၶႂ်ႈၸၢႆႇငိုၼ်းသေ ဢမ်ႇၵႃး ပႆၵႂႃႇၸႅင်ႈတမ်းရူတ်ႇ တေႃႇမွင်ႇမႃးၺွပ်းႁဝ်းၵႂႃႇၼႃႇ။ မၢင်ၵေႃႉၵေႃႈ ႁဵတ်းၵၢၼ်ၸွမ်းႁႆႈၸွမ်းသူၼ်ၼႆႉ မႃးမဝ်လူင်ႁဝ်းဝႆႉၼႆ ႁဵတ်းၵၢၼ်ၼႆႉ ယဝ်ႉမူတ်းယဝ်ႉ။ ၵမ်းၼႆႉဝႃႈ ဢၼ်ၼႆႉၵေႃႈ ဢမ်ႇၶၢႆလႆႈ ဢၼ်ၼႆႉၵေႃႈ ဢမ်ႇၶၢႆလႆႈ ပိူဝ်ႈၶဝ်ဢမ်ႇၶႂ်ႈၸၢႆႇငိုၼ်းမႃး ႁႃလွၵ်းလၢႆးလိုပ်ႈႁဝ်းပႅတ်ႈၼႃႇ။ တႆးႁဝ်းၼႆႉ ၺႃးၼမ်တႄႉတႄႉ တႄႉဝႃႈ ၶႃႈမႃးယူႇမိူင်းထႆးၼႆႉၼႆႉ တႃႇတေပႅတ်ႉလႅၼ်ၵိၼ်တႆးဝႃႈ တႃႇတေႁဵတ်းႁၢႆႉလူလၢႆၼိူဝ်ၸိူဝ်ႉၶိူဝ်းတႆးဝႃႈ ၶႃႈဢမ်ႇႁဵတ်းလူင်းလႆႈၼႃႇ ဢမ်ႇလႅၼ်လူင်းလႆႈ ဢမ်ႇပေႉၵိၼ်ၶဝ်လႆႈၼႃႇ ဢမ်ႇၸၢင်ႈၸင်းၶဝ်လႆႈ ၼႂ်းတႆးႁဝ်းၶႃႈၼႆႉ ယွၼ်ႉပိူဝ်ႈသင်လႃႇၼႆ ၶဝ်လႆႈၶဝ်ပၢႆႈတၢင်းယၢပ်ႇ ဝႃႈတၢင်းမိူင်းႁဝ်းမၼ်းယၢပ်ႇလိူဝ်ၼႆလႄႈ ၸင်ႇဝႃႈၶဝ်မႃးဢဝ်တၢင်းၼႃႈပေႃႇပဵၼ်မႃးဝႃႈၵႃႈၼႆ ၸုၼ်ႉၵူႈၸိူဝ်ႉၵူႈလွင်ႈ မၢင်ၵေႃႉၼႆႉ ပၢႆႈဢဝ်ငိုၼ်းၶီႈငိုၼ်းတူဝ်မႃး ဢဝ်မႃးၶမ်ႉပိူၼ်ႈဝၢတ်ႇ လႆႈတႅၼ်း 2 ဝၢတ်ႇၼေႃႈ၊ ပေႃးဢဝ်မႃးငိုၼ်းမိုၼ်ႇၵေႃႈ လႆႈတႅၼ်း 20,000၊ ဢဝ်ငိုၼ်းသႅၼ် လႆႈတႅၼ်း 200,000 ဢႃႈ။ ၵူၺ်းၵႃႈ ပႆႇႁူႉဝႃႈ ၼႃႈၵၢၼ်ႁဝ်းတႄႉ ၵႃႈလႆႈသင်။ မၢင်ၵေႃႉၼႆႉ မႃးယူႇၸွမ်းၵၼ်ၼႆ ၽူဝ်မေးၵၼ် မေးမႃးမီးလုၵ်ႈမီးလၢင်း ႁႂ်ႈၽူဝ်ႁဵတ်းၵၢၼ်ၵေႃႉလဵဝ်ၼႆ ၵႃႈၼမ်ႉၵေႃႈလူဝ်ႇၸၢႆႇ ၵႃႈၾႆးၵေႃႈလူဝ်ႇၸၢႆႇ ၵႃႈႁွင်ႈၵႃႈႁေႃၵေႃႈလူဝ်ႇၸၢႆႇ ၵမ်းၼႆႉ ၵႃႈဝတ်းၵႃႈဝႂ်ၵေႃႈလူဝ်ႇၸၢႆႇၼႆ တေလႆႈမီးၶဝ်ႈၵိၼ်ၵႂႃႇဝၼ်းဝၼ်းၼႆၵေႃႈ ၵႄႈၼႃႇ မၢင်ၵေႃႉၼႆႉၼႃႇ။ ၸင်ႇဝႃႈ ႁဝ်းၶႃႈမႃးႁၼ်ၸိူင်ႉၼႆၼႆႉ တႃႇတေႁဵတ်းႁၢႆႉၼိူဝ်တႆးႁဝ်းၶႃႈၼႆႉ ပေႃးမီးၼမ်ႉၸႂ်ထမ်ႇမတြႃးဢၼ်ၸႅတ်ႈၸၢင်ႇ မၼ်းႁဵတ်းလူင်းလႆႈၶႃႈလူးၼႃႇ။ မိူၼ်ၸိူင်ႉၶႃႈၶဝ်ၼႆႉ ၶႃႈယၢမ်ႈထတ်းသၢင်လွင်ႈသႃႇသၼႃႇ လွင်ႈသင်ႇၶႃႇ လွင်ႈလူႇလွင်ႈတၢၼ်း ၶႃႈယၢမ်ႈထတ်းသၢင်။ ၵူၺ်းၵႃႈ ႁၢၵ်ႈႁႂ်ႈၶႃႈ ဢမ်ႇမီးၸႂ်တြႃး ဢမ်ႇမီးၸႂ်ထမ်ႇမၼႆ ၶႃႈဢမ်ႇမီးၼႂ်းႁူဝ်ၸႂ်ၶႃႈ။ ၶႃႈတိုၼ်းမီးၸႂ်ထမ်ႇမတြႃး။ ၶႃႈထမ်ႇမတြႃးတီႈၶႃႈမီးၼႆႉ ၶႃႈမီးၸိူင်ႉႁိုဝ်ၼႆ ႁၼ်ပိူၼ်ႈတုၵ်ႉၶၼႆ ႁဝ်းတေဢမ်ႇသမ်ႉတိူမ်း ႁဝ်းတေဢမ်ႇတဵၵ်းတဵင်ထႅင်ႈၼႃႇ။ တူၺ်းၶႃႈလႄႈ ၶဝ်မႃးမိူင်းထႆးၼႆႉ ၵွၼ်ႇတေလႆႈငိုၼ်းလႆႈတွင်းၼႆႉ ဢမ်ႇၸႂ်ႈငၢႆႈငၢႆႈၶႃႈၼႃႇ။ ၶဝ်လႆႈၶတ်းၸႂ်တႄႉတႄႉဝႃႈ ၵၢင်ၼႂ်ၸဝ်ႉၵေႃႈ လုၵ်ႉၵူၼ်းႁဵတ်းၵၢၼ်လၢႆးဝၼ်းၼႆႉၶႃႈၼႃႇ၊ ၵူၼ်းႁဵတ်းၵၢၼ်လၢႆးဝၼ်းၼႆႉ ၵၢင်ၼႂ်ၼႆႉ 4 မူင်း 5 မူင်းၼႆႉ လုၵ်ႉတႄႉတႄႉ လုၵ်ႉႁဵတ်းၶဝ်ႈႁဵတ်းၽၵ်း ၵုမ်ႇတၼ်းပိူၼ်ႈၼႃႇ။ ပေႃးၵူၼ်းယူႇႁူင်းၵၢၼ်ႁူင်းငၢၼ်းၼႆႉ 7 မူင်းပုပ်ႉ လူဝ်ႇထိုင်ၼႃႈၵၢၼ်ၼႃႈငၢၼ်းဢႃႈၼႃႇ။ 7 မူင်းထိုင်ၼႃႈငၢၼ်း လူဝ်ႇတွၵ်ႇဝတ်းၼႃႇ၊ ပေႃးဢွၵ်ႇၵေႃႈ လူဝ်ႇတွၵ်ႇဢွၵ်ႇ ၶဝ်ႈၵေႃႈ လူဝ်ႇတွၵ်ႇၶဝ်ႈၼႃႇ။ ပေႃးၵူၼ်းႁဵတ်းၵၢၼ်ၼႂ်းၵၢၼ် ႁူင်းၵၢၼ်ႁူင်းငၢၼ်းၵေႃႈ ပေႃးၵူၼ်းႁဵတ်းႁႆႈႁဵတ်းသူၼ်ၼႆႉ ၶႅၼ်းလူဝ်ႇၵႂႃႇၸဝ်ႉၼႃႇ။ 3 မူင်း 4 မူင်းၼႆႉ သဵင်မေႃႈသဵင်ဝၢၼ်ႁဝ်း ၵုၵ်ႉၵုၵ်ႉၵၵ်ႉၵၵ်ႉ မူတ်းယဝ်ႉဢႃႈၼႃႇ။ ပေႃးႁဝ်းၵႂႃႇႁၼ်ၸိူင်ႉၼႆၼႆႉ တႃႇတေၵိၼ်ငိုၼ်းၶဝ်ၵေႃႈ ဢိုၼ်လူင်းၼႃႇ။ တႆးႁဝ်းၼႆႉ ႁဝ်းလီဢီးလူၶဝ်ၼႃႇ။ ၵူၺ်းၵႃႈ ဢၢႆႈတိုဝ်ႉဢၢႆႈတၼ် ၸိူဝ်းဢမ်ႇမီးၸႂ်ထမ်ႇမ ဢမ်ႇမီးၸႂ်တြႃး ဢဝ်ၽြႃးၼႄၼႃႈတိူဝ်ႈ ဢဝ်သင်ႇၶႃႇၼႄၼႃႈတိူဝ်ႈ ၸိူဝ်းၼၼ်ႉတႄႉ ႁႃပေႉၵိၼ်ပိူၼ်ႈၼႆႉ မီးၼမ်ၼႃႇ။ မိူဝ်ႈပိူၼ်ႈယၢပ်ႇ မိူဝ်ႈပိူၼ်ႈတုၵ်ႉ မိူဝ်ႈပိူၼ်ႈႁၢပ်ႇပိူၼ်ႈႁၢမ် မိူဝ်ႈပိူၼ်ႈတုၵ်ႉၶၶၢၼ်ၸႂ်ၼၼ်ႉ ဢမ်ႇႁပ်ႉႁူႉၼႃႇ။ ၶဝ်ႈသူမီး ဢမ်ႇမီး ႁဝ်းဢမ်ႇလူဝ်ႇလႆႈႁပ်ႉႁူႉ။ ၵူၺ်းၵႃႈ ဢၼ်ႁဝ်းလူဝ်ႇလႆႈႁပ်ႉႁူႉၼႆႉ သူလူဝ်ႇမႃးသၢင်ႈပၼ်ႁဝ်းၵူၺ်း။ ငိုၼ်းသူႁႃလႆႈ ဢမ်ႇႁႃလႆႈ ႁဝ်းဢမ်ႇသူၼ်ၸႂ်။ ၵူၺ်းၵႃႈ သူလူဝ်ႇလႆႈမႃးပၼ်ႁဝ်းဢႃႈ၊ မီးၵေႃႈႁႃ မႃးၵေႃႈလႅၼ်ႈဢႃႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ႁဝ်းၶႃႈမႃးတူၺ်းလႄႈ ၵူၼ်းတႆးဢၼ်မႃးၼႂ်းမိူင်းထႆးၼႆႉ ၶဝ်ဢဝ်ႁႅင်းၸႂ်ယႃၸႂ်ၵႂႃႇ ယုမ်ႉယုမ်ႉၶူႇၶူႇၵႂႃႇ ဝၼ်းဝၼ်းၼၼ်ႉ ယွၼ်ႉပိူဝ်ႈသင်ၼႆ မၢင်ၵေႃႉၼႆႉ မၼ်းၵိၼ်းၼႃႇ မၼ်းယုမ်ႉတၢင်းၼွၵ်ႈၼႆႉ တၢင်းၼႂ်းၼႆႉ ႁွင်ႉႁႆႈဝႆႉဢဝ်ဢႃႈၼႃႇ။ ပေႃႈမႄႈၵေႃႈ ဢမ်ႇလႆႈယူႇၸွမ်း လုၵ်ႈလၢၼ်ဢမ်ႇလႆႈယူႇၸွမ်း ပီႈပီႈၼွင်ႉၼွင်ႉ ယူႇႁၢင်ႇၵႆၵၼ်ၼႆႉၼႃႇ ထူပ်းတၢင်းလိူဝ်တၢင်းမႆႈ မီးတင်းၼမ်ၶႃႈၼႃႇ။ မၢင်ၵေႃႉၵေႃႈ ၵၢမ်ႇၵုသူဝ်ႇလီၵေႃႈဝႃႈ မႃးၺႃးပေႃႈလဵင်ႉလီ မႄႈလဵင်ႉလီၵေႃႈ တူၺ်းထိုင်လုမ်းလႃးၵၼ် ယူႇၸွမ်းၵၼ်ၵႂႃႇၼႃႇ ဢမ်ႇၸႅၵ်ႇၽေၵၼ်ၼႆႉ ၼၼ်ႉ ၸိူဝ်းၼၼ်ႉၵေႃႈ ပဵၼ်လွင်ႈလီၵႂႃႇၼေႃႈ။ မၢင်ၵေႃႉၼႆႉ မၼ်းဢမ်ႇၸႂ်ႈၶႃႈလူး မီးပုၼ်ႈၽွၼ်းလူဝ်ႇလႆႈၵူမ်ႈၼႃႈႁဵတ်းၵၢၼ်ၼႆႉၼႃႇ ႁဵတ်းၶႅမ်ႉပိူၼ်ႈဝႃႈ ဢမ်ႇၶႅမ်ႉဢႃႈ ၼႃႇ ႁဵတ်းယဝ်ႉပိူၼ်ႈဝႃႈ ဢမ်ႇယဝ်ႉဢႃႈၼႃႇ ယဝ်ႉပိူၼ်ႈၸႂ်ႉၶိုၼ်းယႃႉ ယႃႉပိူၼ်ႈၸႂ်ႉၶိုၼ်းမေး ႁဵတ်းဢၼ်ၼႆႉ ပိူၼ်ႈၶႂ်ႈၸၢႆႇငိုၼ်းဢႃႈ ႁႃလွၵ်းလၢႆးမၼ်းၼႃႇ မၼ်းလီၶေႃးၶူဝ်မိူဝ်ႈတႆးႁဝ်းၼႆႉၼႃႇ။ ၵူၺ်းၵႃႈ ၵူၼ်းဢၼ်ယိပ်းၵွင်ႈသၢင်ႈလၢဝ်ႉ သၢင်ႈလၢဝ်ႉ ႁႃၼၢဝ်ႉၼဵၼ်သႂ်ႇပိူၼ်ႈၼၼ်ႉ တိုၼ်းမီးမၢဝ်ႇဢွၵ်ႇပၢႆႈဝူၼ်ႉၸိူင်ႉၼႆလႃးလႃးၶႃႈ။ တိုၼ်းမီးမၢဝ်ႇဢွၵ်ႇမႃးဝူၼ်ႉၸိူင်ႉၼႆလႃးလႃး။ တႄႉတႄႉၼႆႉ ႁဝ်းမႃးတူၺ်းၼႆႉ ၵူၼ်းထဝ်ႈၼႆႉ ဢဝ်မႃးၼႆႉ ၶဝ်ဢမ်ႇၸႂ်ႈၶႂ်ႈမႃးဢိတ်းၼႃႇ။ ပေႃးမႃးၼႆႉ မၼ်းမီးဢၼ်ၶဝ်လႄႈ တီႈၶဝ်ယူႇၼၼ်ႉ ၵႅပ်ႈၼႃႇၼႃႇ၊ ၵႂႃႇၵႆၵေႃႈဢမ်ႇလႆႈ၊ ၵႂၢမ်းပိူၼ်ႈၵေႃႈဢမ်ႇမေႃႁႄ၊ လိၵ်ႈပိူၼ်ႈၵေႃႈဢမ်ႇမေႃႁႄ။ ပေႃးလုၵ်ႈၵေႃႈ ၵႂႃႇပွႆႇဝႆႉတီႈလႂ်၊ လၢၼ်ၵေႃႈ ၵႂႃႇပွႆႇဝႆႉတီႈလႂ်၊ ယူႇတီႈၼၼ်ႈၵေႃႈ ဢမ်ႇၸၢင်ႈၵႂႃႇလႆႈဢႃႈၼႃႇ။ ၵၢင်ဝၼ်းမႃးၵေႃႈ ပိူၼ်ႈၵႂႃႇႁဵတ်းၵၢၼ်ႁဵတ်းငၢၼ်းဝႆႉ ဢမ်ႇၸၢင်ႈဢုပ်ႇၽႂ်ၼႃႇ။ ဢဝ်မိုဝ်းထိုဝ်ႁဵတ်းၵေႃႉၵႂႃႇဝၼ်းဝၼ်းၼႆ ယဝ်ႉၵႂႃႇ ယဝ်ႉၵႂႃႇ ပီလႂ်ပီၼၼ်ႉ။ ၵိၼ်ၶဝ်ႈပႂ်ႉဝၼ်းတၢႆ ၽႂ်မၼ်းၵေႃႈ ပႂ်ႉမုင်ႈမွင်းဝႃႈ မိူင်းႁဝ်းၵတ်းယဵၼ်မိူဝ်ႈလႂ် မိူဝ်ႈၼၼ်ႉၼႃႇမႂ်း။ ၵမ်းၼႆႉ တေမိူဝ်းၵေႃႈ ႁႅင်းဢမ်ႇမီးယဝ်ႉလူး။ ပေႃးဢမ်ႇမီးလုၵ်ႈမီးလၢၼ်ဝႆႉတၢင်းလင် ဢဝ်ၵူၼ်းထဝ်ႈမိူဝ်းၵႂႃႇၼႆ ၽႂ်တေႁႃၶဝ်ႈႁႃၽၵ်းလဵင်ႉမၼ်းလႃႇ။ ၼၼ်ႉၼႃႇ ဢမ်ႇၸၢင်ႈမိူဝ်း လုၵ်ႈလၢၼ်ယူႇတီႈလႂ်ၵေႃႈ လႆႈယူႇတီႈၼၼ်ႈၼေႃႈ။ ဢမ်ႇၵျိူၵ်ႈၵေႃႈ ၵႃႈလႆႈၵျိူၵ်ႈဢႃႈ၊ ဢမ်ႇမိုတ်ႈၵေႃႈ လႆႈမိုတ်ႈဢႃႈ မိုတ်ႈဢႃႈၼႃႇ။ ဢမ်ႇယူႇ ဢမ်ႇၶႂ်ႈယူႇၵေႃႈ လႆႈယူႇဢႃႈ။ ၼႆႉမႃး တၢင်းလင်မီးၵူၼ်းလုမ်းလႃးသေဢမ်ႇၵႃးၼႆ ပၢႆမီးဢၢႆႈတိုဝ်ႉဢၢႆႈတၼ်ဢဝ် ယွၼ်းၶဝ်ႈ ယွၼ်းၶဝ်ႈ ယွၼ်းၼမ်ႉ ၼမ်ႉတႄႉ ဢမ်ႇယွၼ်းၵေႃႈ ယွၼ်းငိုၼ်းၼေႃႈ။ ယွၼ်းတႂ်ႈယွၼ်းၼိူဝ်ၼႃႇ။ ၸင်ႇလႆႈဝႃႈ သူၸဝ်ႈတူၺ်းၶႃႈ ၸိူဝ်းဢၼ်ဢဝ်ပေႃႈဢဝ်မႄႈ ဢဝ်ပူႇဢဝ်ၼၢႆးမႃးလႄႈ မႃးယူႇဝႆႉမိူင်းထႆးၼႆႉ မၼ်းတိုၼ်းၶႂ်ႈမိူဝ်းၵၼ်ၵူႈၵေႃႉ။ ၵူၺ်းၵႃႈ မၼ်းၸၢင်ႈမိူဝ်းႁႃႉ ဢမ်ႇၸၢင်ႈမိူဝ်း မိူဝ်းၵႂႃႇယဝ်ႉ တေမီးၵူၼ်းလုမ်းလႃးၼၼ်ႉၵူၺ်း။ ပေႃးဝႃႈ မီးၵူၼ်းဝႆႉတၢင်းလင်ဢဝ်မႃးလႄႈ မႃးယူႇၸွမ်းႁႃးလႄႈ ၼႆတႄႉ မၼ်းတိုၼ်းမိူဝ်းၵၼ်ၵူႈၵေႃႉဢႃႈၼႃႇ။ တႄႇဝႃႈ ႁဝ်းလီဢီးလူၶဝ်ၼႃႇ တႄႉတႄႉၼႆႉ ၶဝ်ၵူၼ်းထဝ်ႈၸိူဝ်းၼႆႉ ၶဝ်ဢမ်ႇၶႂ်ႈမႃးလွင်ႈမိူင်းထႆး။ ပဵၼ်ႁိုဝ်ၵေႃႈယဝ်ႉ ၵဝ်တၢႆမိူင်းတႆးၼႆႉ ပဵၼ်ႁိုဝ်ၵေႃႈယဝ်ႉ ၵဝ်ယူႇမိူင်းတႆးၼႆႉ ဝႃႈၼႆ။ ၵူၺ်းၵႃႈ ပေႃးလုၵ်ႈလၢၼ်ဢမ်ႇၸၢင်ႈမိူဝ်းၼႃႇ ပေႃးမိူဝ်းႁိုဝ် မႃးၵိူတ်ႇလုၵ်ႈၵိူတ်ႇလၢင်း မီးလုၵ်ႈယိင်းလုၵ်ႈၸၢႆးၼႃႇ ဝႃႈ လုၵ်ႈႁႃးလူဝ်ႇၶိုၼ်ႈႁဵၼ်း ႁႃးမီးလုၵ်ႈၸၢႆးသွင်ၵေႃႉ ပေႃးမိူဝ်းပိူၼ်ႈတေႁဵတ်းသိုၵ်းၵေႃႈ ဢမ်ႇၸၢင်ႈမိူဝ်း ယွၼ်ႉပိူဝ်ႈ တႆးႁဝ်းၼႆႉ ၵူဝ်သိုၵ်းၼႃႇ ဢမ်ႇၸႂ်ႈဝႃႈ မၼ်းၵူဝ်လႆႈႁဵတ်းသိုၵ်း မၼ်းၵူဝ်ၼႆႉ ၵႂႃႇပဵၼ်ၶီႈၶႃႈသိုၵ်းၼႃႇ။ ဢဝ်ၵႂႃႇယဝ်ႉ မေႃၽွမ်ႉၵၼ် ဢဝ်ၵႂႃႇယဝ်ႉ ၸႂ်ႉၵိၼ်ႁႅင်းလၢႆၼႃႇ။ ၸၢႆႇပၼ်ငိုၼ်းလိူၼ် 20,000 ငိုၼ်းမၢၼ်ႈၼႆႉ တေႁဵတ်းသင်ၶႃႈ 20,000 ငိုၼ်းမၢၼ်ႈၼႆႉၼႃႇ။ ငိုၼ်းလိူၼ် 20,000 ငိုၼ်းမၢၼ်ႈ ၵႃႈပၢၼ်မိူဝ်ႈလဵဝ်ၼႆႉ ပေႃးၵႂႃႇသိုဝ်ႉၼမ်ႉမၼ်းသႂ်ႇလူတ်ႉၵေႃႈ ယင်းဢမ်ႇတဵမ်ထၢင်ႇၶႃႈၼႃႇ ငိုၼ်း 20,000။ ပိူၼ်ႈၼပ်ႉသႅၼ်မၼ်းၸၢႆႇ ႁႃးၸၢႆႇဝႃႈ ငိုၼ်းလိူၼ်လုၵ်ႈၼွင်ႉတပႄးႁႃး လိူၼ် 20,000 ဝူၼ်ႉတူၺ်းၶႃႈလူး။ ၵႃႈပၢၼ်မိူဝ်ႈလဵဝ်ၼႆႉ လုၵ်ႈဢွၼ်ႇၼႆႉ လူဝ်ႇၵိၼ်လူဝ်ႇၼုင်ႈ ႁႅင်းၵေႃႈ ဢၼ်လဵၼ်ႈဝၢၼ်မၼ်းၸႂ်ႈၶႃႈၼႆႉ။ ႁဝ်းဢမ်ႇလႆႈၸႂ်ႉမိူဝ်ႈပၢၼ်သိုၵ်း ၵဵဝ်ႇပၢၼ်ၶဝ်ႈမိူင်းမႃး မၼ်းႁိုဝ်လႆႈဢေႃႈ။ ၸင်ႇဝႃႈ ႁဝ်းလီဢီးလူၵူၼ်းထဝ်ႈ ၵူၼ်းထဝ်ႈၼႆႉ ၶဝ်ငဝ်ႈၼႃႇၼႃႇ။ ယင်းလီမီးထူဝ်းရသပ်းမိုဝ်းထိုဝ်ၼႆႉ ၶဝ်မႃးႁႂ်ႈပၼ်ၶဝ်လႆႈတူၺ်း ၵေႃႉၼၼ်ႉၵေႃႉၼႆႉ မီးတႆးႁဝ်းမႃးလဵၼ်ႈ တလုၵ်ႈၶီႈပႅၵ်ႇဢၼ်ၼႆႉ လူင်းၵၼ် ၶဝ်ၵေႃႈတူၺ်း လၢႆႉတႂ်ႈလၢႆႉၼိူဝ်ၼႃႇ လၢႆႉၶိုၼ်ႈလၢႆႉလူင်း ႁဵတ်းၼၼ်ၼႆ ယဝ်ႉၵႂႃႇပဵၼ်ဝၼ်းပဵၼ်ဝၼ်းဢႃႈ။ ဢီးလူၶဝ်တႄႉတႄႉ ၵူၼ်းထဝ်ႈၼႆႉ ၼၼ်ႉၸႂ်ႈႁိုဝ်ၼႃႇၼႃႇ ၸၢင်ႈပိူဝ်ႈႁင် တေမိူဝ်းၵေႃႈ ႁဝ်းၵေႃႈသမ်ႉၸၢင်ႈမိူဝ်းၼႃႇ။ ပေႃးမိူဝ်းပုပ်ႉၼႆၵေႃႈ ဢၼ်ႁဝ်းသၢင်ႈဝႆႉ ႁဵတ်းဝႆႉၵေႃႈ မၢင်ပိုၼ်ႉတီႈၵေႃႈ ပိူၼ်ႈယိုတ်းဢဝ်ၼႃႇ။ မၢင်ပိုၼ်ႉတီႈၵေႃႈ ပိူၼ်ႈမိူဝ်းၵေႃႈ မိူဝ်းၶီႈၶႃႈၶဝ် မိူဝ်းၶႃႈလိပ်းၶဝ် ဢမ်ႇၶႂ်ႈမိူဝ်းၼႃႇ။ တွင်းဝႃႈ ၵမ်းၼႆႉ ပေႃးယူႇ ယူႇ ပႆႇႁဵတ်းသင် ပႆႇၵမ်း ပိူၼ်ႈဝႃႈ တမ်းရူတ်ႇတေၶဝ်ႈဢႃႈၼႃႇ။ လူမ်းၶႂ်ႈၶီႈၶႂ်ႈယဵဝ်ႈ ပေႃးမႃးပဵၼ်ၵမ်းပဵၼ်ၵမ်းမႃး ပိူၼ်ႈဝႃႈ တမ်းရူတ်ႇတေၶဝ်ႈ တမေႃးတေၶဝ်ႈ ၼၼ်ႉၸႂ်ႈၶႃႈၼႆႉ။ မီးဝႆႉၼႃႇ ၵူၼ်းထဝ်ႈ ပိူၼ်ႈႁဵတ်းပၼ် ဢႃႇယု 50 ၼႆႉ ပိူၼ်ႈထၢႆႇပၼ်ဝတ်းပၼ်ဝႆႉၼႃႇ။ လၵ်ႉယူႇလၵ်ႉၵိၼ် ႁႂ်ႈပူၼ်ႉၵႂႃႇ ပူၼ်ႉၵႂႃႇပီလႂ်ဝၼ်းၼၼ်ႉ ပူၼ်ႉၵႂႃႇပီလႂ် ၸႂ်လီပီၼၼ်ႉၼႃႇ။ ဢၼ်ၼႆႉ ႁဝ်းဢီးလူၵူၼ်းတႆးႁဝ်းတႄႉတႄႉၼႃႇ။ ၵူၼ်းၸိူဝ်းပၼ်ႁႅင်းဢၢႆႈၶဵဝ်ၶဝ်လႄႈ ၵူၼ်းၸိူဝ်းဢၢႆႈၶဵဝ်ၶဝ်ႁဵတ်းယူႇၼၼ်ႉၼႃႇ ၶဝ်ဢမ်ႇမီးမၢၵ်ႇဢွၵ်ႇဝူၼ်ႉၸိူင်ႉၼႆၶႃႈၼႃႇ။ ၶဝ်ႁူႉဝႃႈ လူဝ်ႇလႆႈတွၵ်ႇတွင်ႉတွၵ်ႇသႆႈၶဝ်ၵူၺ်းၼႃႇ။ ပိူၼ်ႈတွင်ႉမႆႈ ဢမ်ႇၸႂ်ႈတွင်ႉၵဝ်မႂ်းၼႃႇ၊ သႆႈၵဝ်လိူတ်ႇ ဢမ်ႇၸႂ်ႈ သႆႈပိူၼ်ႈလိူတ်ႇ ဢမ်ႇၸႂ်ႈသႆႈၵဝ်လိူတ်ႇလူးၼႃႇ။ ဝူၼ်ႉမွၵ်ႈၵႃႈၼၼ်ႉၵူၺ်းၼႃႇ။ ၸင်ႇလႆႈဝႃႈ ႁႃပီႈၵိၼ်ၵူၼ်းဝၢၼ်ႈၸဝ်ႈၵဝ်ႇဢႃႈ။ ဢၼ်ၼႆႉ ႁဝ်းၶႃႈ သေလၢႆၼႃႇ၊ သေလၢႆတႆးႁဝ်း သေလၢႆတၢင်ႇတႆးႁဝ်းတႄႉတႄႉ။ မိူဝ်ႈႁဝ်းမီးၶၢဝ်းယၢမ်း ႁဝ်းၵေႃႈ ၵျေႃႇလူၼ်ႉပူၼ်ႉလိူဝ်ၼေႃႈ၊ ၽိူဝ်ႇပိူၼ်ႈမႃးတဵၵ်းတဵင်ႁဝ်း ၼမ်ႉတႃၸဵတ်ႉႁူဝ်ၶဝ်ဢႃႈ ၵမ်းၼႆႉ။ ၼေႃႈ ဝႃႈတႆးႁဝ်းၼႆႉ မၼ်းၸႂ်ႈၵူၼ်းၶိူၼ်ႈတေႃႇသူႈၼႃႇ။ ပေႃးႁဝ်းၼင်ႇၵၼ်တႄႉ ၼိုင်ႈၶိုပ်ႈၼိုင်ႈဝႃး တိုၼ်းယွမ်းယွၼ်ႇပၼ်ၵၼ်လႆႈ။ ပေႃးပဵၼ်ပိူၼ်ႈတႄႉ ၵူမ်ႈႁူဝ်ႁွၵ်ႉၵႄႉ မၢၼ်ႇတႄႉၶႃႈၸဝ်ႈႁဝ်း ၵူမ်ႈႁူဝ်ႁဵတ်းပၼ်ပိူၼ်ႈၼႃႇ။ ၼႃႇ ပေႃးပဵၼ်ႁဝ်းၼင်ႇၵၼ်တႄႉ ယဵပ်ႇၺႃးႁူဝ်ၼိပ်ႉတိၼ် ဢဝ်ၵၼ်တၢႆ တႆးႁဝ်းၼႆႉၼႃႇ။ ၸင်ႇဝႃႈ ဢၼ်ၼႆႉ ႁဝ်းလီဢီးလူတႆးႁဝ်းတႄႉတႄႉၼႃႇ။ ၼမ်ႉၸႂ်တႆးႁဝ်းၼႆႉ ၼမ်ႉၸႂ်တႆးႁဝ်းၼႆႉ တေလီၼႃႇ။ ၸုမ်းလႂ်မႃးၵေႃႈ မႃးၶႃႈလႄႈ ၸဝ်ႈႁဝ်း၊ မႃးလႄႈ ပေႃႈလဵင်ႉႁဝ်း၊ မႃးလႄႈ မႄႈလဵင်ႉႁဝ်းၼႃႇ၊ မႃးလႄႈ ၸဝ်ႈႁဝ်းၶဝ်ၼႆႉ ပႃးႁႅၼ်းၶဝ်ႈလီၽၵ်းဝၢၼ်မႃး ႁႅၼ်းၼမ်ႉသုၵ်ႈမိုၼ်ႇမႃးတမ်းထႅင်ႈၼႃႇ။ ႁဵတ်းလီမွၵ်ႈၵႃႈၼႆႉ မႃးလႆႈလီၶႃႈ။ ယွၼ်ႉပိူဝ်ႈႁႃႉ မၼ်းၺႃးဢၢႆႈတိုဝ်ႉဢၢႆႈတၼ်ဢဝ် ဢုပ်ႉပိူင်ႇၽွင်းငမ်းၶွင်မိူင်းႁဝ်းၼႆႉ မၼ်းလႆႈလီၵႃႈၶႂ်ႈႁဵတ်းလီဢႃႈၼႃႇ။ ၵူၼ်းမိူင်းတႆးၼႆႉ ႁဵတ်းလီတႄႉတႄႉၼႃႇ။ ၵႂႃႇၸွမ်းၵိဝ်ႇ မႃးဝႄႉၵိၼ်ၶဝ်ႈၵၼ်ၶႃႈလႄႈ မႃးဝႄႉၵိၼ်ၼမ်ႉၵၼ်ၶႃႈလႄႈ ပႆႁွင်ႉမိူၼ်ထႅင်ႈ ၸႂ်ႈၵၼ်ၼႆႉ ၸႂ်လီမွၵ်ႈၵႃႈၼၼ်ႉၼႃႇ။ ၵူၺ်းၵႃႈ ဢၼ်ပိူၼ်ႈၸႂ်လီတေႃႇႁဝ်းဢမ်ႇမီး။ ၵူၺ်းၵႃႈ ပေႃးႁဝ်းၵၼ်ယူႇၸွမ်းၵၼ်ၼႆ ၵဝ်ၵေႃႈႁိမ်ၼမ်ႉၼႃးၵဝ် မႂ်းၵေႃႈႁိမ်ၼမ်ႉၼႃးၵဝ် ၵဝ်ႁိမ်ၵၢၼ်ႉၵၢၵ်ႈၼႃးၵဝ် မႂ်းႁိမ်ၵၢၼ်ႉၵၢၵ်ႈၼႃးမႂ်း မၢင်ႇၵၼ်လႅဝ်းၽၼ်းၵၼ်ၼႃႇ လၢၵ်ႈၽႃႉတီႈမၢင်ႇၵၼ်ၼႃႇ ပေႃးႁဝ်းၵၼ်တႄႉ။ ၵူၺ်းပိူၼ်ႈမႃးတႄႉ ၵဝ်ၵေႃႈပႅတ်ႈဢႃႈ မႂ်းၵေႃႈပႅတ်ႈဢႃႈ ၸုၼ်ႉဢႃႈ မႂ်းၵႂႃႇႁႃၵႂႃႇၵၼ် ယၢၼ်ႇမိူင်းထႆး ယၢၼ်ႇမိူင်းၶႄႇ မႂ်းဝႃႈ ၼႄႇ ၼမ်ႉၸႂ်တႆးႁဝ်း။ မိူဝ်ႈလဵဝ်ၼႆႉ ဢၢႆႈတိုဝ်ႉဢၢႆႈတၼ်ၼႃႇ မႃးသမ်ႉႁူႉဝႃႈ တႆးပဵၼ်ၸိူင်ႉၼႆ သမ်ႉၼႅင်ႈၶႅၼ်းမႃး ထၢင်ႇႁၢင်ႈတဵၵ်းထႅင်ႈၼၼ်ႉၶႃႈၼႃႇ။ ၶူဝ်းၶဵဝ်ၼႆႉ တၢင်းႁဵတ်းၶဝ် ၼႃႇသိုဝ်ႈ ၼႃႇလိူဝ်သိုၵ်းမၢၼ်ႈယဝ်ႉၼႆၶႃႈဝႃႈ။ ၶႃႈၵေႃႈ ၶႂ်ႈဝႃႈၼၼ်ၼႃႇ။ ၶႂ်ႈမိူဝ်းယူႇၵေႃႈ ၵႃႈဢမ်ႇၸၢင်ႈႁဵတ်းႁိုဝ်ၶႃႈ ပီႈၸွမ်။ ႁူႉယွၼ်ႉၶဝ်ဢမ်ႇဝႆႉၵူၼ်းမိူင်းပဵၼ်ယႂ်ႇ။ ၼၼ်ႉပဵၼ်လွင်ႈတႄႉၶႃႈ။ မိူဝ်ႈလႂ်တႆးႁဝ်းတေမီးၽူႈၵတ်ႉၶႅၼ်ႇ ၶွၼ်ႈဢဝ်ႁႅင်းသိုၵ်းတႆး ပဵၼ်တပ်ႉသိုၵ်းလဵဝ်။ တႆးႁဝ်းၼႆႉ ပေႃးယင်းတိုၵ်ႉမီးမႃႇၼ မီးလေႃးၽသုၼ်ႇတူဝ် ဢဝ်တၢင်းၵူဝ်ထူဝ်းၼႃႈ တႃႇတေပဵၼ်မႃးလႆႈ ႁႂ်ႈတႆးပဵၼ်ဢဵၼ်ႁႅင်းလူင်ၼၼ်ႉ ပဵၼ်လႆႈၼႃႇ။ ပေႃးမီးငိုၼ်းမႃး ဢဝ်တႃႇၵဝ် တႃႇၵူၼ်းၼႂ်းႁိူၼ်းၵဝ် ပေႃးမွၵ်ႈၵႃႈၼၼ်ႉၼႆႉ မီးတပ်ႉသိုၵ်းၵေႃႈ မီးၸိုဝ်ႈမၼ်းၵူၺ်းၼႃႇ။ ပေႃးပိူၼ်ႈတိုၵ်းတေႃႇတၼ်းတၢၼ်း ဢဝ်ထွႆဢႃႈၼႃႇ။ ၸင်ႇဝႃႈ တႆးႁဝ်းၼႆႉ မၼ်းလူဝ်ႇမီးၸိူင်ႉႁိုဝ်လႃႇၼႆ ႁဝ်းလူဝ်ႇမီးၽူႈၼမ်းတီႈဝႃႈ ႁႂ်ႈၵူၼ်းမိူင်းႁဝ်းယွမ်းႁပ်ႉလႆႈ လွၵ်းလၢႆးႁဵတ်းသၢင်ႈ ဝူၼ်ႉပႃးတႃႇၵူၼ်းမိူင်းတႃႇသေႇ။ ပိူၼ်ႈမႃးပေႉၵိၼ်ၵူၼ်းမိူင်းႁဝ်း ယႃႇပေတူၺ်းလၢႆ ႁႃလွၵ်းလၢႆးၵူႈလၢႆး တႃႇတေၵႅတ်ႇၶႄႁႄႉၵင်ႈၵႂႃႇ။ ပေႃးႁဵတ်းၸိူင်ႉၼၼ်လႆႈ ၽႂ်ၵေႃႈၶႂ်ႈၸွႆႈတပ်ႉသိုၵ်းႁဝ်းၼႆႉ။ ဝၼ်းၸိူင်ႉဝၼ်းမိူဝ်ႈၼႆႉၼႆႉ ဢၼ်ယၢမ်ႈပၼ်ႁႅင်း RCSS ၵေႃႈ ဝၼ်းမိူဝ်ႈၼႆႉၼႆႉ ၼိုင်ႈပၼ်ႁႅင်းၼိုင်ႈ ၶႅၼ်းတုၵ်ႉၶၼႃႇမၼ်းၼႃႇၼႆႉ။ ၵမ်ႈၽွင်ႈၼႆႉ ၶၢမ်ႇၸုၼ်ႉတူဝ်ၸဝ်ႈၵဝ်ႇ ၵႂႃႇယူႇၼႂ်းသိုၵ်း ႁဵတ်းမႃး ၽႂ်ၵေႃႈႁဵတ်းသိုၵ်းၶူဝ်းလၢႆး ၶွင်ႉမႃး မႃးၺွပ်းပေႃႈၺွပ်းမႄႈၼႃႇ ႁဵတ်းၼႆ။ ၵမ်းလိုၼ်းမႃး ဢမ်ႇမီးၽႂ်မိူဝ်းၸွႆႈၶဝ် ပေႃႈမႄႈမၼ်းၵေႃႈ ဢမ်ႇယူႇလႆႈပၢႆႈ ပၢႆႈ ဢမ်ႇၸႂ်ႈဝႃႈလႆႈသင်ၵႂႃႇၼႃႇ။ တိူဝ်ႉၶႂ်ႈလွၵ်းၼႃး မဵဝ်းဢမ်ႇၸၢင်ႈပႃး သႂ်ႇထူင်သႂ်ႇထွင်ႉၶႃႈလူးၼႃႇ။ ပႅတ်ႈ တိူဝ်ႉၶႂ်ႈလွၵ်းၼႃး တူင်ႈယႂ်ႇတူင်ႈလူင် ပႅတ်ႈ ဝူဝ်းၵႂၢႆး ၽုင်ယႂ်ႇၽုင်လူင် ၶၢႆပေႃးၶၢႆပေႉၼႃႇ။ ႁိူၼ်းယေး တိုၵ်ႉႁဵတ်းဢၼ်မႂ်ႇလႆႈ ၶၢႆလိုင်ႈပႅတ်ႈ ပေႃးပေႃးပေႉပေႉ မၢင်ၵေႃႉလႆႈပၼ်လၢႆပႅတ်ႈဢေႃႈၼႃႇ။ သူၼ်မၢၵ်ႇၸွၵ်း သူၼ်ယႂ်ႇသူၼ်လူင် သူၼ်မၢၵ်ႇဝၢဝ်း သူၼ်ယႂ်ႇသူၼ်လူင် သူၼ်မၢၵ်ႇၵဵဝ်ႇ သူၼ်ယႂ်ႇသူၼ်လူင် ၸုၼ်ႉၼႃႇ ဢဝ်တၢင်းၼႃႈ ပေႃးပဵၼ်မႃးဝႃႈၼႃႇ ပႅတ်ႈသူၼ် ပႅတ်ႈႁႆႈ ပႅတ်ႈၼႃး ပႅတ်ႈႁိူၼ်း ပႅတ်ႈယေး ၶၢႆဝူဝ်း ၶၢႆၵႂၢႆး ၶၢႆပေႃး ၶၢႆပေႉ မႃးယူႇမိူင်းထႆးၼႆႉ ၸႂ်ယႂ်ႇဢီႈသင် ၸႂ်ယႂ်ႇလုၵ်ႈလၢၼ်လဵင်ႉၼႆႉၼႃႇ။ ပေႃးလုၵ်ႈလၢၼ်လဵင်ႉၵေႃႈ လႆႈၵိၼ်ၼႆ လုၵ်ႈလၢၼ်လဵင်ႉၵေႃႈ ၶၢၼ်ၸႂ်ဢႃႈ။ မၢင်ၵေႃႉၵေႃႈ ၽူဝ်မေး မေႃပွင်ႇၸႂ်ၼိူဝ်ၵၼ်ၼႆၵေႃႈ ပေႃႈသူဢမ်ႇႁဵတ်းၵၢၼ် ပူႇသူဢမ်ႇႁဵတ်းၵၢၼ် ၼၢႆးသူဢမ်ႇႁဵတ်းၵၢၼ် ထဝ်ႈပႆၵိၼ်ႁႃႉတိၵ်းတိၵ်းၼႆ ၽူဝ်မေးပႆၽိတ်းၵၼ်ထႅင်ႈ။ ၵူၼ်းထဝ်ႈၼၼ်ႉ ၶႅမ်ႉဢမ်ႇၶႂ်ႈယူႇဢႃႈ ၽူႈလိူဝ်ၶဝ် တိုၵ်ႉဢမ်ႇၶႂ်ႈယူႇဢႃႈ။ ၽူဝ်မေးၵၼ်သမ်ႉမႃး မႂ်းၵူႈမႃးၵႂႃႇလဵင်ႉပေႃႈထဝ်ႈမႂ်းၵူၺ်း ၵူႈမႃးၵႂႃႇလဵင်ႉပူႇမႂ်းၵူၺ်း ၵူႈမႃးလဵင်ႉပေႃႈမႂ်းၵူၺ်းၼႆ ၽူဝ်မေးပႆၽိတ်းၵၼ်ထႅင်ႈ မၼ်းဢမ်ႇပွင်ႇၸႂ်။ ၵူၼ်းထဝ်ႈၼၼ်ႉ ၶႅၼ်းၶႂ်ႈမိူဝ်းထႅင်ႈ မိူဝ်းၵေႃႈဢမ်ႇၸႂ်ႈထိုင်ၼႃႇ မိူဝ်းၵေႃႈဢမ်ႇမီးၽႂ်ယူႇၼႃႇ။ ၸင်ႇဝႃႈမၼ်းယၢပ်ႇတီႈၼႆႈတႆးႁဝ်း။ မၢင်ၵေႃႉၼႆႉ ၶွင်ၵူၼ်းထဝ်ႈၶဝ်လူးၼေႃႈ ၵႂႃႇႁဵတ်းၵၢၼ်ဢဝ်ပိူၼ်ႈ ပေႃးၶႂ်ႈလႆႈလူးၼႃႇ ၵႃႈလႆႈပႂ်ႉၵိၼ်လုၵ်ႈၵိၼ်လၢၼ်ဢႃႈ။ ပေႃးလုၵ်ႈလၢၼ်ပွင်ႇၸႂ်ၵေႃႈ မီးဢၼ်လႂ်ၶုၵ်းၸႂ်လႆႈၼၼ်ႉၼႃႇ မီးၶဝ်ႈလီၽၵ်းဝၢၼ်ႁႃမႃးလဵင်ႉ ႁၼ်သိူဝ်ႈမႂ်ႇၶူဝ်းမႂ်ႇသိုဝ်ႉပၼ် ပိူဝ်ႈၼၼ်လႄႈၵေႃႈ ၶဝ်လႆႈၵျေႃႇၸႂ်ဢိတ်းဢွၼ်ႇ။ ၵမ်ႈၼမ်ၼႆႉ မၼ်းမိူၼ်ၼၼ်ၼႃႇ တႆးႁဝ်းၼႆႉၼႃႇ ၸိုဝ်ႈမၼ်းၵေႃႈ ပုတ်ႉထ ပုတ်ႉထ ဝႃႈတႆးႁဝ်းၼႆႉ မၼ်းမီးၼႂ်းႁူဝ်ၸႂ် ၵမ်ႈၼမ်ၼႆႉ ပေႃးၽၢႆႇမေးမၼ်းတႄႉ မၼ်းႁၵ်ႉဢေႃႈ။ ပေႃးဢဝ်မေးႁဝ်းမႃးတႄႉ ႁဝ်းၵေႃႈၶႂ်ႈတူၺ်းလီလီဢေႃႈ။ ပေႃးပဵၼ်ၽၢႆႇမေးၽၢႆႇၽူဝ်မႃး ဢမ်ႇၶႂ်ႈဢဝ်တူၺ်းလီဢေႃႈ ၵမ်းၼၼ်ႉၼႃႇ။ ၼႃႈတမ်ႇၶိုဝ်တမ်ႇၶၼ်ႈၼႆ ႁဵတ်းၶိတ်ႈႁဵတ်းပၢႆႈႁႂ်ႈ ၵမ်းၼၼ်ႉ ၺႃးၼမ်ၼႃႇတႆးႁဝ်းၸိူင်ႉၼႆ။ မၢင်ၵေႃႉၵေႃႈ လုၵ်ႈယိင်းတႄႉ ဢဝ်မႃးမေး လုၵ်ႈၶူၺ်ဢမ်ႇၵျိူၵ်ႈႁိုဝ် ၵမ်းၼႆႉၼႃႇ။ ဢမ်ႇတၼ်းသဵင်လင်ၵေႃႈသဵင်လင် ဢမ်ႇတၼ်းလႃလုၵ်ႈဢွၼ်ႇၵေႃႈလႃလုၵ်ႈဢွၼ်ႇ ဝႃႈၶိတ်ႈဝႃႈပၢႆႈ ၵူၼ်းထဝ်ႈတႄႉ ၶႃႈဝၢင်းၵဝ်ယဝ်ႉမႃး ၶႃႈလႃႇၵဝ်ယဝ်ႉမႃး ၶႃႈၽိတ်းၵၼ်ယွၼ်ႉပိူဝ်ႈၵဝ်ယဝ်ႉမႃးၼႆ ၵူၼ်းထဝ်ႈၼွၼ်း ဢဝ်မိုဝ်းတၢင်ႇၼႃႈဢူၵ်းၼႆ ပူၵ်းၶၢႆႇၵႂၢၼ်ႇၼႆ ၼွၼ်းဝူၼ်ႉတူၺ်း လၢႆးလႆႈဝူၼ်ႉ လၢႆးလႆႈပွင်ႇ ၶႂ်ႈမိူဝ်းမိူင်းတႆး မိူဝ်းမိူင်းတႆး ဢၢႆႈၶဵဝ်ၶဝ် ယႃႇဢဝ်ၾႆးၽဝ်ႁႆႈဝၢၼ်ႈႁဝ်းမိူင်းႁဝ်း ဢၢႆႈၶဵဝ်ၶဝ် ႁဵတ်းႁႂ်ႈဝၢၼ်ႈႁဝ်းမိူင်းႁဝ်းထႅင်ႈၼႆၼႆႉ မၼ်းၸၢင်ႈၵႂႃႇၶိုင်လၢႆးလၢႆးဢႃႈ တႆးႁဝ်းၼႆႉၼႃႇ ယၢပ်ႇတႄႉတႄႉၼႃႇ မၼ်းၸၢင်ႈႁိုဝ် မုင်ႈမွင်းမိူဝ်ႈလႂ်တေပဵၼ်ဝၼ်းသိၼ်ဢေႃႈ မုင်ႈမွင်းမိူဝ်ႈလႂ်တေပဵၼ်ဝၼ်းၶဝ်ႈဝႃႇဢွၵ်ႇဝႃႇဢေႃႈ မုင်ႈမွင်းတေပဵၼ်ဝၼ်းလႂ်ဝၼ်းၵၢင်ဝႃႇဢေႃႈ လုၵ်ႈၵႂႃႇၼွၼ်းၵျွင်း မႂ်းမီးၵေႃႉမီးသေၼမ် ဢုပ်ႇၵၼ်ဢိုင်ဢၢင်ႇ ဢိုင်ဢၢင်ႇ ဝၼ်းသွင်ဝၼ်းၵေႃႈ ယင်းလီၸႂ်မိူဝ်းဝႃႈ ႁၢင်ႈႁႅၼ်းၽႃႈၶူၵ်ႉ ၽႃႈၽိူၵ်ႇၶူဝ်းၶၢဝ်ၼႆႉ ၵွၵ်းဢူဝ်းၵွၵ်းပၢၼ်းၼႆႉ ၵမ်းၼၼ်ႉ ၼၼ်ႉၼႆႉ တႆးႁဝ်း မၼ်းမီးတၢင်းမုင်ႈမွင်းဢႃႈ မၼ်းၶၢတ်ႇတၢင်းမုင်ႈမွင်းတီႈၼႆႈၶႃႈ။ တွင်းဝႃႈ ၵူၼ်းၼုမ်ႇတႄႉ ပေႃးဢမ်ႇမေႃပွင်ႇၸႂ်ၵေႃႈ ၵူၼ်းထဝ်ႈၵေႃႈ တုၵ်ႉၶတိၵ်းတိၵ်းဢႃႈ။ ယူႇမိူင်းႁဝ်းတႄႉ မိူဝ်ႈၵူႈပွၵ်ႈတႄႉ ၶဝ်ယူႇမိူင်းႁဝ်းတႄႉ ၶွင်ၶဝ်မီးၶဝ်ႈၵိၼ် မီးလိၼ်ယူႇၶႃႈလူးၼေႃႈ။ ဢမ်ႇလႆႈမႆႈၸႂ် ဢမ်ႇလႆႈမႆႈၸႂ်ဢႃႈ။ လိူၼ်ၵိၼ်လိူၼ်ယူႇ ဢူၼ်းငိုၼ်းပၼ်ၶဝ်ၵေႃႈလႆႈ၊ ၶဝ်လဵင်ႉဝူဝ်းလဵင်ႉၵႂၢႆးၶဝ် တူၺ်းထိုင်ႁႆႈၼႃးၶဝ် ယူႇၵႂႃႇလႆႈ။ ၽိူဝ်ႇႁႅင်းၶဝ်ၸမ်သဵင်ႈမႃး မၼ်းလႆႈၶႃႈလႄႈ။ ပေႃးသူဢမ်ႇမႃးၵေႃႈ တေၵႂႃႇဝႃႈ ၵႃႈလႆႈႁဵတ်းၼႆၵေႃႈ ပေႃးသူဢမ်ႇမႃးၵေႃႈ တေၵႂႃႇဝႃႈ မႃးလႃႈၼႆၵေႃႈ ဢမ်ႇၸၢင်ႈဝႃႈၼႃႇၼေႃႈ။ ပေႃးမိူဝ်းၵေႃႈ ၶွင်ဢၢႆႈတိုဝ်ႉဢၢႆႈတၼ်ႇၼွင်ႉသမ်ႉ ပေႃးပႆပေႉၵိၼ် ပႆလူလၢႆဢေႃႈ ၼႃႇ ဢမ်ႇၸၢင်ႈႁဵတ်းႁိုဝ်။ မၢင်ၵေႃႉၼႆႉ ပေႃႈမႄႈၽၢႆႇၽူဝ်ၵေႃႈမႃး ပေႃႈမႄႈၽၢႆႇမေးၵေႃႈမႃး လုၵ်ႈလၢင်းႁဝ်းၵေႃႈ လူဝ်ႇလုမ်းလႃး ဢၼ်လႂ်ၵေႃႈလူဝ်ႇၸႂ်ႉ ဢၼ်လႂ်ၵေႃႈလူဝ်ႇၸၢႆႇ လူတ်ႉၵေႃႈလူဝ်ႇၽွၼ်ႇၼႃႇ ဢၼ်လႂ်ၵေႃႈပဵၼ်ငိုၼ်းပဵၼ်တွင်း ၵမ်းၼႆႉ ဝတ်းၵေႃႈလူဝ်ႇႁဵတ်း ပဵၼ်ငိုၼ်းဝူၼ်ႉဢၼ်လႂ်မႃးဢၼ်လႂ် မိူဝ်ႈၽူဝ်မေးၵၼ် ႁဵတ်းၶီႈႁဵတ်းပၢႆ ၶမ်ႈၶမ်ႈၼႆၼႆ ၵူၼ်းထဝ်ႈၵေႃႈ ၸႂ်ဢမ်ႇလီၸွမ်းႁေ ႁႃးလႆႈႁႃးထဝ်ႈ မီးၶဝ်ႈၵိၼ်ၵေႃႈ ပေႃးမႂ်းၵေႃႈ ႁႃးယူႇ ႁႃးယူႇတၢင်းတီႈလႃႈ သူလဵင်ႉႁႃးၵေႃႈ ဢဵတ်းၵေႃႈ ပေႃးမႂ်းဝႃႈ ၼႆႉ ဢၼ်ၼႆႉ တႆးႁဝ်းၶႃႈ ထူပ်းၺႃးၼမ်တႄႉတႄႉ။ ႁဝ်းၶႃႈမႃးႁၼ်ၼႆႉ ႁဝ်းဢီးလူၵူၼ်းထဝ်ႈလႄႈတႄႉ ၶႃႈလႆႈၶႃႈပဵၼ်ၵူၼ်းၼႆႉ ၶႃႈမေႃဢီးလူပိူၼ်ႈဢႃႈ မီးၼမ်ႉၸႂ်ဢီးလူပိူၼ်ႈဢႃႈ ၼႃႇ။ ႁဝ်းငိၼ်းပိူၼ်ႈၼႆၵၼ်ၼႃႇ ၽူဝ်ၶႃႈၽူဝ်မေး ၸူဝ်ႈပေႃႈၸူဝ်ႈမႄႈၶဝ်မႃးၼႆႉ ၶႃႈၽူဝ်မေးၵႆႉၽိတ်းၵၼ်ၼႃႇဝႃႈၼႆ ဢၼ်ပဵၼ်ပေႃႈထဝ်ႈမႄႈၵႄႇႁဝ်း တေၵျေႃႇၸႂ်ႁဝ်းၶႃႈလႃႈ။ ၶွင်ဝႃႈဢွၵ်ႇဝႃႈၶဝ်ႈၼႂ်းႁွင်ႈၵေႃႈ ဢၢႆႈဝႃႈဢုၼ်ႇတုတ်ႉတုတ်ႉဢႃႈ ၼႂ်းႁွင်ႈမိူင်းၼႆႉ မၼ်းၸႂ်ႈႁွင်ႈၵေႃႈ ၼႂ်းၶိူၼ်းၼႃႇ ၼႂ်းၶိူၼ်း ၼႂ်းလုၵ်ႈ ၼႂ်းၶၢၼ်းၼွၼ်းႁဝ်းၼႃႇၼေႃႈ။ ၶွင်မၼ်းၵႅပ်ႈၼႃႇၶႃႈလူး။ ပေႃးဝႃႈၶၢတ်ႇယူႇႁိူၼ်းလိူၼ် 1,500 2,000 ဢၼ်ၼႆႉ ပေႃးၵွင်ႈတူဝ်လႂ် ပေႃးဢုပ်ႉသႂ်ႇတင်းၶွင်လူးၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၵႅပ်ႈၼႃႇ။ ၵမ်းၼႆႉ ပေႃးႁဝ်းဢမ်ႇၸႂ်ၵႅပ်ႈတေႃႇၵၼ်ထႅင်ႈၼႆ ၶႅၼ်းယူႇယၢပ်ႇဢေႃႈလူးၼႃႇ။ ပေႃးတီႈႁဝ်း တီႈၵႂၢင်ႈၸႂ်ႁဝ်း ၵႅပ်ႈတေႃႇၵၼ်ၼႆ မၼ်းယင်းပေႃးယူႇလႆႈၼႃႇ။ ၵမ်းၼႆႉ ၽိူဝ်ႇလႄႈ တီႈၵႅပ်ႈၸႂ်ႁဝ်း သမ်ႉမႃးၵႅပ်ႈသႂ်ႇၵၼ်ထႅင်ႈၼႆလႄႈ ယူႇယၢပ်ႇတႄႉတႄႉၼႃႇ။ ဢၢႆႁိုဝ်ဢၢႆၶႆႈၵၼ်ၵေႃႈ ငိၼ်းဢဝ်တႄႉတႄႉၼႃႇ။ ၵမ်းၼႆႉ ပေႃးဢမ်ႇမေႃပွင်ႇၸႂ် ပေႃးဝႃႈ မေးဢဝ်ပေႃႈဢဝ်မႄႈမၼ်းမႃးၼႆ ၽူဝ်ၵေႃႈဢမ်ႇပေႃးၵျိူၵ်ႈ။ ၵမ်းၼႆႉ ပေႃးၽူဝ်ဢဝ်ပေႃႈမႄႈမၼ်းမႃး မေးၵေႃႈဢမ်ႇပေႃးၵျိူၵ်ႈ။ မၢင်ၵေႃႉ မေႃပွင်ႇၸႂ်လႆႈ မႃးလဵင်ႉလုၵ်ႈလဵင်ႉလၢၼ်ႁႃႉလႄႈ ပေႃႈမႄႈၶဝ်ထဝ်ႈၼႆ ဢၼ်မေႃဝႃႈၼၼ်ႉၼႆႉ လိုၼ်းၵိၼ်လိုၼ်းလူၼ်ႇမႃးၵေႃႈ တွၼ်ႈငိုၼ်းၸူၵ်းငိုၼ်းၸၢႆႇၼႆႉ ဢၼ်ၸိူဝ်းၼၼ်ႉတႄႉ ၸူမ်း ၸိူဝ်းၼၼ်ႉတႄႉ ၶဝ်ဝႃႈ ၶဝ်တုၵ်ႉၶတူဝ်ၵေႃႈ ဢမ်ႇပေႃးတုၵ်ႉၶၸႂ်ၵေႃႈ ၶႅၼ်းဢိတ်း။ ၵမ်းၼႆႉ ပေႃးၵႂႃႇၺႃး မႄႈယိင်းမၢင်ၵေႃႉ ၵူၼ်းၸၢႆးမၢင်ၵေႃႉၼႆႉ မၼ်းၸင်ႇဝႃႈ ၶဝ်ဢမ်ႇလႆႈဝႃႈၵူၼ်းယိင်း ဢမ်ႇလႆႈဝႃႈၵူၼ်းၸၢႆး မီးလဵဝ်ၶႃႈၼႃႇ။ ၵမ်းဝႃႈ ၵူၼ်းယိင်းတေၽိတ်းၸႂ်ယဝ်ႉ။ ၶႃႈဝႃႈ ၵူၼ်းယိင်းမၢင်ၵေႃႉၵေႃႈ မေႃပွင်ႇၸႂ်ဢေႃႈ ပေႃႈၶဝ်ၵေႃႈ မိူၼ်ပေႃႈႁဝ်းမႃး မႄႈၶဝ်ၵေႃႈ ပဵၼ်မိူၼ်မႄႈၶဝ်ၵူၺ်း ၶဝ်မႃးလဵင်ႉလုၵ်ႈလဵင်ႉလၢၼ်ႁဝ်းလူင် ၽဵဝ်ႈၽီႈၶဵဝ်ႈၽဵဝ်ႈၶီႈၽဵဝ်ႈယဵဝ်ႈ ႁပ်ႉလုၵ်ႈႁပ်ႉလၢၼ်ႁဝ်းၵေႃႈ လဵဝ်လူးၼႃႇ မႃးတႅၼ်းတၢင်တိၼ်မိုဝ်းႁဝ်းၼႆႉ ၶဝ်ၵႂႃႇမႃးၵေႃႈ ၶဝ်မီးၽၵ်းဝႆႉပၼ်ၼႆၵေႃႈ ၶႅၼ်းဢဝ်လူးၼႆႉ။ မၢင်ၵေႃႉ မေႃပွင်ႇၸႂ်ၵေႃႈ ၸိူင်ႉၼႆလႄႈ မဵတ်ႉတႃႇတြႃးဝႃႈ မီးၼႂ်းႁူဝ်ၸႂ် ၸိူင်ႉၼႆၵေႃႈ ၶႅၼ်းဢိတ်းၼေႃႈ။ မၢင်ၵေႃႉၼၼ်ႉ မီးၶႃႈလႄႈ ၸိုဝ်ႈၼၼ်ႉလႄႈ မဵတ်ႉတႃႇၼႃႇ။ ပေႃးဝႃႈ ဝၼ်းၽိတ်ႈ လိူၼ်လပ်းလိူၼ်မူၼ်း ႁႂ်ႈၵႅင်ႈလၢႆႈ မွၵ်ႇမွၼ်းၼမ်ႉၽြႃး ႁႂ်ႈၵႅင်ႈလၢႆႈမႃး ႁႂ်ႈၵႅင်ႈတၢင်ႇသွမ်းဢိူဝ်ႈ။ ၵူၺ်းၵႃႈ ၼႂ်းႁူဝ်ၸႂ်မၼ်း မီးၼႃႇ ထမ်ႇမတြႃး။ ပေႃးႁၼ်ၼႃႈၵူၼ်းထဝ်ႈၵေႃႈ ၼႃႈဢမ်ႇၵီႈတႃဢမ်ႇဝၢၼ်ဢဝ်ႁေ တၢၼ်ႇႁဵတ်းလွႆးၵေႃႈ ႁဵတ်းႁႅင်းႁေ တၢၼ်ႇပႆလွႆးၵေႃႈ ပႆႁႅင်းႁေ ဢမ်ႇတၢၼ်ႇဢဝ်တူၵ်းၵေႃႈ ၵူၵ်းဢီႈၵူၵ်းၵၢၵ်ႈႁေ ၵူၼ်းထဝ်ႈတႄႉ မၼ်းႁိုဝ်ၵျေႃႇၶႃႈလႃႇၼႃႇ ပေႃးၺႃးၸိူင်ႉၼႆၼႃႇ မၼ်း ၶဝ်ၼႆႉ ႁဵတ်းၶီႁဵတ်းပၢႆၵေႃႈမႃး ႁႃးမႃးၼႆႉ ၶဝ်ဢမ်ႇလႅပ်ႈလီၵၼ်ၼႂ်းပွၵ်ႈၼႃႇ ပေႃးတႃႇႁႃးမိူဝ်းလႃႈ ၼၢႆးထဝ်ႈ ႁိုဝ်ၼႆ ၵူၼ်းထဝ်ႈၵေႃႈ ၸူဝ်းလုၵ်ႈၸူဝ်းလၢၼ် ၸူဝ်းၽူဝ်ၸူဝ်းမေးၵၼ်ၼႃႇ ၵမ်းၼႆႉၼႃႇ ၸိူဝ်းၼႆႉ ၵိူတ်ႇၶိုၼ်ႈၼမ်တႄႉတႄႉ ၼႂ်းတႆးႁဝ်းၶႃႈၼႃႇ။ ၸင်ႇဝႃႈ ၵူၼ်းၼုမ်ႇႁဝ်းၵေႃႈ လီပွင်ႇၸႂ် သင်ဝႃႈ ဝၢၼ်ႈႁဝ်း ဝၢၼ်ႈမိူင်းႁဝ်းဢမ်ႇသုၵ်ႉ ဢၢႆႈတိူဝ်ႈတၼ်ၸိူဝ်းၼၼ်ႉ ဢမ်ႇၵဝ်းတႄႉ ၶဝ်ၵေႃႈဢမ်ႇၶႂ်ႈမႃး ၵူၼ်းထဝ်ႈႁဝ်းၼၼ်ႉၼႃႇ။ ၶဝ်ယင်းဢၢၼ်းဝႆႉပၼ်လုၵ်ႈပၼ်လၢၼ်ၼႆ ႁၵ်ႉသႃဝႆႉၼႃးႁဝ်း လဵင်ႉဝူဝ်းၵႂၢႆးဝႆႉပၼ်ၼႆ ၽေႈၵႂႃႇပီတူဝ်သွင်တူဝ်ၼႆ ၶဝ်မုင်ႈမွင်းႁွမ် ဢုၵ်ႉၸႃႇပိတ်ႉၸေးပၼ်ႁဝ်းဢႃႈ။ ပေႃးၶဝ်မႃး ႁႂ်ႈၶဝ်မီးၸိူင်ႉပိူၼ်ႈ ႁႂ်ႈၶဝ်မီးသူၼ် ႁႂ်ႈၶဝ်မီးႁႆႈ ႁႂ်ႈၶဝ်မီးၼႃး မီးပႃးဝူဝ်းပႃးၵႂၢႆး မီးပႃးႁိူၼ်းပႃးယေးယူႇ ၼႆ ႁဝ်းႁၵ်ႉသႃဝႆႉ လုမ်းလႃးဝႆႉပၼ်ၶဝ် ၸူဝ်ႈႁဝ်းပႆႇတၢႆၼႆ ၶဝ်ဝူၼ်ႉယၢင်ႈဢဝ် ၵူၼ်းထဝ်ႈတႄႉ မိူဝ်ႈၼၼ်ႉ။ ဢၢႆႈတိူဝ်ႈဢၢႆႈတၼ်မႃးၼႃႇ ၵမ်းၼႆႉ ဢၢႆႈတိူဝ်ႈဢၢႆႈတၼ် ဢၢႆႈမိူၵ်ႈ ဢၢႆႈလိူင်ႈ ဢၢႆႈၼွၼ်းၵိၼ်ဝၢၼ်ႈၵိၼ်မိူင်း ၸိူဝ်းၼႆႉ မႃးၵဝ်းၵမ်းၼႆႉ ၶဝ်ၵေႃႈယူႇဢမ်ႇလႆႈၵိၼ်လႆႈၵမ်းၼႆႉၼႃႇ။ လုၵ်ႈၶဝ်ၵေႃႈဢမ်ႇၸၢင်ႈမိူဝ်း လုၵ်ႈၶႃႈၵေႃႈလူဝ်ႇၶိုၼ်ႈႁဵၼ်းၼႃႇ။ ၵူၼ်းတၢင်းၼႆႉၵေႃႈဢမ်ႇၸၢင်ႈမိူဝ်း တၢင်းပုၼ်ႉ လိူဝ်သေတၢင်းပုၼ်ႉမႃး ဢမ်ႇမီးတၢင်းလိူဝ်ၵေႃႈၵမ်းၼၼ်ႉၼႃႇ။ သဵင်ႈၵႂႃႇၵေႃႈမႃးလႃႈၼႃႇ ပေႃးၶႃႈမဵဝ်းမႃးလႃႈ ဢၼ်လႂ်ၶၢႆလႆႈၵေႃႈၶၢႆ ဢၼ်လႂ်ဢမ်ႇၶၢႆလႆႈၵေႃႈ ဝႆႉပၼ်ပီႈပၼ်ၼွင်ႉ ပေႃးဢမ်ႇမီးပီႈမီးၼွင်ႉ ဢဝ်ၵေႃႈပႅတ်ႈႁႂ်ႈမႃးလႃႈ။ ႁဵတ်းၼႆၵေႃႈ ၸုၼ်ႉမႃးၶႃႈ။ ဢၢႆႈတိူဝ်ႈဢၢႆႈတၼ်ၸိူဝ်းၼႆႉ ဢမ်ႇဝူၼ်ႉၶႃႈလူး လွင်ႈၸိူဝ်းၼႆႉၼႃႇ ၶဝ်ဢမ်ႇႁၼ်ၶႃႈလူး တႃၶဝ် ဢူၵ်းဢေႃၶဝ် ဢမ်ႇဝူၼ်ႉမႅၼ်ႈၼႃႇ ႁူၶဝ်ၵေႃႈဢမ်ႇလႆႈထွမ်ႇၶႃႈ သူပ်းၶဝ်ၵေႃႈဢမ်ႇမေႃလၢတ်ႈထႅင်ႈၼႃႇ ၸွင်ႇၸိူဝ်းၼႆႉၼႃႇ ဢၢႆႈတိူဝ်ႈဢၢႆႈတၼ်ၸိူဝ်းၼၼ်ႉ ၸင်ႇလႆႈဝႃႈ မႃးဝူၼ်ႉတူၺ်းၼႆႉ ၵူၼ်းထဝ်ႈႁဝ်းၼႆႉ တုၵ်ႉၶလိူဝ်သေ မိူဝ်ႈပၢၼ်ၵႅဝ်ႈပၢၼ်မၼ်းၼၼ်ႉၼႃႇ။ ၵူၼ်းထဝ်ႈမၢင်ၵေႃႉၼႆႉ မႃးၸဵမ်မိူဝ်ႈပၢၼ်ၵႅဝ်ႈပၢၼ်ၼႃႇ ၵႅဝ်ႈပၢၼ်မိူဝ်းၵႂႃႇ မႃးဢၢႆႈတိူဝ်ႈဢၢႆႈတၼ်ဢွၵ်ႇမႃးထႅင်ႈၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းၶမ်ႈၶိုၼ်းၼႆႉ ၶႃႈဢဝ်လွင်ႈတၢင်းၼႆႉသေလႄႈ မႃးလဵပ်ႈႁဵၼ်းထတ်းသၢင် ဝူၼ်ႉမေးၵႂႃႇၸွမ်းၵၼ်ၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ် ၵေႃႉလႂ် ဢမ်ႇၵျိူၵ်ႈၸႂ် ဢမ်ႇၼႃလူၼႆၵေႃႈ ယႃႇပေသုမ်းၶၢဝ်းယၢမ်းမႃးတႅမ်ႈလႃႇၶႃႈၼႃႇ။ ၵႂႃႇႁႃးတၢင်းလႂ်ၵေႃႈၵႂႃႇ ႁဵတ်းဢီႈသင်ၵေႃႈႁဵတ်းၼႃႇ ၼႃႈၵၢၼ်ဢၼ်ႁဝ်းၶႂ်ႈႁဵတ်းၼၼ်ႉၼႃႇ။ ၵူၺ်းၵႃႈ ဢၼ်မႃးပၼ်ႁႅင်းၶႃႈသေ မႃးတႅမ်ႈတၢင်ႇ ပၼ်တၢင်းႁၼ်ထိုင် ပၼ်တၢင်းဝူၼ်ႉ ပၼ်ပၢႆးႁူႉၸိူဝ်းၼႆႉ ၶႃႈၵေႃႈပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ၼမ်ၵူႈၵေႃႉၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉၵူႈၸဝ်ႈ ဢၼ်တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ ဢမ်ႇဝႃႈတေပၼ်မႃး ၶွင်တွၼ်ႈၶွင်ၽၢၵ်ႇ မၢၵ်ႇႁူဝ်ၸႂ် မွၵ်ႇၵူႈလၢပ်ႇ ၸိူဝ်းၼႆႉၵေႃႈ ပဵၼ်ဢၼ်ယိၼ်းၸူမ်း ပီႈၼွင်ႉၶဝ်ၵူႈၵေႃႉ ဢၼ်သုမ်းၶၢဝ်းယၢမ်းၸဝ်ႈၵဝ်ႇသေ ၶၢမ်ႇတႃလပ်း ၶၢမ်ႇတႃၼွၼ်းသေ မႃးပၼ်ႁႅင်းၵၼ် ၸိူဝ်းၼႆႉၵေႃႈ ပဵၼ်ႁႅင်းၸႂ်တွၼ်ႈတႃႇၶႃႈႁဝ်းၼႆ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ မႂ်ႇသုင်ၵၼ် ၵူႈၵေႃႉၶႃႈ မႂ်ႇသုင်ၶႃႈ။